မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တင်းသဵင်ႈၶႃႈ။ ၵၼ်တေႃႇၶႃႈ မႃးႁူပ်ႉထူပ်းၵၼ် ၼႂ်းလၢႆးၵၢၼ် ပေႇတၢင်ႇၵႃႇလႁႃႈထၢတ်ႈ ဢမ်ႇၼၼ်ၵေႃႈ ႁူင်ၸုၺ်ႉၶႃႈၼေႃႈ ပူႇသြႃႇၸိၼ်းသႄႇ လႄႈတင်းၶႃႈ သြႃႇၶူးမိူင်းလီၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 1 လိူၼ် 2020 ၶႃႈ။ ပေႃးတၢင်းတႆးႁဝ်းၵေႃႈ လိူၼ်လွင်ႈ 13 ၶမ်ႈၶႃႈၼေႃႈ လိူၼ်ၵမ်လွင်ႈ 13 ၶမ်ႈ မႅၼ်ႈဝၼ်းပုတ်ႉၼႃႇၶႃႈၼေႃႈ ဝၼ်းပုတ်ႉ။ မိူဝ်ႈၼႆႉ ႁဝ်းၶႃႈမႃးထွမ်ႇလၢႆးၵၢၼ်ၸွမ်းၵၼ်ၵေႃႈ တေမီးမိူၼ်ၼင်ႇ ၵူႈဝၼ်းၵူႈဝၼ်း ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈၼႆႉ မၼ်းတေလႅၵ်ႈလၢႆႈၵႂႃႇ ၵူႈဝၼ်းၵူႈဝၼ်း။ ႁဝ်းၶႃႈလၢတ်ႈမိူဝ်ႈၼႆႉ ပဵၼ်ပုၼ်ႈတႃႇၸႂ်ႉတိုဝ်း ၼႂ်းဝၼ်းမိူဝ်ႈၽုၵ်ႈ။ ႁဝ်းၶႃႈလၢတ်ႈၼႄ ပေႃႈမႄႈပီႈၼွင်ႉၶဝ် မိူဝ်ႈၽုၵ်ႈ ႁဝ်းတေၵႂႃႇတၢင်းလႂ် ႁႂ်ႈမီးလၢပ်ႈ၊ မိူဝ်ႈၽုၵ်ႈ ႁဝ်းတေၵႂႃႇတၢင်းလႂ် ႁႂ်ႈမဵတ်ႉတႃႇလီ ၽီႁၵ်ႉၵူၼ်းႁၵ်ႉ၊ မိူဝ်ႈၽုၵ်ႈ ႁဝ်းတေသႂ်ႇသိူဝ်ႈၶူဝ်း သီဢီႈသင် ႁႂ်ႈယူႇလီၵိၼ်ဝၢၼ် ႁႂ်ႈပၢႆးယူႇလီၶႅမ်ႉ၊ ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ပၢႆးယူႇလီဢမ်ႇၶႅမ်ႉၸိူဝ်းၼၼ်ႉ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ ၼႂ်းမိူဝ်ႈၽုၵ်ႈ တေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ ႁႂ်ႈၶိုၼ်းယူႇလီ မီးႁႅင်း မီးႁႅင်းၸႂ် လႄႈ ယူႇလီၵိၼ်ဝၢၼ်။ မိူဝ်ႈၽုၵ်ႈ ႁဝ်းၶႃႈတေသႂ်ႇသိူဝ်ႈၶူဝ်းသီသင်ၶႃႈ ႁဝ်းၶႃႈတေၽုၺ်ႇလၢၼ်ႉၵႃႉၶၢႆ လွင်ႈၵႃႉလွင်ႈၶၢႆၼႃႇ ၵႃႉၵႃႉၶၢႆၶၢႆ ႁႂ်ႈမၢၵ်ႈႁႂ်ႈမီး ႁႂ်ႈမီးငိုၼ်းမီးၶမ်းၼႃႇ ႁႂ်ႈမီးလၢပ်ႈ ႁႂ်ႈမီးမဵတ်ႉတႃႇ တေၼုင်ႈသိူဝ်ႈဢီႈသင် တေၵႂႃႇတၢင်းလႂ် ၸိူဝ်းၼႆႉ ပႃးၼႂ်းၶေႃႈထၢမ်ႁဝ်းၶႃႈ ၵူႈဝၼ်းၵူႈဝၼ်း။ ဢၼ်ၶေႃႈထီႉၼိုင်ႈ ဢၼ်ႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်း မိူဝ်ႈၽုၵ်ႈပဵၼ်ဝၼ်းတူဝ်သတ်းဢီႈသင် ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ မၼ်းၵေႃႈပွင်ႇဝႃႈ ၵူၼ်းဢၼ်ၵိူတ်ႇပီၵႆႇ ၵူၼ်းၵိူတ်ႇပီသိူဝ် ၵူၼ်းၵိူတ်ႇပီပၢင်တၢႆး ၵိူတ်ႇပီငူး လႄႈ ပီသင်ပီသင် ဢမ်ႇမႅၼ်ႈၵၼ် ၸိူဝ်းၼၼ်ႉ ႁဝ်းၶႃႈထၢမ်တွပ်ႇ သင်ဝႃႈႁဝ်းႁူႉ ၵေႃႉလႂ်ၵိူတ်ႇပီသင် ၵေႃႉလႂ်ၵိူတ်ႇထၢတ်ႈသင်ၼႆ ႁဝ်းတေလႆႈသတိ ဢမ်ႇမႅၼ်ႈၵၼ် ဢၼ်ဝႃႈၼၼ်ႉ။ ၼၼ်ႉပဵၼ်ၶေႃႈထီႉၼိုင်ႈၶႃႈ။ ၵမ်းၼႆႉ သိုပ်ႇၵႂႃႇ ၶေႃႈထီႉသွင်ၵေႃႈ တေထၢမ်ဝႃႈ မိူဝ်ႈၽုၵ်ႈၼႆႉ ပဵၼ်ထၢတ်ႈဢီႈသင်ၼႃႇ။ ပေႃးၼႂ်းသြႃႇတႆးႁဝ်းၼႆႉ လႆႈဝႃႈ မီးဢသုင်းတႄႉတႄႉၶႃႈဢေႃႈ။ ႁဝ်းၶႃႈပဵၼ်သြႃႇၼႆႉ ႁဝ်းၶႃႈလူဝ်ႇဢဝ်ထၢတ်ႈဝႃႈၶႃႈ။ ပေႃးႁဝ်းၶႃႈတႆႈတဵၼ်းတႆႈဢၢင်း ႁဝ်းၶႃႈလူဝ်ႇဢဝ်ထၢတ်ႈၼၼ်ႉဝႃႈ။ ပေႃးပဵၼ်ထၢတ်ႈလူမ်းၼႆႉ ပွင်ႇဝႃႈ ႁဵတ်းႁႂ်ႈဝႆးဝႆး ႁဵတ်းႁႂ်ႈတၢင်းႁၵ်ႉလီ ပၼ်ႇတိုတ်ႉၶိုၼ်ႈမႃး ၸိူဝ်းၼႆႉပဵၼ်ထၢတ်ႈလူမ်း။ ပေႃးပဵၼ်ထၢတ်ႈလိၼ် ႁဝ်းတေႁဵတ်းလွင်ႈမၼ်ႈၵိုမ်း ႁႂ်ႈယူႇၸွမ်းၵၼ် ယႃႇပေပႅတ်ႈၵၼ် ယႃႇပေၽၢတ်ႇၵၼ် ၸိူဝ်းၼႆႉပဵၼ်လွင်ႈမၼ်ႈၵိုမ်း။ ပေႃးပဵၼ်ထၢတ်ႈၾႆး ႁဝ်းတေႁဵတ်းလွင်ႈမၼ်းဝႆးဝႆးၼႃႇ ၵႂႃႇဝႆးမႃးဝႆး ၼၼ်ႉပဵၼ်ထၢတ်ႈၾႆး။ သင်ဝႃႈပဵၼ်ထၢတ်ႈၼမ်ႉ ႁဝ်းတေတႆႈႁႂ်ႈၵတ်းၵတ်းယဵၼ်ယဵၼ်ၼႃႇ လွင်ႈၵတ်းလွင်ႈယဵၼ် လွင်ႈမီးတၢင်းၵတ်းယဵၼ် ပဵၼ်ထၢတ်ႈၼမ်ႉ။ ၵူၺ်းၵႃႈ ထၢတ်ႈၼမ်ႉၵေႃႈ မီးသွင်မဵဝ်းၼႃႇ ၼမ်ႉၵတ်းလႄႈ ၼမ်ႉမႆႈ မိူၼ်ၵၼ်ၼႃႇ။ ဢၼ်ၼႆႉတႄႉ သြႃႇၶဝ် ပုၼ်ႈတႃႇၸႂ်ႉၼႂ်းလၢႆးၵၢၼ် ပေႇတၢင်ႇၵႃႇလႃႇ တႄႉဝႃႈ လူဝ်ႇၸႂ်ႉၵူႈဝၼ်းၶႃႈ။ မိူဝ်ႈၽုၵ်ႈပဵၼ်ထၢတ်ႈဢီႈသင် ဢၼ်ဝႃႈၼၼ်ႉၼႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇတႆႈတဵၼ်းပၼ်ပိူၼ်ႈ ၵူႈဝၼ်းၵူႈဝၼ်းၶႃႈ။ မိူဝ်ႈၽုၵ်ႈသမ်ႉ ပဵၼ်ထၢတ်ႈဢီႈသင်ၼႆ ႁဝ်းၶႃႈလူဝ်ႇႁူႉဝႆႉၼႃႇ။ ပေႃးႁဝ်းၶႃႈႁူႉဝႃႈ ပဵၼ်ထၢတ်ႈဢီႈသင်ၼႆ ႁဝ်းႁူႉဝႃႈ ၶၢဝ်းယၢမ်းလႂ်လီၼႆ ႁဝ်းသမ်ႉ သြႃႇၸိၼ်းသႄႇ တေလၢတ်ႈထႅင်ႈဝႃႈ မိူဝ်ႈၽုၵ်ႈၼႆႉ ၼႂ်းၶၢဝ်းယၢမ်းၼႆႉၶႃႈ ယၢမ်းလီ ၼိုင်ႈဝၼ်းၼႆႉ မီးသၢမ်ယၢမ်းၼႆၼႃႇ။ ပုၼ်ႈတႃႇသြႃႇတႄႉ လႆႈဝႃႈ ၶႅမ်ႉထူၼ်ႈဢႃႈ ၼႂ်းၶေႃႈထီႉသွင်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇႁူႉ ၼႂ်းၼႃႈၵၢၼ်ႁဝ်းၼၼ်ႉ ပီႈၼွင်ႉမႃးၸူးတႆႈတဵၼ်းၶႃႈ မိူဝ်ႈၼႆႉ မႃးၸူးတႆႈဢၢင်း မႃးၸူးတႆႈတဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းမဵတ်ႉတႃႇ တဵၼ်းၵႃႉၶၢႆ တဵၼ်းယူႇလီၵိၼ်ဝၢၼ် ႁဝ်းတေဢဝ်ယၢမ်းလႂ်တႆႈပၼ် လႄႈ ႁဝ်းတေၸႂ်ႉထၢတ်ႈဢီႈသင်တႆႈပၼ်ၵူၼ်းၵေႃႉၼၼ်ႉ။ ႁဝ်းပဵၼ်သြႃႇၼႆႉ ႁဝ်းလူဝ်ႇပေႉထၢတ်ႈၶႃႈဢေႃႈၼႃႇ။ ပေႃးဢမ်ႇပေႉထၢတ်ႈလႄႈပႃး ယႃႇပေႁဵတ်းသြႃႇၼႃႇ ၵႂၢမ်းပိူၼ်ႈဝႃႈၸိူင်ႉၼၼ်။ ထၢတ်ႈၼႆႉမီးသီႇထၢတ်ႈၼႃႇ သြႃႇၸိၼ်းသႄႇၵေႃႈလၢတ်ႈယူႇ ၼႂ်းၶေႃႈထီႉသွင်ၶႃႈ။ ၵမ်းၼႆႉ ႁဝ်းမႃးတူၺ်းၶေႃႈထီႉသၢမ် မိူၼ်ၸိူင်ႉၼင်ႇဝႃႈ မိူဝ်ႈၽုၵ်ႈ လူဝ်ႇသႂ်ႇသိူဝ်ႈၶူဝ်းသီဢီႈသင်ၶႃႈ။ ပေႃးၵူၼ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ထၢတ်ႈၸႂ်တူၵ်း ဢၼ်ဝႃႈၼၼ်ႉ ၵူၼ်းၼႆႉ ပေႃးထၢတ်ႈၸႂ်တူၵ်းၼႆႉ မၼ်းမီးႁႅင်းၶႃႈၼႃႇ။ ႁႅင်းတူဝ်ႁႅင်းၸႂ် တႃႇတေၵႂႃႇယၢင်ႈပႆ ၶိုၼ်ႈလွႆလူင်းႁူၺ်ႈ မၼ်းၵႂႃႇလႆႈဢႃႈ ပေႃးႁႅင်းၸႂ်ဢမ်ႇပႃး။ ပေႃးမီးႁႅင်းၸႂ်ၼႆတႄႉၼႃႇ ၵွပ်ႈပိူဝ်ႈႁႅင်းၸႂ်ဢမ်ႇပႃးၵႃႈ ဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈၵိၼ်ၼမ်ႉၵေႃႈ ၵႂႃႇႁွတ်ႈလႆႈဢႃႈ ၵွပ်ႈပိူဝ်ႈႁႅင်းၸႂ်ၼႃႇ ၼႃႇ။ ၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ပၢႆးယူႇလီယုပ်ႈယွမ်းၸိူဝ်းၼၼ်ႉ တေလႆႈၼုင်ႈၶူဝ်းသီသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ ၼႆႉပဵၼ်ၶေႃႈထီႉသၢမ်ၶႃႈ။ ၵမ်းၼႆႉ ၶေႃႈထီႉသီႇ ႁဝ်းၶႃႈတေထၢမ်ဝႃႈ မိူဝ်ႈၽုၵ်ႈၼႆႉ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈၵူၼ်းႁၵ်ႉႁဝ်း ႁႂ်ႈၽီသၢင်သတ်းၵူၼ်းႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆႉ ႁဝ်းတေလႆႈသႂ်ႇသိူဝ်ႈသီသင်ၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႃႇ။ ဢၼ်ၼႆႉၵေႃႈ ပဵၼ်ၽွၼ်းလီတႄႉတႄႉ။ မီးမႄႈၵႃႉၼႃႇ ၵူၼ်းၵႃႉၵူၼ်းၶၢႆ မႄႈယိင်းဢၼ်ၵႃႉၶၢႆၼႆႉၶႃႈ ၶဝ်ၽုၺ်ႇလၢၼ်ႉၵူႈဝၼ်းၵူႈဝၼ်း ၶဝ်ၽုၺ်ႇသႅင်ႇၵူႈဝၼ်းၵူႈဝၼ်း ယူႇတႄႇတီႈမိူင်းတႆးႁဝ်းၼၼ်ႉၼႃႇ ၶဝ်သိုပ်ႇၽူင်းၶဝ်မႃးဝႃႈ ၶွပ်ႈၸႂ်ၼႃႈ ၵျေးၸူးယႂ်ႇၼႃႈ ၼႃႈ ၶွပ်ႈၸႂ် ၵျေးၸူးယႂ်ႇၼႃႈ ၼႆဝႃႈ။ လွင်ႈႁၢင်ႈၶႃႈ ၵျေးၸူးယႂ်ႇၼႃႈ ဢေႃႈ ၼႆႉ လွင်ႈဢၼ်လၢတ်ႈပၼ်ႁဝ်းၶႃႈ မိူဝ်ႈၼႆႉ တေလႆႈသႂ်ႇသိူဝ်ႈသီသင်ဢႃႈ ႁႂ်ႈၵႃႉၶၢႆလီ။ ၶႃႈသမ်ႉပဵၼ်ၵူၼ်းၶၢႆၼႂ်းၵၢတ်ႇၶႃႈ ၶႃႈၽုၺ်ႇလၢၼ်ႉၵူႈဝၼ်းၶႃႈ ၼႆဝႃႈ။ ၵႂၢမ်းတႆးလႆႈဝႃႈ ၶႃႈၽုၺ်ႇသႅင်ႇၵူႈဝၼ်းၶႃႈ ၼႆဝႃႈ။ ၶႃႈၽုၺ်ႇသႅင်ႇၵူႈဝၼ်း ၶူဝ်းၶႃႈၼႆႉၵေႃႈ ၼမ်ၼႃႇ ဢလူဝ်း ၶူဝ်းၶႃႈၼႆႉ ၼမ်တႄႉၼမ်ဝႃႈ တေလႆႈသႂ်ႇသိူဝ်ႈၶူဝ်းသီသင်ၼႆ ၵူႈပွၵ်ႈၼႆႉ ၶႃႈဢမ်ႇႁူႉၼႃႇ။ ၶႃႈယိပ်းလႅၼ်လႂ်ၵေႃႈသႂ်ႇၼၼ်ႉ ယိပ်းလႅၼ်လႂ်ၵေႃႈသႂ်ႇၼၼ်ႉၵူၺ်းၼႃႇ ၵူႈပွၵ်ႈတႄႉၼႆဝႃႈ။ တေႃႈလဵဝ်တႄႉ တူၺ်းလၢႆးၵၢၼ် ဢၼ်ၶူးမိူင်းလီၶဝ် သြႃႇၸိၼ်းသႄႇၶဝ်လၢတ်ႈႁႂ်ႈၵေႃႈ ဢၼ်ၶတ်းသႂ်ႇၸွမ်းဢၼ်လၢတ်ႈၼၼ်ႉၼႃႇ ၼႆဝႃႈ။ ပေႃးသႂ်ႇယဝ်ႉၼႆၵေႃႈ ႁဝ်းၵေႃႈမီးတၢင်းမၼ်ႈၸႂ် ၼႆဝႃႈ မီးတၢင်းမၼ်ႈၸႂ် ၼင်ႇႁိုဝ်ၶႂ်ႈၸိုဝ်ႈၸႂ်ႈဝႆႉတႄႉ ဝႃႈၸိူင်ႉၼၼ်ၼႃႇ။ ၼႆႉလုၵ်ႉမိူင်းတႆးထူဝ်းမႃးၶႃႈၼေႃႈ။ ၼႆႉ မီးသၢႆႁူမ်ၸူမ်းၶဝ်ႈမႃး လႄႈမႃးတွတ်ႈတႆႇၶႆႈၼႄ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ၽုၺ်ႇလၢၼ်ႉၵႃႉၶၢႆ ၽုၺ်ႇၶူဝ်းၵႃႉၶၢႆ သႂ်ႇၸွမ်းၼင်ႇလၢႆးၵၢၼ်သြႃႇၸိၼ်းသႄႇလၢတ်ႈ ၵူႈဝၼ်းၵူႈဝၼ်းၶႃႈၼႃႇ။ ပေႃးပဵၼ်လႆႈ ပေႃးႁဵတ်းလႆႈၵေႃႈ တေႁၼ်ဢၵျူဝ်းယူႇ ၸၢမ်းတူၺ်းၶႃႈၼႃႇ။ ငိုၼ်းၵေႃႈဢမ်ႇလႆႈသဵင်ႈ ၶမ်းၵေႃႈဢမ်ႇလႆႈသဵင်ႈၼႃႇ။ သိူဝ်ႈႁဝ်းၼႆႉ လူဝ်ႇသႂ်ႇၵူႈဝၼ်းလူး။ ႁဝ်းသႂ်ႇသိူဝ်ႈသီႁၢင်ႈၵေႃႈ ပဵၼ်သိူဝ်ႈလူဝ်ႇလႆႈသႂ်ႇၵူႈဝၼ်းၼႃႇ။ ၼႆၼႆၵေႃႈ ႁဝ်းၵေႃႈသႂ်ႇသိူဝ်ႈ ႁဝ်းၵေႃႈသႂ်ႇႁႂ်ႈမႅၼ်ႈၸွမ်းထၢတ်ႈၼႆႉၵႃႈၼေႃႈ။ ႁႂ်ႈမႅၼ်ႈၸွမ်းထၢတ်ႈၼႆႉ မၼ်းတေလႆႈၶၢႆလီၼေႃႈ။ ၵမ်းၼႆႉ ၶေႃႈထီႉႁႃႈၼႃႇ ၶေႃႈထီႉႁႃႈၼႆႉ တေထၢမ်ဝႃႈ မိူဝ်ႈၽုၵ်ႈၼႆႉ သင်ဝႃႈၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈၼႆ ႁဝ်းတေလႆႈသႂ်ႇသိူဝ်ႈၶူဝ်းသီသင်ၼႆ ပႃးဝႆႉၼႂ်းၶေႃႈထီႉႁႃႈ ပုၼ်ႈတႃႇၵႃႉၶၢႆၶႃႈၼေႃႈ။ တေလႆႈသႂ်ႇသိူဝ်ႈၶူဝ်းသီသင်ၶႃႈ ႁႂ်ႈၵႃႉၶၢႆလီ ၼႂ်းဝၼ်းမိူဝ်ႈၽုၵ်ႈ။ ၼႂ်းၶေႃႈထီႉႁူၵ်းၼႃႇ ၼႂ်းၶေႃႈထီႉႁူၵ်းၼႆႉ ႁဝ်းၶႂ်ႈဢွၵ်ႇႁိူၼ်းၵႂႃႇ ႁဝ်းတေၵႂႃႇတၢင်းလႂ်ဢႃႈ ႁႂ်ႈပိူၼ်ႈႁၵ်ႉႁဝ်းၼႃႇ။ ႁဝ်းတေၵႂႃႇၼႃႈတၢင်းလႂ်ဢႃႈ ႁႂ်ႈပိူၼ်ႈႁၵ်ႉႁဝ်း။ ၼႂ်းမိူဝ်ႈၽုၵ်ႈၼႆႉ ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁဝ်းတေၵႂႃႇတၢင်းဢွၵ်ႇႁႃႉ ၵႂႃႇတၢင်းတူၵ်း ၵႂႃႇတၢင်းႁွင်ႇႁႃႉ ၵႂႃႇတၢင်းၸၢၼ်း ႁဝ်းတေၵႂႃႇတၢင်းလႂ် ႁႂ်ႈပိူၼ်ႈႁၵ်ႉႁဝ်း ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း။ ပေႃးႁဝ်းပဵၼ်ၵူၼ်းၶၢႆၶူဝ်း ၶၢႆၶွင် ၶၢႆတၢင်းၵိၼ်တၢင်းယမ်ႉ ၶၢႆၶဝ်ႈမုၼ်းၶဝ်ႈပွင်း ၶၢႆၵုၼ်ႇၵႃႉၶူဝ်းၶၢႆ ၶၢႆၶူဝ်းၶၢႆလဵင်း ၶၢႆလွင်ႈၵိၼ်တၢင်းယမ်ႉၵူႈမဵဝ်းၼေႃႈ ဢမ်ႇဝႃႈ ဢႃႇႁႃႇရ ဢၼ်ႁဝ်းပိူၼ်ႈၵိၼ်ဝၼ်းလႂ်ဝၼ်းၼၼ်ႉၵေႃႈလႆႈ။ ပေႃးႁဝ်းတူၺ်းၽၢႆႇႁႄႉၵႃႈတႄႉ ၸၢမ်းတႄႉၶႃႈလႄႈ ၶၢႆလီၵူႈဝၼ်းၶႃႈၼႃႇ ၶၢႆလီၵူႈဝၼ်း။ မၢင်ၵေႃႉၼႆႉ ၶဝ်ႁဵတ်းတၢင်းၵိၼ်တၢင်းယမ်ႉၵူႈဝၼ်း ႁႂ်ႈႁၢပ်ႇၶၢႆၵူႈဝၼ်းၵေႃႈမီးၶႃႈၼႃႇ။ မိူဝ်ႈၶႃႈယူႇတီႈဝၢၼ်ႈႁဝ်းၼႆႉ မီးၵူၼ်းၶၢႆၵူႈဝၼ်းၶႃႈၼႃႇ။ ၶဝ်ႈ ပိူၼ်ႈႁွင်ႉဝႃႈ ၶဝ်ႈတူမ်ႈ ၶဝ်ႈၵၢႆး ၶဝ်ႈတူမ်ႈမတ်ႉ ယဝ်ႉၵေႃႈ ၶဝ်ႈလၢမ်မုၼ်း ယဝ်ႉၵေႃႈ မၢၵ်ႇသၢင်းၽေႃး တမ်သႂ်ႇမၢၵ်ႇၶီႈၼူ မၢၵ်ႇသၢင်းၽေႃးၼႆႉၼႃႇ တမ်သႂ်ႇၼမ်ႉမၢၵ်ႇဢႃႉ မၢၵ်ႇၶီႈၼူ ပိူၼ်ႈတမ်ၸိူင်ႉမိူင်းထႆး မိူင်းထႆးၼႆႉ ၶဝ်တမ်ႁႄႉၵေႃႈ သႂ်ႇမၢၵ်ႇၶိူဝ်သူမ်ႈႁႄႉ မၢၵ်ႇၽႃႉႁႄႉ ၵိူဝ်သိၵျႃး ဢၼ်ပဵၼ်တုင်တုင်ႁႄႉ ၼမ်ႉ ပိူၼ်ႈႁွင်ႉဝႃႈ ပႃၼၼ်ႉၼႃႇၼေႃႈ ပႃၼဝ်ႈၼၼ်ႉၼႃႇ ပႃလႃႉၼၼ်ႉၼႃႇ ၼၼ်ႉၼႃႇ ၸိူင်ႉၼၼ်ၼႆႉ တမ်ၶႃႈၼႃႇ မၼ်းမီးၼမ်ႉမၢၵ်ႇၸိူင်ႉမိူင်းႁဝ်း မိူင်းႁဝ်းၼႆႉ ပိူၼ်ႈႁဵတ်း မၢၵ်ႇသၢင်းၽေႃးတမ်ၼႆႉၼႃႇ သႂ်ႇၼမ်ႉမၢၵ်ႇၶႃႈ ပိူၼ်ႈဢဝ်မၢၵ်ႇၶီႈၼူႁဵတ်းႁႃႉ ၼမ်ႉမၢၵ်ႇၼႆႉ ဝၢၼ်ၼႃႇၶႃႈ ဢလူဝ်း ၼမ်ႉမၢၵ်ႇၼႆႉ ပေႃးလၢတ်ႈၶိူင်ႈၼႆႉ သမ်ႉပေႃးၶႂ်ႈၵိၼ်ၵမ်းလဵဝ် ၼမ်ႉလၢႆးပုၼ်ႉၼႃႇၶႃႈ ၼမ်ႉမၢၵ်ႇၶီႈၼူၶႃႈ ပိူၼ်ႈႁွင်ႉၼမ်ႉမၢၵ်ႇ မၢၵ်ႇသၢင်းၽေႃးတမ်ၼမ်ႉမၢၵ်ႇ ပေႃးၼႆ ႁၢပ်ႇၵၢင်လႂ်ၵေႃႈ ၶၢႆလီၼႃႇၶႃႈ ပေႃးဝႃႈတမ်မၢၵ်ႇသၢင်းၽေႃးၼႆႉ ဢဝ်ၼမ်ႉမၢၵ်ႇႁူတ်းၼႆႉ ပေႃးၶွင်ႇသွင်ႁွင်ႈၶႃႈ ဝႃႈၼမ်ႉမၢၵ်ႇၼႆႉ မၼ်းသီၶွင်ႇလႅင်လႅင်ၶႃႈ ၼမ်ႉမၢၵ်ႇၼႆႉ။ ဢူဝ်ႈ ပေႃးမီးမိူင်းထႆးၼႆႉ တေၶၢႆလီၵႄႈၼႃႇ။ ၽႂ်ဢမ်ႇၵႂႃႇသိုဝ်ႉၵိၼ်ၵေႃႈ လုင်းသြႃႇမိူင်းလီလႆႈၵႂႃႇသိုဝ်ႉၵိၼ်တိၵ်းတိၵ်းၵႃႈၼၼ်ႉ ၼမ်ႉမၢၵ်ႇၼႃႇ မၢၵ်ႇသၢင်းၽေႃးၵူဝ်ႈၼမ်ႉမၢၵ်ႇ ဝၢၼ်ဝႃႈဝၢၼ်ၼႃႇ ၼႃႇ မိူင်းႁဝ်းၼၼ်ႉၼႃႇ ပဵၼ်တီႈၼၼ်ႈၶၢႆ။ ၼႆႉၵေႃႈ ပွင်ႇဝႃႈ ႁဝ်းတေၵႂႃႇၶၢႆတၢင်းလႂ် ႁႂ်ႈၶၢႆလီၼႆၼႃႇ။ ပေႃးႁဝ်းၶၢႆတၢင်းၶၢႆ တၢင်းၵိၼ်တၢင်းယမ်ႉၼၼ်ႉ ဝၼ်းလႂ်ဝၼ်းၼၼ်ႉ ႁၢပ်ႇတၵ်းၵႂႃႇ ပေႃးမႃးႁႂ်ႈႁၢပ်ႇ ပဝ်ႇထူင်ႁူင်မႃးၵႂႃႇၼေႃႈ လႆႈငိုၼ်းတဵမ်ထူင်တဵမ်ထွင်းမႃးၵႂႃႇ ၼၼ်ႉၼႃႇ။ ႁဝ်းလူဝ်ႇလႆႈတူၺ်း တေၵႂႃႇတၢင်းလႂ် ႁႂ်ႈၶၢႆလီၼႆၼေႃႈ။ ၶေႃႈထီႉႁူၵ်း ၶေႃႈထီႉၸဵတ်းၶႃႈၼႃႇၶႃႈၼႆႉ။ ၶေႃႈထီႉၸဵတ်း ၶေႃႈထီႉၸဵတ်းၵေႃႈ ၶေႃႈထီႉႁူၵ်းၼႆႉ ႁႂ်ႈပိူၼ်ႈႁၵ်ႉႁဝ်း ပိူၼ်ႈမီးမဵတ်ႉတႃႇတီႈႁဝ်း။ ၶေႃႈထီႉၸဵတ်းၼႆႉသမ်ႉ ႁႂ်ႈၵႃႉမျၢတ်ႈၶၢႆမၢၼ်ၼႃႇၶႃႈၼႃႇ။ ပေႃးပႃးတၢင်းၶၢႆလႆႈလႄႈၵႂႃႇ ၼႂ်းၶေႃႈထီႉၸဵတ်းၼႆႉၶႃႈၼေႃႈ။ ထွမ်ႇၼႂ်းၶေႃႈထီႉၸဵတ်းၶႃႈ ပေႃးပႃးတၢင်းၶၢႆ။ ပေႃးဝႃႈႁႂ်ႈပိူၼ်ႈႁၵ်ႉႁဝ်း ထွမ်ႇၼႂ်းၶေႃႈထီႉႁူၵ်းၶႃႈၼႃႇ။ ၵမ်းၼႆႉ ၶေႃႈထီႉပႅတ်ႇ ထၢမ်ဝႃႈ ၼႂ်းၵျၢမ်းမဵဝ်းဢၼ်ၸိၼ်းသႄႇၶဝ်ၸႂ်ႉၼႆႉ ၼႂ်းၵျၢမ်းၶဝ်ၼၼ်ႉ ၼႂ်းပေႇတၢင်ႇၶဝ်ၼၼ်ႉၼႃႇ ၼႂ်း 1 ဝၼ်းၼႆႉ ၶၢဝ်းယၢမ်းလီၼႆႉ မီးသၢမ်ယၢမ်း။ ၵူၺ်းၵႃႈ ႁဝ်းၶႂ်ႈႁူႉဝႃႈ ယၢမ်းလႂ်လီလိူဝ်ပိူၼ်ႈ ၼႂ်းသၢမ်ယၢမ်းၼၼ်ႉ ပဵၼ်ၶၢဝ်းယၢမ်းလႂ်လၢႆလၢႆ။ ဢၼ်ၼႆႉ ႁဝ်းထၢမ်ၵူႈဝၼ်းၶႃႈ၊ ထၢမ်ပၼ်ပေႃႈမႄႈပီႈၼွင်ႉၶဝ်ၼၼ်ႉလႄႈ၊ ထၢမ်ပၼ်သူၸဝ်ႈၼၼ်ႉၶႃႈ။ သူၸဝ်ႈၵေႃႈ မႃးၼင်ႈထွမ်ႇၼႃႇ။ ႁဝ်းၶႃႈထၢမ်ပူႇသြႃႇၸိၼ်းသႄႇ၊ သြႃႇၸိၼ်းသႄႇၵေႃႈ လႆႈတူၺ်းၵျၢမ်း ၽိုၼ်ပေႇၽိုၼ်ၵျၢမ်းႁေၵေႃႈ လၢတ်ႈပၼ်ၵူႈဝၼ်း ၵူႈဝၼ်းၶႃႈၼႆႉ။ 1 ဝၼ်းၼႆႉ မီးသၢမ်ယၢမ်းၶႃႈ၊ ယၢမ်းလီၶဝ် ၼႂ်းသြႃႇၶႄႇၶဝ်ၼႆႉၼႃႇ၊ ၼႂ်းသြႃႇၸိၼ်းသႄႇ ပေႇတၢင်ႇၵလႁထၢတ်ႈ ႁူင်ၸုၺ်ႉ ဢၼ်ဝႃႈၼၼ်ႉ ၶဝ်မီးသၢမ်ယၢမ်း သၢမ်ယၢမ်း ၵူႈဝၼ်းၶႃႈ ယၢမ်းလီ။ ပိူၼ်ႈဝႃႈ ဝၼ်းဢမ်ႇပေႉယၢမ်းၼႆၶႃႈ ပေႃႈမႄႈပီႈၼွင်ႉၶဝ်။ ဢၼ်ၼႆႉပဵၼ်ၸဝ်ႈသြႃႇလူင်သွၼ်ၶႃႈၼႆႉ။ တႆးလႃႈ တႆးတႄႉၼႆႉ ဝၼ်းဢမ်ႇပေႉယၢမ်း ပေႃးယၢမ်းလီတႄႉၼႆ ဝႃႈၼၼ်ႁဝ်း ၸဝ်ႈသြႃႇလူင်ၼႆႉ ၸဝ်ႈသြႃႇသဵတ်ႈၸႃႇ ၸဝ်ႈသြႃႇလူင် ဝႃႈဝၼ်းဢမ်ႇပေႉယၢမ်းၼႆဝႃႈ ယၢမ်းၼႆႉၵတ်ႉၼႃႇ ပိူၼ်ႈဝႃႈၼၼ်ၼႃႇၼေႃႈ။ ယဵပ်ႇယၢမ်းပေႉၼႆလူး ယဵပ်ႇယၢမ်းလီၼႆ ပိူၼ်ႈဢဝ်ယၢမ်းဝႃႈၼႃႇ။ ၶၢဝ်းယၢမ်းလႂ်လီလိူဝ်ပိူၼ်ႈ ၶၢဝ်းယၢမ်းလႂ်ၶႅမ်ႉလိူဝ်ပိူၼ်ႈၶႃႈ။ ၼႂ်း 1 ဝၼ်းမီးသၢမ်ယၢမ်း ႁဝ်းၶႃႈထၢမ်ၵူႈဝၼ်း။ ၼႆႉၵေႃႈပဵၼ်ၶေႃႈထီႉပႅတ်ႇၶႃႈၼေႃႈ။ သင်ဝႃႈၶႂ်ႈႁူႉဝႃႈယၢမ်းလီၼႆ ထွမ်ႇလီလီ ၼႂ်းၶေႃႈထီႉပႅတ်ႇၼႆႉ တႅမ်ႈဝႆႉၸွမ်းၼႃႇ။ ပႃးၸေႈႁေ တႅမ်ႈဝႆႉၸွမ်း ဝၼ်းလႂ်ဝၼ်းၼၼ်ႉၼႃႇ။ ပေႃးႁဝ်းၶႃႈထွမ်ႇတႅမ်ႈၵူႈဝၼ်း မၢႆၵူႈဝၼ်းၼႆ သူၸဝ်ႈတေလႆႈပိၺ်ႇၺႃႇၶႃႈၼႃႇ။ ႁဵတ်းၵေႃႉၵၼ်ၵူႈဝၼ်း လႆႈပိၺ်ႇၺႃႇၵူႈဝၼ်းၶႃႈ။ ယႃႇပေထွမ်ႇႁူသၢႆႉ ဢွၵ်ႇႁူၶႂႃ။ မိူဝ်ႈၽုၵ်ႈမႃး ပေႃးတိုၼ်ႇမႃး ဢၢင်ႈဝႃႈႁိုဝ်ၵေႃႈ မိူဝ်ႈဝႃးၼႆႉၼႃႇ မိူၼ်ၵူၼ်းၵႂႃႇထွမ်ႇတြႃးၼႃႇ။ ၵူၼ်းၵႂႃႇထွမ်ႇတြႃး ၵမ်းဝႃႈ မိူဝ်ႈထွမ်ႇတြႃးတင်းၶိုၼ်း ဝႃႈႁိုဝ်လၢႆလၢႆဢႃႈ ၵေႃႈဢမ်ႇတွင်းဢႃႈ ႁေႃးတႄႉၶႅမ်ႉထူၼ်ႈဢႃႈ ဝႃႈၼၼ်ၵၼ်ၼႃႇ။ တြႃးႁေႃးတႄႉၶႅမ်ႉထူၼ်ႈဢႃႈ ၵေႃႈထွမ်ႇတင်းၶႅမ်ႉၼႃႇ ၵမ်းဝႃႈၼႆ ၶမ်ႈၸူဝ်ႈတႄႉ ၵေႃႈထွမ်ႇထႅင်ႈ ၵေႃႈထွမ်ႇတြႃးထႅင်ႈ ဝႃႈႁိုဝ်လၢႆလၢႆဢႃႈ ၵေႃႈဢမ်ႇတွင်းၼႃႇ ဝႃႈၼၼ်ၼႃႇ။ ၼၼ်ႉၼႃႇ ပေႃးထွမ်ႇတွင်းၵေႃႈ ပေႃးထွမ်ႇတွင်းၵေႃႈလႆႈၸူးၼေႃႈ။ မၢႆဝႆႉ တႅမ်ႈဝႆႉ။ ၶေႃႈထီႉၵဝ်ႈၶႃႈ ၵမ်းၼႆႉ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ၶႅမ်ႉၼႃႇၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ၼႆဝႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ ႁဝ်းထုၵ်ႇလီၵေႃႇၸႃႉ ပထမ တေႁဵတ်းလွင်ႈသင်ၶႃႈ။ ႁႂ်ႈပဵၼ်မင်ႇၵလႃႇလီ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႃႇ။ ပေႃးႁဝ်းပဵၼ်ၵူၼ်းတေလဵင်ႉမူၼႆ မိူဝ်ႈၽုၵ်ႈၼႆႉ ႁဵတ်းၶွၵ်ႈမူတွင်ႈလႆႈ၊ ႁဝ်းတေလဵင်ႉၵႆႇ မိူဝ်ႈၽုၵ်ႈၼႆႉ ႁဵတ်းၶွၵ်ႈၵႆႇတွင်ႈလႆႈၼႃႇ။ ပေႃးၺႃးၽီၵိၼ်ၵႆႇၼႆ ဢမ်ႇလႆႈ၊ ပေႃးၺႃးၽီၵိၼ်မူ ဢမ်ႇလႆႈၼႃႇ ႁဝ်းလူဝ်ႇတူၺ်းၼႃႇ။ ပေႃးႁဝ်းတေၽုၺ်ႇလၢၼ်ႉ မိူဝ်ႈၽုၵ်ႈၼႆႉ ၸွင်ႇလႆႈတေၽုၺ်ႇလၢၼ်ႉတွင်ႈလႆႈႁႃႉ။ မိူဝ်ႈၽုၵ်ႈၼႆႉ ႁဝ်းတေႁဵတ်းသင်ၵၢၼ်မဵဝ်းၼႆႉ ဢယေးယႂ်ႇ ၸွင်ႇၶႅမ်ႉႁႃႉ ဝၼ်းတေၼႆႉ ႁဝ်းလူဝ်ႇထွမ်ႇၶေႃႈထီႉၵဝ်ႈၼႃႇၶႃႈ။ ၵမ်းၼႆႉ ၶေႃႈထီႉ 10 ၼႃႇ ၶေႃႈထီႉ 10 ထၢမ်မႃး ၵဝ်ႈၶေႃႈ ဢၼ်ဢမ်ႇထုၵ်ႇလီႁဵတ်း မီးသင်လႃႇ ၼႂ်းဝၼ်းမိူဝ်ႈၽုၵ်ႈၼႃႇ ဢၼ်တီႈပိူၼ်ႈႁၢမ်ႈၼၼ်ႉ မီး မၢင်ဝၼ်းၵေႃႈမီးမဵဝ်း မၢင်ဝၼ်းၵေႃႈမီးသွင်မဵဝ်း ဢၼ်ပိူၼ်ႈႁၢမ်ႈ ယႃႇပေႁဵတ်းၼႂ်းဝၼ်းမိူဝ်ႈၽုၵ်ႈၼႃႇ။ ၼႆႉပဵၼ်ၶေႃႈထီႉ 10။ ၼႂ်းၶေႃႈထီႉ 11 ၼႃႇ ၼႆႉၵေႃႈ လူဝ်ႇတွင်းၶႅမ်ႉၶႅမ်ႉ ၶေႃႈထီႉ 11 ၼႆႉ မၼ်းလူဝ်ႇၼႃႇ ၵူၼ်းဝၢၼ်ႈၼွၵ်ႈၼႆႉၼႃႇ ၶဝ်ယူႇဝၢၼ်ႈၼွၵ်ႈၼႆႉ မိူဝ်ႈၶဝ်ယူႇဝၢၼ်ႈၼွၵ်ႈၼႆႉ လူဝ်ႇၼႃႇ မဵဝ်းၼႆႉ မၢင်ပွၵ်ႈၼႆႉ ၸိုၼ်ႈၸၢမ်ႇဢွၵ်ႇ တၼ်တိၵ်းတိၵ်းဢႃႈ တေလႆႈၵႂႃႇႁွင်ႉၽႂ်မႃးၸွႆႈၼႄႇ ၼႄႇ ၸိူဝ်းၺႃးပၼ်ႁႃၼႆႉ တေၵႂႃႇႁွင်ႉၽႂ်မႃးၵႄႈလိတ်ႈၼႄႇ တေၵႂႃႇႁွင်ႉၽႂ်မႃးၸွႆႈၼႄႇ ၼႄႇ ၶေႃႈထီႉ 11 ၼႆႉ ထွမ်ႇလီလီၶႃႈၼႃႇ။ ႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈၼႆႉၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပေႃးႁဝ်းထူပ်းၺႃးပၼ်ႁႃ ႁဝ်းတေၵႂႃႇႁႃၽႂ် ၵေႃႉလႂ် ၸိူင်ႉႁိုဝ် ထၢတ်ႈသင်မႃးၸွႆႈႁဝ်းၶႃႈၼႃႇ။ ၼႆႉပဵၼ်ၶေႃႈထီႉ 11 ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၼႆႉ ၵျေးၸူးယႂ်ႇ ႁၵ်ႉပေႃႈႁဝ်း ႁၵ်ႉမႄႈႁဝ်း။ ပေႃႈႁဝ်းပဵၼ်ၵူၼ်းႁႃလဵင်ႉ မႄႈႁဝ်းပဵၼ်ၵူၼ်းၵိူတ်ႇႁဝ်းၼႃႇ။ ၵျေးၸူးယႂ်ႇၼႃႇ လိူဝ်ပိူၼ်ႈၼႃႇ ၵုင်ႇပေႃႈၵုင်ႇမႄႈၼႆႉ ၵျေးၸူးယႂ်ႇလိူဝ်ပိူၼ်ႈ။ ႁဝ်းၵေႃႈလူဝ်ႇႁၵ်ႉပေႃႈႁၵ်ႉမႄႈ လုမ်းလႃးပေႃႈမႄႈလီလီ ႁၵ်ႉပေႃႈႁၵ်ႉမႄႈၼႃႇ တေလႆႈၶိုၼ်ႈယႂ်ႇမႂ်ႇသုင်။ ႁဝ်းၶႃႈထၢမ်ၶေႃႈထီႉ 12 ၼႆႉ ထၢမ်ပုၼ်ႈတႃႇမႄႈ မႄႈယိင်းၸိူဝ်းပႃးတွင်ႉပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ မီးတီႈလႂ်လၢႆလၢႆၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႃႇ။ ၼႆႉႁဝ်းလူဝ်ႇသတိဝႃႈ ၵူဝ်လူၺ်ႈတူၵ်းၼႄႇ ၵူဝ်ထႅင်ႈပႅတ်ႈၼႄႇ ၵူဝ်တွင်ႉလူႉပႅတ်ႈၼႄႇ ၸိူင်ႉၼႆ ႁဝ်းတေသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ ဢယေးယႂ်ႇၼႃႇ ၵူၼ်းမၢၼ်ႈၼႆႉၼႃႇ ပဵၼ်ၸိူင်ႉၼႆၶႃႈ။ ဢေႃႈ ၵမ်းၼႆႉၶႃႈ ဢၢၼ်ႇမၼ်းၼႃႇဝႃႈ ႁဝ်းၶႃႈပဵၼ်မွၵ်ႇ ပူႇသြႃႇၸိၼ်းသႄႇႁဝ်းၶႃႈ ၶဝ်ႈမႃးၼႂ်းလၢႆးၵၢၼ် မႃးဢုပ်ႇလၢတ်ႈတေႃႇပေႃႈမႄႈပီႈၼွင်ႉၶဝ်ၶႃႈ ပဵၼ်မွၵ်ႇၶႃႈ။ မိူဝ်ႈၼႆႉ ၽႂ်ၶဝ်မႃးထွမ်ႇၵေႃႈ ထိုဝ်ဝႃႈၵၢမ်ႇလီ ပေႃးဝႃႈ ၸဵတ်းလုၵ်ႈဝၼ်းၼႆႉ ပဵၼ်ဝၼ်းသုတ်းထၢႆႉဢႃႈၼႃႇ။ မႂ်ႇသုင်ၶႃႈ ၶူးမိူင်းလီ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၵၼ်ထႅင်ႈ တင်းသြႃႇၶူးမိူင်းလီ တင်းသြႃႇသိၼ်သႄၼေႃႈ။ ၶမ်ႈၼႆႉၵေႃႈ ပဵၼ်ၶမ်ႈၶိုၼ်းဢၼ်လမ်ႇလွင်ႈတႄႉတႄႉၼႃႇၶႃႈ ပီႈၼွင်ႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶမ်ႈၶိုၼ်းဢၼ် ၸဵတ်းလုၵ်ႈဝၼ်းၼႆႉ ႁေႃးမႃးပဵၼ်ဝၼ်းသုတ်းထၢႆႉယဝ်ႉၶႃႈၼႃႇ၊ ပဵၼ်ဝၼ်းသုတ်းထၢႆႉ မိူဝ်ႈၼႆႉဢႃႈ။ ပေႃးမိူဝ်ႈၽုၵ်ႈၵေႃႈ တေၶွတ်ႇၽွတ်ႈ ၸဵတ်းလုၵ်ႈဝၼ်းႁိုဝ်ၵေႃႈ ဢမ်ႇႁူႉ တူၺ်းဢိတ်းၼိုင်ႈ။ ပေႃးဝႃႈဢမ်ႇၶွတ်ႇၼႆၵေႃႈ တေသိုပ်ႇၵႂႃႇ လွင်ႈတႃးသီႁိူၼ်း၊ ပေႃးတႃးသီႁိူၼ်းယဝ်ႉ တေသိုပ်ႇၵႂႃႇလွင်ႈ တႃးသီသႅင်ႇၶၢႆၶူဝ်း လၢၼ်ႉၵႃႉလၢၼ်ႉၶၢႆ ၼႃႇႁႃႉ။ ယဝ်ႉၵေႃႈ ၼႂ်းၵႄႈၸိမ်ၼၼ်ႉၵေႃႈ တေၶွတ်ႇၽွတ်ႈႁိုဝ် ဢမ်ႇၶွတ်ႇၽွတ်ႈႁိုဝ်ၵေႃႈ ယင်းတူၺ်းထႅင်ႈၵွၼ်ႇ။ ဢၼ်ၶွတ်ႇၽွတ်ႈလိုၼ်းသုတ်းၼၼ်ႉၼႆၵေႃႈ ယိူင်းဢၢၼ်းဝႆႉ တီႈတေၶွတ်ႇၽွတ်ႈ ၵူႈႁူဝ်ၶေႃႈ ၵူႈႁူဝ်လိူင်ႈ တီႈလႆႈလၢတ်ႈၵႂႃႇၼၼ်ႉၼႆၶႃႈ။ ၵူၺ်းၵႃႈ မၢင်မဵဝ်းၼႃႇ မၼ်းၵေႃႈၶွတ်ႇၽွတ်ႈၵႂႃႇၵေႃႈ ပဵၼ်လွင်ႈလီၼႃႇ ပဵၼ်လွင်ႈလီ တႄႇဝႃႈ ၵူၺ်းၵႃႈ ၵေႃႈသိုပ်ႇလိူင်ႈမႂ်ႇ ပေႃးသိုပ်ႇလွင်ႈမႂ်ႇၵႂႃႇထႅင်ႈၵေႃႈ တေလႆႈလွင်ႈမႂ်ႇၵႂႃႇၼႃႇ။ ဢၼ်ၶွတ်ႇၽွတ်ႈတႄႉ ႁဝ်းဝႃႈ ပေႃးၵႂႃႇၶိုၼ်း ၵႂႃႇထွမ်ႇၶိုၼ်းတူၺ်းတၢင်းလင်ၼႆၵေႃႈ ၶဝ်တေလႆႈတူၺ်းၵူႈဢၼ်ၵူႈဢၼ် ၶဝ်ၸင်ႇၵေႃႈတေႁူႉၸေးၸုမ်ႇ။ ၵူၺ်းၵႃႈ ပေႃးၶွတ်ႇၽွတ်ႈၼႆၵေႃႈ ၶဝ်မႃးထွမ်ႇဝီႇတီႇဢူဝ်ႇႁူဝ်လဵဝ်ၵေႃႈ ၶဝ်ႁူႉၸေးသဵင်ႈယဝ်ႉၼႆ။ ၵူၺ်းၵႃႈ ႁဝ်းၵေႃႈဝႃႈ ဝူၼ်ႉတူၺ်းၵွၼ်ႇဝႃႈ တေၶွတ်ႇၽွတ်ႈ ၶွတ်ႇၽွတ်ႈ။ ပေႃးၶွတ်ႇၽွတ်ႈၵေႃႈ ပဵၼ်လွင်ႈလီ ၵေႃႈပိူၼ်ႈမႃးထွမ်ႇဝီႇတီႇဢူဝ်ႇႁူဝ်လဵဝ်ၵေႃႈ ႁူႉတင်းၸဵတ်းလုၵ်ႈဝၼ်း။ ၵေႃႈပေႃးဢမ်ႇၶွတ်ႇၽွတ်ႈၼႆၵေႃႈ ၵႂႃႇထွမ်ႇၶိုၼ်းၵူႈဝၼ်းၵူႈဝၼ်း။ ႁဝ်းသြႃႇသိၼ်သႄသမ်ႉ ၵျိူၵ်ႈဢၼ်တၢင်းလင်ၼႆႉ ၵွပ်ႈသင်ၼႆ ၶဝ်တေလႆႈပေႃးၶိုၼ်းၵႂႃႇထွမ်ႇတူၺ်းၶိုၼ်းၵူႈဝၼ်း မိူၼ်ၼင်ႇပီႈပီႈၼွင်ႉၼွင်ႉၶဝ် ထွမ်ႇၸွမ်းၵၼ်မႃးၵူႈဝၼ်းၼႆၶႃႈၼႃႇ ပီႈၼွင်ႉၶဝ်ၶႃႈ။ ၸဵတ်းလုၵ်ႈဝၼ်းၼႆႉ ဢၢတ်ႇတေမီးၵၢၼ်ၶွတ်ႇၽွတ်ႈ ဢၢတ်ႇတေမီးၵၢၼ်ၶွတ်ႇၽွတ်ႈ ပီႈၼွင်ႉၶဝ်။ ယဝ်ႉၵေႃႈ ႁဝ်းသြႃႇသိၼ်သႄၼႃႇႁႃႉ ၵေႃႈပေႃးယဝ်ႉမိူဝ်ႈၼႆႉၼႆႉ ၵေႃႈၽုၵ်ႈတေသိုပ်ႇဢဝ်ၼႃႈႁိူၼ်း ၵမ်းလဵဝ်ၵေႃႈပဵၼ်လႆႈၼႃႇႁႃႉ ဝႃႈၼႃႈႁိူၼ်း ဝၢႆႇၵႂႃႇၸူးၽၢႆႇတၢင်းလႂ် ၼႂ်းပႅတ်ႇၼႃႈမိူင်းၼႆႉၼႃႇ ထုၵ်ႇလီတႃးသီႁင် ၼင်ႇႁိုဝ်ၵူၼ်းၼႂ်းႁိူၼ်းၼႆႉ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈပေႃးႁၵ်ႉပေႃးႁုမ် ႁႂ်ႈပိူၼ်ႈပေႃးၵျိူၵ်ႈ ႁႂ်ႈပိူၼ်ႈ ႁွင်ႉငၢႆႈငၢႆႈဝႃႈ ႁႂ်ႈၵူၼ်းယူႇၼႂ်းႁိူၼ်းၼႆႉ မႅတ်ႉတႃႇဢၵျူၼ်းလီ။ ယဝ်ႉၵေႃႈ ႁဝ်းထုၵ်ႇလီတႃးသီႁင် ပေႃးၼႃႈႁိူၼ်းဝၢႆႇၵႂႃႇၸူး ၸဵင်ႇၽၢႆႇတၢင်းလႂ် ၼႂ်းပႅတ်ႇၼႃႈမိူင်းၼႆႉ တႃးယဝ်ႉ ၵူၼ်းၼႂ်းႁေႃၼႂ်းႁိူၼ်းၼႆႉ ဢဝ်ၵၼ်ဝႃႈ ပႃးၵၼ်ပဵၼ် ၶဝ်ယဵၼ်ပဵၼ်ၶဝ်ဢုၼ်ႇ တေႁဵတ်းၸိူင်ႉႁိုဝ် ႁႂ်ႈၵူၼ်းၼႂ်းႁိူၼ်းၼႆႉ ႁႂ်ႈပေႃးမေႃဢုပ်ႇ ၶေႃႈၵႂၢမ်းၵၼ် ယဝ်ႉၵေႃႈမေႃၼွမ်းၵၼ် ႁႂ်ႈမၼ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႁႃႉ ထုၵ်ႇလီတႃးသီႁင်ၼႆ။ ယဝ်ႉၵေႃႈတေမီးထႅင်ႈၼႃႇ လိူဝ်သေထၢတ်ႈတီႈၶဝ်ၽိၶၢတ်ႈၶဝ် ယဝ်ႉၵေႃႈတေမီးထႅင်ႈ ၶူးထၢတ်ႈၼႃႇ ၼႃႈထွင်ႇ ထွင်ႇၵေႃႈၼမ်ႉၼႃႇ ၼမ်ႉၵေႃႈမႆႈၵေႃႈၾႆး လႄႈၵေႃႈ ထၢတ်ႈတီႈၶဝ်ၽိၶၢတ်ႈၶဝ် ဢူဝ်ႇၶေႇ တေမီးမႅတ်ႉတႃႇၸုၼ်ႉလီ ယဝ်ႉၵေႃႈတင်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပႆယူႇလီတဵမ်ထူၼ်ႈ ၼၼ်ႉၼႆၼေႃႈ။ ဢၼ်ၼႆႉၵပ်းၵၢႆႇလူၺ်ႈႁိူၼ်း။ ၵေႃႈၼႆ ပေႃးဝၢႆးသေႁိူၼ်းၵေႃႈ တေပဵၼ်သႅင်ႇၶၢႆၶူဝ်း။ သႅင်ႇၶၢႆၶူဝ်းၼႆႉၵေႃႈ တေပဵၼ် မီးယူႇသွင်လွင်ႈ သႅင်ႇၶၢႆၶူဝ်းၼႆႉ။ လွင်ႈၼိုင်ႈၵေႃႈ တေပဵၼ် ႁႂ်ႈၵူၼ်းမႃးသိုဝ်ႉတိၵ်းတိၵ်း လွႆးလွႆး သေႇသေႇ ၵူၺ်းၵႃႈ ဢမ်ႇလႆႈမၵ်းမၼ်ႈဝႃႈ လူဝ်ႇၼမ်လူဝ်ႇၵႄႇၵႃႈႁိုဝ် ၵူၺ်းၵႃႈ လူဝ်ႇမႃးသေႇသေႇ။ ထႅင်ႈလွင်ႈၼိုင်ႈၶိုဝ်း ၵႆႉၵႆႉမႃးၵေႃႈလီ ဢမ်ႇၼၼ် ႁိုင်မႃးၵေႃႈ ဢမ်ႇပဵၼ်သင် ၵူၺ်းၵႃႈ ပေႃးမႃးၼိုင်ႈပွၵ်ႈၼႆ သိုဝ်ႉၵမ်းၼမ်။ ဢၼ်ၼႆႉၵေႃႈ ထုၵ်ႇလီတႃးသီႁင်ၼႆ တေမီး။ ယဝ်ႉ ၵမ်းၼႆႉ ပေႃးႁိူၼ်းလႄႈ သႅင်ႇၶၢႆၶူဝ်းသမ်ႉ ပဵၼ်ဢၼ်လဵဝ်ၵၼ်၊ ႁိူၼ်းၵေႃႈၸႂ်ႈ သႅင်ႇၶၢႆၶူဝ်းၵေႃႈပဵၼ်သမ်ႉ ထုၵ်ႇလီတႃးသီႁင်ၼႆၵေႃႈ သမ်ႉမီး။ ပီႈၼွင်ႉၶဝ်ၶႃႈ ပေႃးၶႂ်ႈထွမ်ႇယိၼ်းလွင်ႈဢၼ်လီလီၸိူင်ႉၼႆၼႆၵေႃႈ ဢွၼ်ၵၼ်ၸွႆႈၵူတ်းလၢႆႉ ၵူတ်းသျႄး ႁႂ်ႈပီႈၼွင်ႉတႆးႁဝ်း မႃးတူၺ်းလၢႆးၵၢၼ်ၼမ်ၼမ်၊ ႁႂ်ႈပီႈၼွင်ႉတႆးႁဝ်း ႁူႉၸၵ်းလၢႆးၵၢၼ် ပုၵ်းတႆးတိုၼ်ႇၼႆႉၼမ်ၼမ်၊ ပီႈၼွင်ႉတႆးတေလႆႈတိုၼ်ႇၸွမ်းၵၼ်ၼႃႇႁႃႉ ပီႈၼွင်ႉၶဝ်။ ၽိတ်ႈမွၵ်ႇၶူးမိူင်းလီ သိုပ်ႇၶေႃႈထၢမ်လႆႈၶႃႈ။ ၶႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၼႆႉပဵၼ်လၢႆးၵၢၼ် ၽူႈသြႃႇၸိၼ်းသႄ လႄႈ တင်းၶႃႈ သြႃႇၶူးမိူင်းလီၶႃႈၼေႃႈ။ လၢႆးၵၢၼ်ၸိၼ်းသႄၶႃႈ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 22 1 လိူၼ် 2020 ၶႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်းထိုင် 9 မူင်း ၸမ်ၸမ်ၼႆႉၶႃႈ ပေႃႈမႄႈပီႈၼွင်ႉၶဝ်။ ႁူဝ်ၶေႃႈဢၼ်ႁဝ်းၶႃႈႁၢင်ႈႁႅၼ်းထၢမ်ပုၼ်ႈတႃႇဝၼ်းမိူဝ်ႈၼႆႉ မီးၼင်ႇပႃႈတႂ်ႈၼႆႉၶႃႈ။ ၶေႃႈထီႉၼိုင်ႈ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆၶႃႈ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၼၼ်ႉၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပေႇတၢင်ႇသလႃႇသိၼ်းသႄၼႃႇႁႃႉ ပိူၼ်ႈႁွင်ႉဝႃႈပဵၼ်ဝၼ်းဝူဝ်းၶႃႈပီႈၼွင်ႉ။ ဝၼ်းဝူဝ်းဢမ်ႇမႅၼ်ႈၵၼ်တင်းပႄႉၶႃႈ။ ၵွပ်ႈၼၼ် ၽႂ်ၵိူတ်ႇပီပႄႉ လိူၼ်ပႄႉ ဝၼ်းႁိုဝ် ဢမ်ႇၼၼ်ၵေႃႈ ယၢမ်းပႄႉ လူဝ်ႇလႆႈဝႆႉသတိ တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသွင်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းၼႃႇႁႃႉ ထၢတ်ႈမႆႉလဵၵ်ႉၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသၢမ်ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၵူၼ်းၸိူဝ်းဢၼ်ထၢတ်ႈၸႂ်တူၵ်း ႁႅင်းၸႂ်တူၵ်း ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်ပၢႆးယူႇလီၶဝ် ယုပ်ႈယွမ်းၸိူဝ်းၼၼ်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်တင်းသဵင်ႈၼႆၶႃႈ ၶူးမိူင်းလီ။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉသီႇၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶွင်ႇ သီလႅင် သီၵမ်ႇမွၵ်ႇမၢၵ်ႇၶိူဝ်ၼၼ်ႉၼႆၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁႃႈၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်းသီသင်ၶႃႈ ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၼႆၶႃႈ။ ဢေႃႈၶႃႈ ထုၵ်ႇလီသႂ်ႇသိူဝ်ႈၶူဝ်းဢၼ်ပဵၼ်သီၶၢဝ် ဢမ်ႇၼၼ်ၵေႃႈ သီငိုၼ်းႁိူဝ်ႈႁိူဝ်ႈ သီၶမ်းႁိူဝ်ႈႁိူဝ်ႈ ၸွမ်းၼၼ်ႉၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉႁူၵ်းၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း ႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်းၶႃႈ။ ၸဵင်ႇႁွင်ႇဝၼ်းတူၵ်းၶႃႈ ပီႈၼွင်ႉၶဝ်။ သိုပ်ႇၶေႃႈထၢမ်ၶေႃႈထီႉၸဵတ်းၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇတၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၶၢႆသင်ၵေႃႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ သိုပ်ႇၶေႃႈထၢမ်ၶေႃႈထီႉပႅတ်ႇၶႃႈ။ ထၢမ်ဝႃႈ မိူဝ်ႈၽုၵ်ႈ ၶၢဝ်းယၢမ်းဢၶိင်ႇလီ ယၢမ်းလီ ယၢမ်းလႂ်ၶႅမ်ႉတွၼ်းလိူဝ်ပိူၼ်ႈ ၼႂ်းလၢႆးၵၢၼ် ၼႂ်းတမ်ႇရႃး ၼႂ်းၵျၢမ်းၽိုၼ်ပေႇ သြႃႇၵိၼ်းသႄႇႁဝ်းၼၼ်ႉၶႃႈ။ ဢေႃႈၶႃႈ ၼႂ်းၵျၢမ်းတႄႉ လႆႈလၢတ်ႈဝႆႉဝႃႈၼႃႇႁႃႉ ၶၢဝ်းယၢမ်းလီမီးယူႇသၢမ်ၶၢဝ်းယၢမ်း တွၼ်ႈတႃႇၼႂ်းဝၼ်းမိူဝ်ႈၽုၵ်ႈၼၼ်ႉၼႆ။ ၶၢဝ်းယၢမ်းထူဝ်ႈၼိုင်ႈၼႃႇႁႃႉ တေပဵၼ် 11 မူင်းၵၢင်ၶိုၼ်း ၶွင် 10 မူင်းၵၢင်ၶိုၼ်း တေႃႇထိုင် 1 မူင်းပၢႆးၸဝ်ႉ ပီႈၼွင်ႉၶဝ်။ ယဝ်ႉၵေႃႈ ၶၢဝ်းယၢမ်းထူၼ်ႈသွင်ၼႃႇႁႃႉ တေပဵၼ် 9 မူင်းပၢႆးၸဝ်ႉ တေႃႇထိုင် 11 မူင်းၶႃႈ။ ယဝ်ႉ ၶၢဝ်းယၢမ်းထူၼ်ႈသၢမ်ၼႃႇႁႃႉ တေပဵၼ် 5 မူင်းပၢႆးလႃႈ တေႃႇထိုင် 7 မူင်းပၢႆးလႃႈၼႆၶႃႈ ပီႈၼွင်ႉၶဝ်။ မီးယူႇသၢမ်ၶၢဝ်းယၢမ်းၼႆၶႃႈ ဢၼ်ၶႅမ်ႉၶႅမ်ႉ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၶႃႈ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉၵဝ်ႈၶႃႈ ပေႃႈမႄႈပီႈၼွင်ႉၶဝ်။ ၼႂ်းဝၼ်းမိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉပထမ တေႁဵတ်းလွင်ႈသင်ၶႃႈ ႁႂ်ႈပဵၼ်မင်ႇၵလႃႇလီ လႄႈ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈၶႃႈ ထုၵ်ႇလီ ႁပ်ႉတမ်ႇၼႅင်ႇ တမ်ႇၼႅင်ႇဢၼ်ဝႃႈၼၼ်ႉ ပဵၼ်ၸၼ်ႉထၢၼ်ႈ ပဵၼ်ယႃႇထူးၼၼ်ႉၼႃႇၼႃႇ။ ပေႃးဝႃႈပိူၼ်ႈပၼ်ပွႆႉ ပၼ်ၸၼ်ႉထၢၼ်ႈ ပၼ်ယႃႇထူးၵေႃႈ လီၵႂႃႇႁပ်ႉ တွၼ်ႈတႃႇၼႂ်းဝၼ်းၽုၵ်ႈႁေ ဢမ်ႇၵႃးၼႃႇႁႃႉ ၼႃႇ။ ဢူဝ်ႇၶေႇ ၼႃႇႁႃႉ။ ယဝ်ႉၵေႃႈ ၼႂ်းၵၢၼ်တီႈႁဝ်းၶႂ်ႈလႆႈလုၵ်ႈၼႃႇ တေၵႂႃႇယွၼ်းတီႈထွတ်ႈတီႈမျၢတ်ႈ တီႈယုမ်ႇယမ်ၼပ်ႉထိုဝ် တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉၵေႃႈ တေလႆႈလုၵ်ႈဝႃႈငၢႆႈထွမ်ႇၵႂၢမ်း လုၵ်ႈထွတ်ႈလုၵ်ႈမျၢတ်ႈၼၼ်ႉၼႆၵေႃႈ ဢမ်ႇႁၢင်ႉတႄႉဢေႃႈ။ ယဝ်ႉၵေႃႈ ၼႂ်းဝၼ်းၽုၵ်ႈၶႃႈ ၼႂ်းၵၢၼ်တီႈတေတင်ႈသဝ်ဢဵၵ်ႇပူၵ်းသဝ်ၸွမ်ၵေႃႈ ပဵၼ်လွင်ႈလီ။ ယဝ်ႉၵေႃႈ ၼႂ်းဝၼ်းၽုၵ်ႈ ၼႂ်းၵၢၼ်တီႈတေဝၢင်းၶၢၼ်းႁေႃၶၢၼ်းႁိူၼ်းၼႃႇ ပိူၼ်ႈႁွင်ႉဝႃႈ ၵၢၼ်တင်ႈၶၢၼ်းၼႆႉၵေႃႈ ပဵၼ်လွင်ႈလီၶႃႈ။ ၼႂ်းၵၢၼ်တီႈတေၶုတ်းလိၼ် ပိုတ်ႇၼႃႈၼင်လိၼ်မိူင်းၵေႃႈ ပဵၼ်လွင်ႈလီၶႃႈၼေႃႈ။ ၼႂ်းၵၢၼ်တီႈတေၽင်ၵူၼ်းတၢႆ ၽင်ႁူၵ်းၽင်ႁႄႇ ၽဝ်ၽီၵူၼ်းတၢႆၵေႃႈ လႆႈမိူၼ်ၵၼ်ၶႃႈ။ ယဝ်ႉၵေႃႈ ၼႂ်းၵၢၼ်တီႈတေပိၼ်ႇမႄးသေလွင်ႈလွင်ႈ ၶူဝ်းႁေႃၶူဝ်းႁိူၼ်းၵေႃႈလီ ၼႂ်းႁေႃၼႂ်းႁိူၼ်းၵေႃႈလီ ပဵၼ်ၶိူင်ႈၸႂ်ႉၶူဝ်းၼုင်ႈၵေႃႈလီ ၵူႈမဵဝ်းမဵဝ်း ဢၼ်ႁဝ်းတေပိၼ်ႇတေမႄး ဢၼ်ပိူၼ်ႈႁွင်ႉ ၵႂၢမ်းထႆးပိူၼ်ႈႁွင်ႉဝႃႈ သွမ်ႈသႅမ်ႈ ဢၼ်ဝႃႈၼၼ်ႉၼႃႇ ၵေႃႈပဵၼ်လွင်ႈလီၶႃႈၼႃႇ။ ယဝ်ႉၵေႃႈ ၼႂ်းၵၢၼ်တီႈတေတႅင်ႇငၢၼ်း မင်ႇၵလႃႇသွင်ႇၵေႃႈလီ ၼႂ်းဝၼ်းၽုၵ်ႈၼၼ်ႉၼေႃႈ။ လိူဝ်သေၼၼ်ႉဢမ်ႇၵႃး ၼႂ်းၵၢၼ်တီႈတေဢွၵ်ႇၶၢဝ်းတၢင်းၵႆၵေႃႈ ယင်းပဵၼ်လွင်ႈဢၼ်ၶႅမ်ႉထူၼ်ႈၼႆၶႃႈ တွၼ်ႈတႃႇၼႂ်းဝၼ်းၽုၵ်ႈၼၼ်ႉ ပီႈၼွင်ႉၶဝ်။ ဢေႃႈၶႃႈ သိုပ်ႇၶေႃႈထၢမ်ၶေႃႈထီႉ 10 ၶႃႈ။ ထၢမ်ဝႃႈ ၼႂ်းဝၼ်းမိူဝ်ႈၽုၵ်ႈ ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ မီးသင်လၢႆလၢႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ဢၼ်ဢမ်ႇထုၵ်ႇလီႁဵတ်းသမ်ႉၼႆ ပဵၼ်ဢၼ်ၶုတ်းပေႃႇၼမ်ႉ။ ပေႃႇၼမ်ႉၼႆႉ တေလၢတ်ႈဝႃႈပဵၼ်ၼမ်ႉပေႃႇၵေႃႈလႆႈၼေႃႈ ၵႂၢမ်းမၼ်းလႅၵ်ႈလၢႆႈၼႃႇၼႃႇ မိူၼ်ဝႃႈ မႆႉတိူင်းမိူင်းတႆးၼႆႉၼႃႇ မႆႉထိူင်းမိူင်းထႆး ဢၼ်ၼၼ်ႉၼႃႇ။ ဢဝ်လႃႈ ဝၼ်းၼၼ်ႉၼႆႉ ၶုတ်းၼမ်ႉမေႃႇၵေႃႈလႆႈၼႃႇ ၶုတ်းမေႃႇၼမ်ႉၵေႃႈလႆႈၼႃႇ။ ၵွပ်ႈသင် မိူဝ်ႈၵႆႈသမ်ႉဝႃႈ မိူဝ်ႈၵႆႈသမ်ႉဝႃႈ ၶုတ်းလိၼ်လႆႈ ၵူၺ်းၵႃႈ ၵမ်းၼႆႉသမ်ႉဝႃႈ ၶုတ်းၼမ်ႉမေႃႇဢမ်ႇလႆႈ မၼ်းပိူင်ႈၵၼ်တီႈလႂ် ပိူင်ႈၵၼ်တီႈလႂ်ၶႃႈ။ ၶုတ်းလိၼ်ၼႆႉ မၼ်းၶုတ်းလိၼ်လၢႆလၢႆ ဢမ်ႇပွင်ႇၽႅဝ်သၢႆၼမ်ႉ။ ၵူၺ်းၵႃႈ ပေႃးၶုတ်းၼမ်ႉမေႃႇ ၶုတ်းမေႃႇၼမ်ႉၼႆႉ မၼ်းပွင်ႇၽႅဝ်သၢႆၼမ်ႉ။ ဢၼ်ၼၼ်ႉ မၼ်းထုၵ်ႇလီႁဵတ်း ပွင်ႇၸႂ်ၶႃႈၼေႃႈ။ ၵွပ်ႈၼၼ်ၼႃႇ ၵၢၼ်တီႈတေၶုတ်းၼမ်ႉမေႃႇ ၶုတ်းမေႃႇၼမ်ႉ ထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉ။ ယဝ်ႉၵေႃႈ ၼႂ်းၵၢၼ်တီႈတေဢဝ်ႁိူဝ်းလူင်းၼမ်ႉ တေၸႂ်ႉဢဝ်ႁိူဝ်းလူင်းၼမ်ႉ ၼၼ်ႉၵေႃႈ ဢမ်ႇထုၵ်ႇလီႁဵတ်းဢႃႈ ပီႈၼွင်ႉၶဝ်။ မီးယူႇသွင်လွင်ႈၼႆႉ ဢၼ်ဢမ်ႇထုၵ်ႇလီႁဵတ်း ၼႂ်းဝၼ်းၽုၵ်ႈၼၼ်ႉၶႃႈ ပီႈၼွင်ႉၶဝ်။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 11 ၶႃႈ။ ထၢမ်ဝႃႈ ပေႃးႁဝ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပေႃးႁဝ်းၶႃႈ ထူပ်းၺႃးပၼ်ႁႃ ထူပ်းၺႃး ပျႃႉသၼႃႇ ပၼ်ႁႃၸိုင် ႁဝ်းလူဝ်ႇလႆႈႁႃမဵဝ်းလႂ် ၸိူဝ်းလႂ် မႃးၸွႆႈၵႄႈလိတ်ႈၶႃႈ။ ဢေႃႈ ႁႃၵူၼ်းဢၼ်မီးၸိုဝ်ႈ ၵပ်းၵၢႆႇလူၺ်ႈမႆႉ ဢမ်ႇၼၼ်ၵေႃႈ ႁႃၵူၼ်းဢၼ်ပဵၼ်ၵူၼ်းထၢတ်ႈမႆႉ ၵူၼ်းဢၼ်ၵိူတ်ႇပီထၢတ်ႈမႆႉ မိူၼ်ၼင်ႇပီသိူဝ် ပီပၢင်တၢႆးၶဝ်ၼႆႉၼႃႇႁႃႉ ၵေႃႈပဵၼ်ၵူၼ်းပီထၢတ်ႈမႆႉ။ ဢမ်ႇၼၼ်ၵေႃႈ ႁႃၵူၼ်းဢၼ်တီႈသီၵၢပ်ႇၼႂ်းမိုဝ်းၵေႃႈလီၼႃႇ သႂ်ႇသိူဝ်ႈၶူဝ်းဢၼ်ပဵၼ်သီၶဵဝ်တင်းသဵင်ႈ ႁႃၶဝ်ၸွမ်းၼႆႉ မႃးၸွႆႈၵႄႈလိတ်ႈ ပၼ်ႁႃႁဝ်းၼႆၵေႃႈ ပၼ်ႁႃႁဝ်းၼၼ်ႉ မၼ်းတေၵႄႈလႆႈလီငၢမ်း တႅပ်းတႅပ်းတေႃးတေႃး ဢၼ်ၶႂ်ႈဝႃႈၼႆၵႂႃႇ ၼေႃႈ ပီႈၼွင်ႉၶဝ် ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ သိုပ်ႇၶေႃႈထၢမ် ၶေႃႈထီႉ 12 ၶႃႈ။ ထၢမ်ပုၼ်ႈတႃႇၼၢင်းယိင်း ၽူႈယိင်းၸိူဝ်းပႃးတွင်ႉ ပႃးသၼ်ႇထေႇ မႄႈမၢၼ်းၶဝ် လူဝ်ႇလႆႈသတိဝီႇရိယ ၼႂ်းဝၼ်းမိူဝ်ႈၽုၵ်ႈ မီးတီႈလႂ်လႂ်ၶႃႈ။ ဢေႃႈ ၵေႃႈတေမီးယူႇသၢမ်တီႈၶႃႈ။ ႁွင်ႈၼမ်ႉ ယႃႇပေၵႂႃႇယူႇၼၢၼ်းႁိုင်ၼႃႇႁႃႉ ၼႅတ်ႈၶဝ်ႈၼႅတ်ႈဢွၵ်ႇ ၵႆႉၵႆႉၶဝ်ႈတႄႉ ဢမ်ႇပဵၼ်သင် ၵေႃႈၶဝ်ႈၼိုင်ႈၵမ်းၼႆႉ ယႃႇပေႁိုင်ၼႃႇ ပီႈၼွင်ႉၶဝ်။ ယဝ်ႉၵေႃႈ တီႈဢၼ်ဢမ်ႇတွၼ်ႉယၢမ်ႈၶဝ်ႈတင်းသဵင်ႈၼႆႉ ယႃႇပေၵႂႃႇၶဝ်ႈၼႃႇ။ ဢၼ်ႁွင်ႈၼမ်ႉၶႃႈၵႃႈ ႁွင်ႈၼမ်ႉဢၼ်ဢမ်ႇတွၼ်ႉယၢမ်ႈၶဝ်ႈ ယႃႇပေၶဝ်ႈၼႃႇ။ ယဝ်ႉၵေႃႈ ၶေႃႈထူၼ်ႈသွင် ပဵၼ်ထၢင်ၶဝ်ႈ ဢုပ်ႇၶဝ်ႈ မေႃႈၶဝ်ႈ ယႃႇပေၵႂႃႇၸူၵ်း ယႃႇပေၵႂႃႇတၵ်း ယႃႇပေၵႂႃႇတိူဝ်ႉ ၼႂ်းဝၼ်းၽုၵ်ႈ ႁႂ်ႈၸဝ်ႈၽူဝ်ႁဵတ်းပၼ်လႄႈ။ ၵွပ်ႈပိူဝ်ႈမႄႈမၢၼ်းၼႆႉ တိုၼ်းမီးၽူဝ် မီးၽူဝ်ၵေႃႈ တိုၼ်းမီးၵူၼ်းႁိူၼ်း ဢၼ်ပိူၼ်ႈယူႇၸမ် ပိူၼ်ႈတိုၼ်းမႆႈၸႂ် ပိူၼ်ႈတိုၼ်းလုမ်းလႃး ပီႈၼွင်ႉၶဝ်။ သၢမ်ၼႃႇ ၶေႃႈထူၼ်ႈသၢမ် တႃႇမႄႈမၢၼ်းၶဝ်ၼၼ်ႉၼႆႉ ဢၼ်ပဵၼ်ၶူၵ်ႉတင်းသဵင်ႈ ယႃႇပေၵႂႃႇငႅပ်ႈ ယႃႇပေၵႂႃႇတမ် ယႃႇပေၵႂႃႇၵမ် ယႃႇပေၵႂႃႇတိူဝ်ႉႁႃႉ ပီႈၼွင်ႉၶဝ်။ ၼႆႉႁႃႉ သၢမ်လွင်ႈၼႆႉ တႃႇမႄႈမၢၼ်းၶဝ် လူဝ်ႇလႆႈဝႆႉသတိ မိူဝ်ႈၽုၵ်ႈၼႃႇၶႃႈ ပီႈၼွင်ႉၶဝ် ၼႃႇႁႃႉ။ မီးၸိူင်ႉၼႆၶႃႈ ၶူးလီ။ ႁႂ်ႈပဵၼ်လၢႆးၵၢၼ် 10 ၶေႃႈ တီႈႁဝ်းၶႃႈထၢမ် သြႃႇၸိၼ်းသႄႇ သြႃႇၸိၼ်းသႄႇၵေႃႈ လႆႈတွပ်ႇလၢတ်ႈၵႂႃႇတင်း 10 ၶေႃႈ တဵမ်ထူၼ်ႈလီငၢမ်းၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉၵေႃႈ ယွၼ်းၽိတ်ႈမွၵ်ႇ သြႃႇၸိၼ်းသႄႇ လၢတ်ႈလွင်ႈၸေးလူဝၼ်းၶႃႈ။ ဢေႃႈၶႃႈ ပီႈၼွင်ႉၶဝ် ၽႂ်မႃးၼႂ်းၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၸွမ်းၶႃႈၼေႃႈ။ ၵွပ်ႈပိူဝ်ႈၼႂ်းၶမ်ႈၶိုၼ်းၼႆႉ ပဵၼ်ဝၼ်းသင်ၶႃႈ ပီႈၼွင်ႉမီးၽႂ်ႁူႉ ၶဵၼ်ၶဝ်ႈမႃးၶႃႈလူး ႁႂ်ႈပေႃးမႃးႁူဝ်ၸႂ်ၸိုၼ်ႈယိင်းၶႃႈလူး ပီႈၼွင်ႉၶဝ်ၶႃႈၼေႃႈ။ ၼႃႇႁႃႉ ပီႈၼွင်ႉၶဝ် ဢဝ်လႃႈ မိူဝ်ႈၼႆႉ ႁဝ်းတေမႃးလၢတ်ႈလွင်ႈဝၼ်းသင်ၶႃႈ ပီႈၼွင်ႉၶဝ်။ ၸွင်ႇမီးၽႂ်တူၺ်းၸွမ်းၵူႈဝၼ်းၶႃႈ။ ႁဝ်းလၢတ်ႈမႃးၼၼ်ႉ ဝၼ်းတိတ်ႉၵေႃႈလၢတ်ႈယဝ်ႉ ဝၼ်းၸၼ်ၵေႃႈလၢတ်ႈယဝ်ႉ ဝၼ်းဢင်းၵၢၼ်းၵေႃႈလၢတ်ႈယဝ်ႉ ဝၼ်းပုတ်ႉၵေႃႈလၢတ်ႈယဝ်ႉ ဝၼ်းၽတ်းၵေႃႈလၢတ်ႈယဝ်ႉ ဝၼ်းသုၵ်းၵေႃႈလၢတ်ႈယဝ်ႉ မိူဝ်ႈၶမ်ႈဝႃး ပီႈၼွင်ႉၶဝ်။ ပေႃးၼၼ် မိူဝ်ႈၼႆႉတေပဵၼ်ဝၼ်းသင်ၶႃႈ ပီႈၼွင်ႉၶဝ် တၵ်ႉတူၺ်းၶႃႈလူး။ ႁဵတ်းသလႃႇပေတၢင်ႇႁႂ်ႈဝၼ်းၶႃႈလူး ပီႈၼွင်ႉၶဝ် ဢၼ်တူၺ်းလၢႆးၵၢၼ်။ မိူဝ်ႈၼႆႉတေလၢတ်ႈၵပ်းၵၢႆႇလူၺ်ႈ လုၵ်ႈဝၼ်းသင်ၶႃႈ ပီႈၼွင်ႉၶဝ် ၼႃႇ။ ဢဝ် တေယွၼ်းၵႃႈၸူဝ်ႈ ပီႈၼွင်ႉၶဝ် ပႆႇမႃး ၶဝ်ႈမႃးတူၺ်းၼမ် တူဝ်ၼႆႉၵေႃႈ တေယွၼ်းတူင်ႉတၵ်ႉ ပီႈၼွင်ႉၼွင်ႉၶဝ် ဢၼ်ႁၼ်လၢႆးၸိုဝ်ႈဝႆႉၼေႃႈ။ ၼၢင်းၶိၼ်းၼႆႉၵေႃႈ မႂ်ႇသုင်ၶႃႈၼေႃႈ။ လႄႈၵေႃႈ ၸိင်ႇဢူႇၶမ်းလီ မႂ်ႇသုင်ၶႃႈ။ လႄႈၵေႃႈ ၶုၼ်ၼၼ်း မႂ်ႇသုင်ၶႃႈၼႃႇ။ လႄႈၵေႃႈ ၶမ်းၵေႃႇ မႂ်ႇသုင်ၶႃႈၼႃႇ။ လူင်းၸႂ် မႂ်ႇသုင်ၶႃႈ။ ၸၢႆးလၢဝ်ၽႃး မႂ်ႇသုင်ၶႃႈၼေႃႈ။ ဢူးၸၢႆးၶမ်းလႃႈ မႂ်ႇသုင်ၶႃႈ။ လႄႈၵေႃႈ သြႃႇဢေးၼႆႉၵေႃႈ မႂ်ႇသုင်ၶႃႈ။ ဢူးသႃႇသႅၼ်ငၢမ်း မႂ်ႇသုင်ၶႃႈ။ လၢဝ်ဢေႃး မႂ်ႇသုင်ၶႃႈၼေႃႈ။ ပႃႈမိၼ်း လၢၼ်ႉသူမ်ႈတမ် မႂ်ႇသုင်ၶႃႈၼေႃႈ။ တႆးယၢၼ်မိူင်း မႂ်ႇသုင်ၶႃႈ။ รักที่มอบให้จะดูแลตลอดชีวิต မႂ်ႇသုင်ၶႃႈၼေႃႈ။ လႄႈၵေႃႈ သူတ်ႇဢမ်ႇတၢႆ ၼၼ်ႉၵေႃႈ မႂ်ႇသုင်ၶႃႈ။ ယူႇတၢင်းၸၢင်ႉၽိူၵ်ႇၼႆၶႃႈ ပီႈၸၢႆးသူတ်ႇဢမ်ႇတၢႆၼႆႉၼႃႇ။ ႁဝ်းသြႃႇၸိၼ်းသႄႇ လႆႈၽၢၼ်ႇၵူႈဝၼ်းဢႃႉ ၸၢင်ႉၽိူၵ်ႇၼႆႉၼႃႇ။ ၵေႃႈၵမ်းလႆႈၶီႇၸၢင်ႉၵေႃႈၶႃႈ ၶီႇလူတ်ႉၶိူင်ႈ ၶီႇသင်ႇၵေႇၽၢၼ်ႇတူၺ်း။ တႆးၼႆႉၵေႃႈ ၼႃႇႁႃႉ တႆးၶဵၼ်မႃးဝႃႈ ၸူမ်းယဝ်ႉၶႃႈ ဢၼ်လၢတ်ႈမႃး မၢၼ်ႇတႄႉၶႃႈ။ ယွၼ်ႉၶႃႈပဵၼ်ဝၼ်းၽတ်းၶႃႈ ၼႂ်းလိူၼ်ၼႆႉ ၶႃႈလၢတ်ႈသင်ဢမ်ႇဢွင်ႇ ၶႃႈတေလႆႈႁဵတ်းႁိုဝ်ၶႃႈ။ ၵေႃႈမႃးတူၺ်း ပေႇတၢင်ႇၵလႃးႁႃႈထၢတ်ႈ တီႈသြႃႇသိၼ်ႇသႄႇၶႃႈၼေႃႈ။ ယဝ်ႉၵေႃႈ တေႁူႉဝႃႈ တေႁဵတ်းၸိူင်ႉႁိုဝ်လႆႈႁိုင်ဢွင်ႇ။ မူဝ်းမူဝ်း မိူင်းယႆ မႂ်ႇသုင်ၶႃႈၼေႃႈ။ ယိင်းတႆး မႂ်ႇသုင်ၶႃႈ။ รักแท้แค่เธอ ဝၼ်းၸဵတ်း ၸဝ်ႈၶႃႈ။ တေႃႇၼႃႈ ဝုၼ်းထွင်း ဝၼ်းသဝ် ၸဝ်ႈၶႃႈၼႃႇ။ ဝၼ်းၸဵတ်းၵေႃႈၸႂ်ႈ ဝၼ်းသဝ်ၵေႃႈၸႂ်ႈၼေႃႈ။ ၾူၼ်းတႆးလၢႆးၶႃႈ မႂ်ႇသုင်ၶႃႈၼေႃႈ။ ယူႇလီ ယူႇလီ ၸႂ်ၶမ်း မႂ်ႇသုင်ၶႃႈၼႃႇႁႃႉ။ Love your တႆးၼႃႇ ၼႂ်းဝၼ်းသဝ် ၸဝ်ႈၶႃႈၼႃႇႁႃႉ။ ၼၢင်းၶိၼ်းမီးၶႃႈ မီးသင်ၶႃႈ။ ဢဝ်လႃႈ ၶုၼ်လဵဝ် တိၵ်ႉတီႈၼႃႈၸေႃးဢိတ်းၼိုင်ႈ တတ်းၸိုဝ်ႈၼႃႈသိၼ်ႇသႄႇ တိၵ်ႉတတ်းၸိုဝ်ႈၼႃႈ။ ၵမ်း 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 ဢၼ်ၼႆႉႁဵတ်းပၼ် လႄႈ ၼၼ်ႉၼႆႉၵေႃႈ တိၵ်ႉတၵ်ႉ တိၵ်ႉ တိၵ်ႉတၵ်ႉသေၼၼ်ႉ တိၵ်ႉတၵ်ႉသေၼၼ်ႉ။ ဢူဝ်ႇၶေႇ ၸွင်ႇမၼ်းၼၼ်ႉ ၸွင်ႇ ႁႃႉ ဢေႃႈ ၾူး ၼႆၶႃႈ။ ဢူဝ်ႇၶေႇ ဢူဝ်ႇၶေႇ လႄႈ ပေႃးၾူးၵေႃႈၼႃႇ။ ယဝ်ႉၵေႃႈ ဢၢမ်းဝိၽႃး ဝၼ်းသဝ်ၶႃႈ ၸဝ်ႈၶႃႈ။ หนุ่มรักคนดีครับ ဝၼ်းသဝ် ၸဝ်ႈၶႃႈ ၼႃႇႁႃႉ။ တီႈ 5 ဝၼ်းသဝ် ၸဝ်ႈၶႃႈ။ ႁွမ်ဢိၵ်ႇၼႆႉၵေႃႈ မႂ်ႇသုင်ၶႃႈၼေႃႈ။ ၵူၼ်းတႆးလၢႆးၶႃႈ ဝၼ်းသဝ်ၶႃႈ ယူဝ်ႉ ၼႆဝႃႈ ၸဝ်ႈၶႃႈ။ ပေႃးပႃးယူဝ်ႉၼႆႉ မၼ်းၸႂ်ႈၼေႃႈ၊ ပႃးယူဝ်ႉၼႆႉ ယူဝ်ႉ ၼႆ ၸဝ်ႈဝႃႈ ၸဝ်ႈၶႃႈ ၸဝ်ႈၶႃႈ။ သူမ်သၢႆး ထူၼ်ႈထၢၼ်း ဝၼ်းသဝ် ၸဝ်ႈၶႃႈ ၼႃႇႁႃႉ။ ၼၢင်းၶိၼ်း ဝၼ်းသဝ် ၸဝ်ႈၶႃႈၼေႃႈ။ ၶိၼ်းၶမ်းဢေး မႂ်ႇသုင်ၶႃႈ။ ပူဝ်ႇ ဗိဝ်ႇတီႇၾူး မႂ်ႇသုင်ၶႃႈၼေႃႈ။ ၵႅဝ်ႈသုၵ်းၸရိူၼ်း မႂ်ႇသုင်ၶႃႈ ၼႃႇႁႃႉ။ หนุ่มรักคนดีครับ รอฟังอยู่ ขอบคุณค่ะ ၼႃႇ။ ၶိၼ်းၶမ်းဢေး วันอาทิตย์ค่ะ ၸဝ်ႈၶႃႈ မိူဝ်ႈၼႆႉ တေလၢတ်ႈဝၼ်းသဝ်ၵေႃႈ ဝၼ်းဢႃးတိတ်ႉ တေလၢတ်ႈႁူဝ်လူဝ်ႇၼႃႇ တီႈမိူဝ်ႈဝၼ်းထီႉ 14 ဝၼ်းဢႃးတိတ်ႉ ပေႃးၶိုၼ်းၵႂႃႇထွမ်ႇလႆႈၼေႃႈ။ လႄႈၵေႃႈ ၼၢင်းသႃႇ ဢီႈသင်ၼႆၼေႃႈ မႂ်ႇသုင်ၶႃႈ။ မၢဝ်ႇတႆးဝိူဝ်းသွင် ၼႃႇ ၸွမ်းယႂ်ႇယႂ်ႇၼမ်ၼမ် ၼႆဝႃႈ တေမႃးလၢတ်ႈပၼ်ဢဝ်ၶႃႈ။ ၼၢင်းထူၺ်း ဝၼ်းၸဵတ်း ၼႃႇ မႂ်ႇသုင်ၶႃႈၼေႃႈ ၸဝ်ႈၶႃႈ။ ၶမ်းလူႇ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ၼွင်ႉၶမ်း မႂ်ႇသုင်ၶႃႈ။ လၢဝ်ဢေႃး တေလၢတ်ႈဝၼ်းသဝ်ၶႃႈ ၸဝ်ႈၶႃႈၼေႃႈ။ รักแท้ไม่มีจริง မႂ်ႇသုင်ၶႃႈၼႃႇ။ လဵပ်ႈယွတ်ႈတႆးၼႆႉၵေႃႈ မႂ်ႇသုင်ၶႃႈ။ လႄႈၵေႃႈ ၼၢင်းႁွမ် ဝၼ်းဢင်းၶၢၼ်း ဝၼ်းဢင်းၶၢၼ်း ပေႃးၶိုၼ်းၵႂႃႇထွမ်ႇၶိုၼ်းတၢင်းလင်ၶႃႈၼေႃႈ လၢတ်ႈယဝ်ႉၶႃႈ။ รักแท้แค่เธอ ထွမ်ႇယူႇတႃႇသေႇၶႃႈ။ ဢေႃႈၶႃႈၼေႃႈ ပေႃးထွမ်ႇယူႇတႃႇသေႇ မိူဝ်ႈၼႆႉ တေလၢတ်ႈလွင်ႈဝၼ်းသင်ဢေႈ လၢတ်ႈလွင်ႈသင်ၶႃႈ။ လၢဝ်ထုင်ႉလွႆ 30 ဝၼ်းဢင်းၶၢၼ်း တေထိုင်ၼႆႉ ၸင်ႇၸႂ်ႈဝၼ်းလီၶႃႈ။ မၼ်းလီၵူႈဝၼ်းၶႃႈ ၵပ်းၵၢႆႇ ၵပ်း ၵူၺ်းၵႃႈ မၼ်းတေလီလွင်ႈလႂ်ၼၼ်ႉ မီးထႅင်ႈဢႃႈ လီတႄႉ လီၵူႈဝၼ်းဢႃႈ။ ၼၢင်းၶိၼ်း วันนี้พูดเรื่องคนวันเสาร์ค่ะ ၸဝ်ႈၶႃႈ ၸဝ်ႈၶႃႈၼေႃႈ။ လႄႈၵေႃႈ ၸႃႇလဵၼ်ႇသုၵ်း ဢီႈသင်ၼႆႉ ၼၢင်းသႃႇ မိူင်းၼွင်ၶႃႈ မႂ်ႇသုင်ၶႃႈ။ ဢူဝ်ႇၶေႇ ႁူဝ်ၸႂ်ႁၵ်ႉပႆႇလႆႈၽႂ် မႂ်ႇသုင်ၶႃႈ ပႂ်ႉထွမ်ႇၶႃႈၼေႃႈ။ ၼႆႉၵေႃႈ ယူႇတီႈၵုင်းထဵပ်ႈၶႃႈဝႃႈ။ ဢဝ်လႃႈ ပီႈပီႈၼွင်ႉၼွင်ႉၶဝ် ၽႂ်ယူႇတၢင်းလႂ်ၵူၺ်းၵူၺ်းၶႃႈၼေႃႈ၊ ၽႂ်ယူႇတၢင်းလႂ်ထွမ်ႇယူႇၵေႃႈ ၸွႆႈၶဵၼ်မႃး။ ႁဝ်းယူႇတီႈမိူင်းတႆး ႁဝ်းယူႇတီႈတွင်ႇၵျီး ႁဝ်းယူႇတီႈမိူင်းထႆး ယူႇၵုင်းထဵပ်ႈ ယူႇၵဵင်းမႆႇ ယူႇၾၢင် ယူႇတၢင်းလႂ်ၵေႃႈ ၸွႆႈၵၼ်ၶဵၼ်ၶဝ်ႈမႃး ႁႂ်ႈသြႃႇသိၼ်သႄႇ ပေႃးႁူႉၸွမ်းဢိတ်းၶႃႈၼေႃႈ၊ တေလႆႈတူင်ႉတၢင်ႇၵၼ်မႅၼ်ႈ။ คิดดีทำดีมีความสุข วันพุธครับ ဝၼ်းဢီႈသင်ၼႆႉ ဝၼ်းၽိႁတ်ႉၼႆႉၼေႃႈ၊ ဝၼ်းၽိႁတ်ႉ လႆႈလၢတ်ႈယဝ်ႉၶႃႈၼႃႇ၊ ၵႂႃႇထွမ်ႇၶိုၼ်း မိူဝ်ႈဝႃး မိူဝ်ႈသိုၼ်းၼၼ်ႉ ၵီႈဢီႈသင်ၼႆႉၼေႃႈ ႁဝ်းၵေႃႈ ၸဵတ်းၶႃႈၸဝ်ႈၶႃႈၼေႃႈ ပီႈၼွင်ႉၶဝ်။ ဢဝ်လႃႈ ဢဝ်လႃႈ တူင်ႉတၢင်ႇပီႈၼွင်ႉၶဝ်ၵေႃႈ ၼမ်ယဝ်ႉၼႆ။ ၼၢင်းလွႆၸၢင်ႉ ဢီႈသင်ၼႆႉၼေႃႈ ထွမ်ႇယူႇၶႃႈ ၵဵင်းႁၢႆးၶႃႈဝႃႈၼေႃႈ။ ယဝ်ႉၶႂ်ႈႁူႉ ဝၼ်းပုတ်ႉ ဝၼ်းပုတ်ႉလၢတ်ႈယဝ်ႉၶႃႈ ၶမ်းလူႇလၢတ်ႈယဝ်ႉ ၵႂႃႇထွမ်ႇၶိုၼ်းတၢင်းလင်ၼႃႇႁႃႉ ၼၼ်ႉလႄႈ ၵွပ်ႈပိူဝ်ႈ သြႃႇသိၼ်သႄႇလၢတ်ႈမႃး ဝၼ်းတိတ်ႉ ယဝ်ႉၵေႃႈ မႃးဝၼ်းၸၼ် ယဝ်ႉၵေႃႈ ဝၼ်းဢင်းၵၢၼ်း ဝၼ်းပုတ်ႉ ယဝ်ႉၵေႃႈ ဝၼ်းၽတ်း ဝၼ်းသုၵ်း မိူဝ်ႈၶမ်ႈဝႃးၼႆႉၼႃႇ ယဝ်ႉၵေႃႈ ဝၼ်းသဝ် မိူဝ်ႈၼႆႉၶႃႈ လၢတ်ႈမႃးပဵၼ်ဝၼ်း ပဵၼ်ဝၼ်း ပေႃးၶိုၼ်း ၵႂႃႇထွမ်ႇၶိုၼ်းတၢင်းလင်ၶႃႈၼေႃႈ။ ၼႃႇႁႃႉ တႆးလီ မႂ်ႇသုင်ၶႃႈၼေႃႈ။ ယဝ်ႉၵေႃႈ ทำดีมีความสุขก็ทำไป พฤหัสบดีดีไหมคะ ၸိုဝ်ႈၵေႃႈ ဝၼ်းၽတ်းလီၼႃႇ ၼႆၼႃႇ လီယူႇၶႃႈၵႃႈ။ ထၢမ်မႃးၸိူင်ႉၼႆၵေႃႈ ဢမ်ႇႁူႉတေတွပ်ႇၸိုဝ်ႈၶႃႈ လီၵူႈဝၼ်းၶႃႈ လွင်ႈလီတႄႉ။ รักแท้แค่เธอ ယူႇလမ်းပုၼ်း ထွမ်ႇယူႇၶႃႈ ၶႃႈ မႂ်ႇသုင်ၶႃႈၼေႃႈ။ ၸၢႆးမိူင်းႁၵ်ႉၼႆၶႃႈ ဝၼ်းသဝ်ၸဝ်ႈၶႃႈ ၼႃႇႁႃႉ ပီႈၼွင်ႉၶဝ်။ ဢဝ်လႃႈ ႁဝ်းမႃးတူၺ်း ဢၵျၢင်ႉတၢင်းယၢမ်ႈ ပီႈၼွင်ႉၵူၼ်းဝၼ်းသဝ်ၶႃႈလူး မၼ်းတေပဵၼ်ၸိူင်ႉႁိုဝ် ၼႃႇႁႃႉ ပီႈၼွင်ႉၶဝ် ၼႃႇ ထွမ်ႇတူၺ်းၶႃႈၼႃႇ။ မဵၼ်ႈလုၵ်ႈလဵၼ်ႈၼႃႇ မၼ်းၼႃႇ တေလၢတ်ႈဢႃႈ တေလၢတ်ႈဢႃႈၵူၺ်း။ ၵူၼ်းၵိူတ်ႇဝၼ်းသဝ် ဢၵျၢင်ႉတၢင်းယၢမ်ႈၶဝ်ၼၼ်ႉၼႆႉ ၼိသႆႇၸႂ်ၶေႃးၶဝ်ၼၼ်ႉၼႆႉ ၶဝ်ပဵၼ်ၵူၼ်းတီႈ မီးပၢႆးဝူၼ်ႉဢၼ်လိုၵ်ႉလမ်ႇၵမ်ႇၽီႇ ယဝ်ႉၵေႃႈ ပဵၼ်ၵူၼ်းတီႈမေႃဝႆႉ ဢိင်ႇၵလဵတ်ႈ ႁၢင်ႈၽၢင်တူဝ်ၶိင်း တဵတ်ႇၼိမ်။ ၵူၼ်းဝၼ်းသဝ် တင်းၼမ်ၼႆႉ တင်းၼမ်ၼႃႇ တင်းၼမ် ဝႃႈၵူႈၵေႃႉၼႃႇ ဝႃႈတင်းၼမ် ပဵၼ်ၵူၼ်းတီႈ တဵတ်ႇတဵတ်ႇ ယဝ်ႉၵေႃႈ ၼိမ်ၼိမ်ၶႃႈ။ ဢမ်ႇပေႃးတီႈတေ ပျႃးဢွၵ်ႇ ပလိၵ်ႈပလွၵ်ႉၵႃႈႁိုဝ် ပိူၼ်ႈႁွင်ႉဝႃႈ ၼႂ်းၵၢၼ်တီႈတေၸေႃႇႁႃႉ တေသိူဝ်းႁႃႉ တေ မဵဝ်းသင်ၵေႃႈယဝ်ႉ ဢၼ်တီႈ ပေႃးၵူၼ်းတၢင်ႇဝၼ်းတႄႉ ၶဝ်တေပျႃးဢွၵ်ႇၵမ်းလဵဝ် ၶဝ်ၶႂ်ႈၶူဝ် ၶဝ်ၶႂ်ႈႁႆႈ ၶဝ်ၶႂ်ႈယုမ်ႉ ၶဝ်ၶႂ်ႈႁွင်ႉ ၶဝ်ၶႂ်ႈႁိုတ်း ၵူၼ်းတၢင်ႇဝၼ်းၶဝ်တေပျႃးဢွၵ်ႇ။ ပေႃးဝႃႈၵူၼ်းဝၼ်းသဝ် ဢမ်ႇၸႂ်ႈၼၼ်ၼႃႇၶႃႈ ၶဝ်ၶႂ်ႈႁဵတ်းသင်ၵေႃႈယဝ်ႉ ၶဝ်တေ တင်းၼမ်ၼႆႉ ၵူၼ်းၵိူတ်ႇဝၼ်းသဝ် ၶဝ်တေ တဵတ်ႇတဵတ်ႇ ၼိမ်ၼိမ် ဝႆႉဢိင်ႇၵလဵတ်ႈ ထိင်းႁၢင်ႈၽၢင်တူဝ်ၶိင်း ၼႃႇႁႃႉ။ ၵူၼ်းဝၼ်းသဝ်ၼႆႉၼႆႉ ၶဝ်မီးလွင်ႈသင်ၶဝ်ႈမႃး ၶဝ်ၼႆႉ ၶဝ်ပဵၼ်ၵူၼ်းၵဵပ်းဢၵၢၼ်လႆႈလီ ၸိူင်ႉၼႆ ၶဝ်ပဵၼ်ၵူၼ်းၵဵပ်းဢၵၢၼ်လႆႈလီ။ ယဝ်ႉၵေႃႈၼႃႇ ၵူၺ်းၵႃႈ ဢၼ်ၶဝ်ၵဵပ်းဝႆႉၼၼ်ႉ မၼ်းဢမ်ႇၸႂ်ႈလွင်ႈလီၶႃႈ။ ၵွပ်ႈသင်ဢမ်ႇၸႂ်ႈလွင်ႈလီ ၵွပ်ႈလွင်ႈဢၼ်ၶဝ်ၵဵပ်းဝႆႉၼၼ်ႉ ၶဝ်ဢဝ်သိူင်ႇသိမ်းဝႆႉၼႂ်းၸႂ်ၶဝ် ပဵၼ်လွင်ႈၸဵပ်းသႅပ်ႇၶႅၼ်ႇၸႂ်ၶႃႈ ပီႈၼွင်ႉၶဝ်။ လွင်ႈၸဵပ်းၸႂ်ၶႃႈ ဢၼ်ၶဝ်ၽင်ဝႆႉၼၼ်ႉ ဢမ်ႇၸႂ်ႈလွင်ႈဝႃႈ ၵဵပ်းဝႆႉၼၼ်ႉ ၵဵပ်းဝႆႉလွင်ႈလီဢမ်ႇၸႂ်ႈ။ မိူၼ်ဝႃႈ ၵူၼ်းၵေႃႉၼႆႉ မႃးႁဵတ်းႁၢႆႉတီႈၵဝ် မႃးႁဵတ်းႁႅင်းၵဝ် မႃးဝႃႈၵဝ် မႃးလၢတ်ႈသႄႉၼႄၵဝ် မႃးႁဵတ်းႁၢႆႉတီႈၵဝ် ဢမ်ႇၼၼ်ၵေႃႈ မႃးႁဵတ်းသင်တီႈၶဝ်ၼႃႇ။ ဢၼ်ၵူၼ်းဝၼ်းသဝ်ၼႃႇ ၵူၼ်းဝၼ်းသဝ် ၶဝ်တေၵဵပ်းဝႆႉၶႃႈ ၶဝ်တေသိူင်ႇသိမ်းဝႆႉ ၼႂ်းမၢၵ်ႇႁူဝ်ၸႂ်ၶဝ်ၼႆႉ ၶဝ်ၵဵပ်းၽင်ဝႆႉ ၸဵပ်းလွင်ႈတၢင်းၸဵပ်းၸႂ်ၼႆႉ ၶဝ်ၵဵပ်းဝႆႉၸိုင်ၶႃႈ ၵဵပ်းဝႆႉပဵၼ် ၵဝ်တေ ပိူၼ်ႈဝႃႈ ၵဵပ်းဝႆႉပဵၼ်ၶႂၢမ်းၶႅၼ်ႇၼၼ်ႉၶႃႈ။ ၵႂၢမ်းတႆး ဝႃႈႁႃလႃႈတႆးၵေႃႈ ၵိၼ် ၵေႃႈၶတ်းၸႂ်ၼႃႇ ၶတ်းၸႂ် ႁႂ်ႈမၼ်းပေႃးလၢတ်ႈလႆႈလီလီၼႃႇၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသဝ်ၶႃႈ ပဵၼ်ၵူၼ်းတီႈ ဢမ်ႇသုင်လွင်ႈသုၵ်ႉသၵ်ႉ။ ယဝ်ႉ ပီႈၼွင်ႉၵူၼ်းဝၼ်းသဝ်ၼႆႉ ပဵၼ်ၵူၼ်းတီႈ မီးလွင်ႈၶွင်ၵၢၼ်ပဵၼ်သုၼ်ႇတူဝ်ၼႆႉ မၼ်းသုင် သုင်ယူႇၵေႃႉလဵဝ်။ ပေႃးဝႃႈ တုၵ်ႉၸႂ်ၵေႃႈလီ ဢမ်ႇၼၼ်ၵေႃႈ မီးလွင်ႈသင်ၵေႃႈလီ ၶဝ်တေတင်းၼမ်ၼႆႉ ၶဝ်တေသုင်ယူႇတူဝ်ၵေႃႉလဵဝ်။ ယဝ်ႉၵေႃႈ ၶဝ်ပဵၼ်ၵူၼ်း ၵွပ်ႈသင်လႄႈ ၶဝ်သုင်ယူႇတူဝ်ၵေႃႉလဵဝ်လႃႇၼႆ ပီႈၼွင်ႉၵူၼ်းဝၼ်းသဝ်ၶႃႈ ၶဝ်ပဵၼ်ၵူၼ်းတီႈ ဢမ်ႇဝႆႉၸႂ်ၽႂ် ဢမ်ႇယုမ်ႇၸႂ်ၽႂ် ငၢႆႈငၢႆႈ။ လိူဝ်သေဢမ်ႇဝႆႉ ဢမ်ႇယုမ်ႇၸႂ်ၽႂ်ယဝ်ႉၼႆ ပီႈၼွင်ႉၵူၼ်းဝၼ်းသဝ်ၶႃႈ ၶဝ်ယင်းပဵၼ်ၵူၼ်းတီႈ ၶီႈထၢင်ႇ ၵႂၢမ်းထႆးပိူၼ်ႈႁွင်ႉဝႃႈ หวาดระแวง ขี้สงสัย ဢႃႈ။ ပေႃးၼၼ် ၵူၼ်းဝၼ်းသဝ်ပဵၼ်ၵူၼ်းၶီႈထၢင်ႇ ထၢင်ႇၼၼ်ႉထၢင်ႇၼႆႉ ဢမ်ႇႁူႉ ထၢင်ႇၵႃႈတႄႉ ပေႃးၶဝ်လႆႈထၢင်ႇၵေႃႈယဝ်ႉ ၶဝ်ပဵၼ်ၵူၼ်းၶီႈထၢင်ႇ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသဝ်ၶႃႈ ပေႃးဝႃႈ မၢင်ပွၵ်ႈ ပေႃးဝႃႈၶဝ်တေ ၼႃႇ ပေႃးဝႃႈၶဝ်တေၸႂ်ယႂ်ႇၼႆၵေႃႈ ၽုတ်းၽတ်း ၸႂ်ယႂ်ႇ ၽုတ်းၽတ်းၶိုၼ်ႈမႃးၵမ်းလဵဝ်ၼႃႇ ဢမ်ႇလႆႈဝူၼ်ႉထိုင်ၼႃႇ။ ၵူၼ်းယူႇၸမ်ႁွမ်းၵေႃႈ ဢမ်ႇလႆႈဝူၼ်ႉထိုင် ပေႃးဝႃႈတေၽိုၼ်ႉၼေႃႈ တေႃးသတေၽိုၼ်ႉၼေႃႈၵေႃႈ ၽိုၼ်ႉၵမ်းလဵဝ်ၼႃႇ။ ၵူၺ်းၵႃႈ ၼႃႇ ၵႃႈၸူဝ်ႈတေႃးသတေၽိုၼ်ႉလႆႈၼၼ်ႉၼႆၵေႃႈ ဢမ်ႇငၢႆႈၶႃႈ ဢမ်ႇငၢႆႈ။ ၵူၺ်းၵႃႈ ပေႃးၽိုၼ်ႉၼႆၵေႃႈ ၽိုၼ်ႉၵမ်းလဵဝ်ၼႃႇ ၽိုၼ်ႉၼႆၵေႃႈ ၽိုၼ်ႉလႄႈ ၼႆႉ ၵႃႈၸူဝ်ႈမၼ်းတေၽိုၼ်ႉၵေႃႈ ဢမ်ႇငၢႆႈၶႃႈ။ မၼ်းတေၵဵပ်းဝႆႉ ၵဵပ်းဝႆႉ ၵဵပ်းဝႆႉ မိူၼ်ၼမ်ႉၼၼ်ႉၼႃႇ မၼ်းတေမႆႈၽုပ်ႉၽပ်ႉၼႆၵမ်းလဵဝ်ၵေႃႈ မၼ်းပဵၼ်ၵႂႃႇလႆႈ။ မၼ်းတေၾႆးတေႁုမ် ၸူၼ်ပေႃးဢုၼ်ႇ ပေႃးဢုၼ်ႇယဝ်ႉၵေႃႈမႆႈ ပေႃးမႆႈၵေႃႈလိူတ်ႇ ပေႃးလိူတ်ႇၵေႃႈပုၵ်းပၵ်း ပုၵ်းပၵ်းၼႃႇ။ ၼၼ်ႉၼႃႇ ပီႈၼွင်ႉၵူၼ်းသဝ်တေပဵၼ်ၼၼ်ၼႃႇ။ ငၢႆႈငၢႆႈတႄႉတႄႉ ယၢင်ႇမႃးတိူဝ်ႉၵေႃႈ မိူၼ်ၾႆးသွတ်ႉၵမ်းလဵဝ်တႄႉ ဢမ်ႇၸႂ်ႈၵေႃႈ ၶဝ်တေၵဵပ်းသိမ်းထိင်းဝႆႉ ထိင်းဝႆႉ ၵဵပ်းဝႆႉ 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 ၵဝ်ၵဵပ်းမႃးႁိုင်ယဝ်ႉၼႃႇ ၼၼ်ႉၼႃႇ။ ၵဝ်မိူၼ်ၸိူင်ႉဝႃႈ ၵဝ်ယိူၼ်ႉမႃးႁိုင်ယဝ်ႉၼႃႇ ၼၼ်ႉၼႃႇ။ ယိူၼ်ႉလႆႈယဝ်ႉ ၼၼ်ႉၼႃႇ။ ပေႃးဝႃႈၸႂ်လီၵေႃႈ လီမႃးႁိုင်ယဝ်ႉၼႃႇ လီတႄႉၵေႃႈ ၸိူင်ႉၼၼ်ၼႃႇ။ ပေႃးဝႃႈၵူၼ်းပီႈၼွင်ႉၵူၼ်းသဝ်ၼႆႉ ပေႃးတေႃးသဢွၵ်ႇမႃးၵေႃႈ ရုၼ်းရႅင်းႁႅင်း ၵူၺ်းၵႃႈ ၵႃႈၸူဝ်ႈတေဢွၵ်ႇၵေႃႈ ဢမ်ႇငၢႆႈ ဝႃႈၼၼ်သေၼႃႇ။ ဢၼ်ၼၼ်ႉ ပွင်ႇဝႃႈ ပေႃးတေႃးသၶဝ်ဢွၵ်ႇၼႆ ၶဝ်ၵဵပ်းလွင်ႈၼၼ်ႉမႃးႁိုင်ဢႃႈၼႃႇ၊ ၶဝ်ယိူၼ်ႉလႆႈဢႃႈ ဢူတ်းလႆႈဢႃႈ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသဝ်ၶႃႈၼႃႇ ၶဝ်ပဵၼ်ၵူၼ်းတီႈ ဢမ်ႇယွမ်းသေပဵပ်ႇၽႂ်ၶႃႈၼႃႇ။ ၽႂ်တေမႃးပႄႉၵိၼ်ၶဝ်ၼႆ ၶဝ်ဢမ်ႇယွမ်းၶႃႈ ပီႈၼွင်ႉၵူၼ်းဝၼ်းသဝ်။ ယဝ်ႉ ပီႈၼွင်ႉၵူၼ်းဝၼ်းသဝ်ၼႆႉၼႆ ၶဝ်ပဵၼ်ၵူၼ်းတီႈႁဵတ်းသင်ၵေႃႈယဝ်ႉ ၶဝ်ပဵၼ်ၵူၼ်းတီႈ ၵႂၢမ်းထႆးပဵၼ်ႁွင်ႉဝႃႈ လဢဵတ်ႇ လဢဵတ်ႇ ဢၼ်ဝႃႈ ႁွႆးတိၼ်ႁွႆးမိုဝ်းၶဝ်ၼၼ်ႉ ၶဝ်ၵဵပ်းလႆႈၶႅမ်ႉလီ။ ၵွပ်ႈသင်လႄႈ ၶဝ်ၶႅမ်ႉလီလႃႇၼႆ ၶဝ်ပဵၼ်ၵူၼ်းယွႆႈဝႆႉဢိတ်း ၵူၼ်းဝၼ်းသဝ်ၼႃႇႁႃႉ။ ၵူၺ်းၵႃႈ ပီႈၼွင်ႉၵူၼ်းဝၼ်းသဝ်ၼႆႉ ၶဝ်ပဵၼ်ၵူၼ်းမေႃဝူၼ်ႉ မေႃသွၼ်ႇ ယဝ်ႉၵေႃႈ မေႃတူၺ်း ပီႈၼွင်ႉၶဝ် ၶဝ်မေႃဝူၼ်ႉ မေႃသွၼ်ႇ မေႃတူၺ်းယဝ်ႉ သဵင်ႈၵႃႈ ပီႈၼွင်ႉၵူၼ်းဝၼ်းသဝ်ၼႆႉ ၶဝ်ပဵၼ်ၵူၼ်းတီႈမီးသတိ ၶဝ်ပဵၼ်ၵူၼ်းတီႈလွပ်ႈၶွပ်ႈ။ ၵွပ်ႈပိူဝ်ႈၶဝ်မီးသတိ ၶဝ်လွပ်ႈၶွပ်ႈၼၼ်ႉၼႆ ၶဝ်ႁၼ်လၢႆးလဢဵတ်ႇမၼ်းလႆႈလီ ၶဝ်ၵဵပ်းလၢႆးလဢဵတ်ႇမၼ်းလႆႈလီၼႃႇႁႃႉ။ လၢႆးလဢဵတ်ႇဢၼ်ဝႃႈၼၼ်ႉ မၼ်းဝႃႈပဵၼ်လွင်ႈလဵၵ်ႉလွင်ႈယႂ်ႇၵေႃႈယဝ်ႉၼႆ ၶဝ်တွင်းၵိုမ်းဢမ်ႇလိုမ်းၼၼ်ႉၼႃႇၶႃႈ။ လၢႆးလဢဵတ်ႇဢၼ်ဝႃႈၼၼ်ႉ မိူၼ်ၼင်ႇဝႃႈၼႃႇ မီးလွင်ႈသင်ၵေႃႈယဝ်ႉ ပေႃႇမႃးပဵၼ်မႃးၼႃႇ ၵူၼ်းၵႂႃႇၸွမ်းၵၼ်သီႇႁႃႈၵေႃႉ ပိူၼ်ႈၼႆႉ ဢမ်ႇလၢတ်ႈလႆႈမိူၼ်တႃႁၼ်။ ၵူၺ်းၵႃႈ ၵူၼ်းဝၼ်းသဝ်ၼႆႉ ပေႃးၶဝ်တေလႆႈလၢတ်ႈၼႆ ၶဝ်လၢတ်ႈလႆႈမိူၼ်တႃႁၼ်။ ဢေႃႈ ႁဝ်းၶီႇၵႃးၵႂႃႇပဵၼ်ၸိူင်ႉၼႆ ၵမ်းၵေႃႈ သႅင်မႃးၽိူဝ်ႇမႃး ၵမ်းလူတ်ႉသီလိူင် ၽၢႆႇမႃးတၢင်းသၢႆႉ လူတ်ႉသီသူမ်ႈမႃးတၢင်းလင် ၽၢႆႇမႃးၽိူဝ်ႇ ထိူဝ်မႃးတၢင်းၶႂႃၼႆႉ ႁဝ်းပၼ်ႇဝိုဝ်ႇပၼ်ႇဝႃႇ ပလၢတ်ႈပၢတ်ႈထူ ၵမ်းမိူဝ်ႈဢၢႆႈဢၼ်ၶပ်းမေႃႇႁူဝ် သုပ်းယုမ်ႇယူႇ ယၢင်ႇၸိူင်ႉၼႆ မၼ်းၶႂ်ႈလႆႈလီဢႃႈ။ ၶဝ်ဝႃႈ လၢႆးလဢဵတ်ႇမၼ်းၸမ်လႆႈလီ ၶဝ်ပဵၼ်ၵူၼ်းတွင်းၵိုမ်း တွင်းဢမ်ႇလိုမ်း။ ၶဝ်ပဵၼ်ၵူၼ်းတီႈ ပေႃးၵႂႃႇၸွမ်းၵၼ်ၼႆႉ ပိူၼ်ႈၼႆႉၶႂ်ႈလိုမ်းၵႂႃႇၸိူင်ႉၼႆ ပေႃးၵႂႃႇထၢမ်ၵူၼ်းဝၼ်းသဝ်ၶိုၼ်းၼႆႉ ၶဝ်တွင်းလႆႈ ၶဝ်တွင်းလႆႈ မၼ်းပဵၼ်ၸိူင်ႉၼၼ် ၸိူင်ႉၼႆ။ ပေႃးၼၼ်ၼႆ ၵူၼ်းဝၼ်းသဝ်ၶဝ်ပဵၼ်ၵူၼ်းတွင်းၵိုမ်း လိုမ်းသင်ငၢႆႈငၢႆႈၼႃႇ။ ယဝ်ႉၵေႃႈ ၵူၼ်းဝၼ်းသဝ်ၶဝ် ၶဝ်ပဵၼ်ၵူၼ်းတီႈမီးလွင်ႈဢူတ်းၶၢမ်ႇၼႃႇ ဢူတ်းၶၢမ်ႇ ဢူတ်းၶၢမ်ႇ ဢၼ်ဝႃႈၼႆႉ မၢႆထိုင်ဝႃႈ ဢူတ်းဢဝ် ယိူၼ်ႉဢဝ်ၼၼ်ႉၼႃႇ။ မႄႈႁဝ်းၵႆႉလၢတ်ႈမိူဝ်ႈၵေႃႈလဵၵ်ႉ ဢူတ်းလႆႈပဵၼ်တႅင်ႈၶမ်း ဢူတ်းလႆႈပဵၼ်လမ်းမႆႉ ၼႆၶႃႈ ပီႈၼွင်ႉၶဝ်ၼႃႇ။ ပေႃးၼၼ် ၵူၼ်းဝၼ်းသဝ်ၼႆႉ ပီႈၼွင်ႉၵူၼ်းဝၼ်းသဝ်ၼႆႉ မေႃဢူတ်း မေႃယိူၼ်ႉ။ ယဝ်ႉၵေႃႈ ပီႈၼွင်ႉၵူၼ်းဝၼ်းသဝ်ၶႃႈၼႃႇ လိူဝ်သေဝႃႈ မေႃဢူတ်းမေႃယိူၼ်ႉယဝ်ႉၼႆၵေႃႈ ၵွပ်ႈပိူဝ်ႈၶဝ်ပဵၼ်ၵူၼ်း တဵတ်ႈတဵတ်ႈၼိမ်ၼိမ် ဢမ်ႇပေႃးသူပ်းပေႃးသဵင်သင်လႄႈၼႆ ႁွင်ႉငၢႆႈငၢႆႈဝႃႈ ပဵၼ်သိူဝ်ယိမ်ႉယၢပ်ႇ။ တူၺ်းႁႃႉ သိူဝ်ယုမ်ႉႁၼ်တၢင်းလႂ်ၶႃႈ သိူဝ် ႁႄႉ ၼႆႁၼ်လႄႈဝႃႈ ယုမ်ႉလႅၼ်ႈပၢႆႈၼေႃႈ သိူဝ်ၼႃႇႁႃႉ။ ပေႃးၼၼ် သိူဝ်ယိမ်ႉယၢပ်ႇၼႃႇၶႃႈ ပီႈၼွင်ႉၵူၼ်းဝၼ်းသဝ်ၼႆႉၼႃႇ။ ဢၼ်ၼႆႉပိူင်တႅင်ႇၵူၺ်း။ ၵူၺ်းၵႃႈ ႁၼ်ၶဝ်ပဵၼ်သိူဝ်ယိမ်ႉယၢပ်ႇၸိူင်ႉၼၼ်ၵေႃႈၼႆ လိုၵ်ႉလိုၵ်ႉတၢင်းၼႂ်းၶဝ်ၼၼ်ႉ ၶဝ်ပဵၼ်ၵူၼ်းတီႈမႆႈၸႂ်ၸွမ်း ဝူၼ်ႉၸွမ်း ဢဝ်ၸႂ်သႂ်ႇၸွမ်း ၶႂ်ႈဝႃႈၵူႈလွင်ႈ ဢဝ်လၢတ်ႈငၢႆႈငၢႆႈ ပဵၼ်ၵူၼ်းဝူၼ်ႉၼမ် ပဵၼ်ၵူၼ်းဝူၼ်ႉၼမ်။ ယဝ်ႉၵေႃႈ လွင်ႈဢၼ်ၶဝ်ဝူၼ်ႉၼမ်ၼၼ်ႉၼႆ ဝူၼ်ႉတင်းဝၼ်းၵေႃႈယဝ်ႉ ဝူၼ်ႉတင်းၶိုၼ်းၵေႃႈယဝ်ႉ မၼ်းဝူၼ်ႉပွင်ႇလႆႈဢႃႈ။ မိူၼ်ဝႃႈ တၢင်းဢွၵ်ႇၼႆႉ မီးၵႃႈၼႆႉၼႆၵေႃႈ မိူၼ်ဝႃႈၵူၺ်းၶႃႈၼႃႇ။ ၵူၺ်းၵႃႈ မၼ်းတူၺ်းတႄႉ သမ်ႉႁၼ်တၢင်းဢွၵ်ႇၼႃႇ။ မိူၼ်ဝႃႈ တၢင်းဢွၵ်ႇမီးၵႃႈၼႆႉၵေႃႈ မၼ်းတူၺ်းၵႃႈႁိုဝ် မၼ်းႁၼ်တၢင်းဢွၵ်ႇၼႃႇ။ ပီႈၼွင်ႉၵူၼ်းဝၼ်းသဝ်ပဵၼ်ၼၼ်ၶႃႈ။ ဝူၼ်ႉလႆႈၵူႈလွင်ႈ ဝူၼ်ႉလႆႈၵူႈမဵဝ်းယဝ်ႉ ပဵၼ်ၵူၼ်းတီႈဝူၼ်ႉၼမ်။ ဝူၼ်ႉမိူၼ်တေဝူၼ်ႉၼႆလႄႈ ႁၼ်တၢင်းဢွၵ်ႇၼႃႇ။ ၵူၺ်းၵႃႈ ဝူၼ်ႉၵႃႈႁိုဝ်ၵေႃႈ မၼ်းႁၼ်တၢင်းဢွၵ်ႇမၼ်းၼႃႇ။ ၸဝ်ႈၶဝ်ႈၸႂ် ဝူၼ်ႉမိူၼ်ၼႃႇ မိူၼ်ဝႃႈတၢင်းဢွၵ်ႇမီးၵႃႈၼႆႉ မိူၼ်တေႁၼ်တၢင်းဢွၵ်ႇၼႃႇ မိူၼ်တေလႆႈၶေႃႈတွပ်ႇၼႆႉ။ ၵူၺ်းၵႃႈ မၼ်းဢမ်ႇလႆႈၶေႃႈတွပ်ႇၼႆႉပွၵ်ႈ မၼ်းဢမ်ႇႁၼ်တၢင်းဢွၵ်ႇၼႆႉပွၵ်ႈ။ ၼႆႉ ပီႈၼွင်ႉၵူၼ်းဝၼ်းသဝ် ၼႃႇႁႃႉ ပီႈၼွင်ႉဝူၼ်ႉၼမ်ၵေႃႈ ဝူၼ်ႉမၼ်းတူၵ်းႁေပွၵ်ႈ။ ဝူၼ်ႉၶဝ်ႈဝူၼ်ႉဢွၵ်ႇ ဝူၼ်ႉတူၵ်းဝူၼ်ႉထွၵ်ႇ ဝူၼ်ႉထွၵ်ႇဝူၼ်ႉထွၵ်ႇ ဝူၼ်ႉၵႃႈႁိုဝ်ၵေႃႈ ဢမ်ႇႁၼ်တၢင်းဢွၵ်ႇႁေပွၵ်ႈၼၼ်ႉၼႃႇ။ ဢၼ်ၼႆႉ ၵႂၢမ်းမၼ်းၸပ်းၵၼ်ၼႃႇ။ ယဝ်ႉၵေႃႈၼႃႇ ၵူၼ်းဝၼ်းသဝ်ၶႃႈ ယူႇၸွမ်းၵူၼ်းတင်းၼမ်ၵႃႈႁိုဝ်ၵေႃႈယဝ်ႉ ယူႇၸွမ်းၽႂ်ၵေႃႈယဝ်ႉ ယူႇၸွမ်းတၢင်းၵေႃႉႁၵ်ႉၵေႃႈယဝ်ႉ ၵူၼ်းဝၼ်းသဝ်ၶႃႈၼႃႇ ယူႇၸွမ်းၽႂ်ၵေႃႈယဝ်ႉ ယူႇၸွမ်းႁဵတ်းၵေႃႉၽႂ်ၵေႃႈယဝ်ႉ မိူၼ်ၶဝ်ယူႇၵေႃႉလဵဝ်။ ဢၼ်ၵႂၢမ်းႁူႉသိုၵ်းၶဝ်ၶႃႈၼႃႇ တေယူႇၸွမ်းၽူဝ်ၵေႃႈယဝ်ႉ ယူႇၸွမ်းမေးၵေႃႈယဝ်ႉ ယူႇၸွမ်းဢူၺ်းၵေႃႉၵေႃႈယဝ်ႉ ယူႇၸွမ်းၽႂ်ၵေႃႈယဝ်ႉ ၶဝ်တေႁဵတ်းၵေႃႉၽႂ်ၵေႃႈယဝ်ႉ ႁဵတ်းၵေႃႉၵၼ်တင်းၸွမ်းၽႂ်ၵေႃႈယဝ်ႉ ၵူၼ်းတေၼမ်ၵႃႈႁိုဝ်ၵေႃႈယဝ်ႉ ၶဝ်ၵႂၢမ်းႁူႉသိုၵ်းလိုၵ်ႉလိုၵ်ႉၼႂ်းၸႂ်ၶဝ်ၼၼ်ႉ မိူၼ်ယူႇႁင်းၵူၺ်းၵေႃႉလဵဝ်။ ၵွပ်ႈၼၼ်လႄႈ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်လႄႈ ၶဝ်သူင်ယူႇၵေႃႉလဵဝ် လီၸႂ်လိူဝ်ဢၼ်ၵႂႃႇယူႇၸွမ်းပိူၼ်ႈ။ ၵွပ်ႈပိူဝ်ႈယူႇၸွမ်းပိူၼ်ႈၵေႃႈ မၼ်းမိူၼ်ယူႇၵေႃႉလဵဝ် ဢၼ်ၼႆႉၶႃႈ ပီႈၼွင်ႉၵူၼ်းဝၼ်းသဝ်။ ၵွပ်ႈပိူဝ်ႈမၼ်းပဵၼ်ၸိူင်ႉၼၼ်ယဝ်ႉၼႆ မၢင်ပွၵ်ႈတူၺ်းၼႆ ပီႈၼွင်ႉၵူၼ်းဝၼ်းသဝ်ၼႆႉ ပဵၼ်ၵူၼ်းတီႈသူင်ၵဵပ်းတူဝ် သိူင်ႇတူဝ် သိမ်းတူဝ်ၵေႃႈဝႃႈလႆႈ။ သူင်တီႈတေၵႂႃႇသုၵ်ႉယုင်ႈၸွမ်းၽႂ်။ ၵွပ်ႈပိူဝ်ႈဝႃႈ ၵႂႃႇသုၵ်ႉယုင်ႈၸွမ်းပိူၼ်ႈ မၼ်းၵေႃႈပဵၼ်လွင်ႈသုၵ်ႉယုင်ႈ။ ၵွပ်ႈပိူဝ်ႈလွင်ႈၶဝ်ၵေႃႈ ၶဝ်ဝူၼ်ႉထွၵ်ႇ ဝူၼ်ႉထွၵ်ႇ ႁႂ်ႈႁႃတၢင်းဢွၵ်ႇ ဢမ်ႇႁၼ်။ ပေႃးၵႂႃႇသုၵ်ႉယုင်ႈၸွမ်းပိူၼ်ႈ ၵႂႃႇဢဝ်လွင်ႈသုၵ်ႉယုင်ႈပိူၼ်ႈၶဝ်ႈမႃးတၢင်း ၶႅၼ်းသုၵ်ႉၵႂႃႇထႅင်ႈ။ ၵွပ်ႈပိူဝ်ႈၶဝ်တူၺ်းႁၼ်ၶေႃႈၼႆႉၼႆ ၶဝ် ပီႈၼွင်ႉၵူၼ်းဝၼ်းသဝ်ၼႆႉ ၶဝ်တေဢမ်ႇၵႂႃႇသုၵ်ႉယုင်ႈၸွမ်းၽႂ် ၶဝ်သူင်ယူႇႁႅင်းၵူၺ်းၶဝ်ၼႆႉလီဢႃႈၼႃႇ ပီႈၼွင်ႉၵူၼ်းဝၼ်းသဝ်ၼႃႇႁႃႉ။ ၵေႃႈ ထုၵ်ႇႁိုဝ် ဢမ်ႇထုၵ်ႇႁိုဝ် မႅၼ်ႈႁိုဝ် ဢမ်ႇမႅၼ်ႈၸိုင်ၵေႃႈ ဢွၼ်ၵၼ်ၶဵၼ်ၶဝ်ႈမႃးပၼ် ၶေႃႈၶိတ်ႉ ပၢႆးဝူၼ်ႉလႆႈၶႃႈၼေႃႈ ဝႃႈ ၵႃႈၼႆႉမၼ်းတူၵ်း ၵႃႈၼႆႉယွမ်း ၵႃႈၼႆႉမၼ်းၸႂ်ႈ ၵႃႈၼႆႉမၼ်းၸိုဝ်ႈ ၵႃႈၼႆႉလူဝ်ႇထႅင်ႈ ၵႃႈၼႆႉလူဝ်ႇထႅမ် ၵႃႈၼႆႉလူဝ်ႇဢဝ်ဢွၵ်ႇ ၵႃႈၼႆႉမၼ်းပဵၼ်ၼႆ။ ၵူၺ်းၵႃႈ ၵႃႈၸူဝ်ႈသူၸဝ်ႈတေၶဵၼ်ၶဝ်ႈမႃး ၵႂၢမ်းၶေႃႈဝႃႈ ဢမ်ႇၸိုဝ်ႈ ဢမ်ႇၸႂ်ႈ ဢမ်ႇပဵၼ် ဢၼ်ဝႃႈၼၼ်ႉ သူၸဝ်ႈ ယႃႇပေဢဝ်တူဝ်သူၸဝ်ႈမၵ်းမၼ်ႈလႄႈ တူၺ်းဢၼ်ၵူၼ်းၵိူတ်ႇဝၼ်းသဝ်ထႅင်ႈ ပဵၼ်သႅၼ်ၵေႃႉ လၢၼ်ႉၵေႃႉၶႃႈလႄႈ ၵူၼ်းၵေႃႉလဵဝ် ဢမ်ႇၵႂႃႇတႅပ်းတတ်းလႆႈ ၵူၼ်းတင်းသႅၼ်တင်းလၢၼ်ႉၼေႃႈ။ ႁဝ်းဢမ်ႇပဵၼ်ပိူၼ်ႈပဵၼ် ႁဝ်းလၢတ်ႈၼႆဝႃႈ ၵူၼ်းတင်းၼမ် ဝႃႈၵူႈၵေႃႉ ႁဝ်းဝႃႈၵူၼ်းတင်းၼမ်။ ပေႃးၼၼ်ၼႆ ဢၵျၢင်ႉတၢင်းယၢမ်ႈၶွင်ၵူၼ်းဝၼ်းသဝ်ၶႃႈ ၸႂ်ႈဢမ်ႇၸႂ်ႈ ပီႈၼွင်ႉၶဝ်ၶဵၼ်ၶဝ်ႈမႃး ႁႂ်ႈပေႃးလႆႈႁူႉၸွမ်းၶႃႈလူးၼႃႇႁႃႉ လၢတ်ႈၵႂႃႇၼႃႇ။ ၵမ်းၼႆႉၶႃႈ ႁဝ်းမႃးတူၺ်းၵူၼ်းဝၼ်းသဝ် ၼႂ်းၵၢၼ်ၸႂ်ႉၸၢတ်ႈပၢၼ် ၼႂ်းပီ 2020 ၼႆႉ တေပဵၼ်ႁိုဝ်ၼႆၶႃႈၼေႃႈ ပီႈၼွင်ႉၵူၼ်းဝၼ်းသဝ်ၶဝ်။ ၼႂ်းပီၼႆႉၼႆႉ ပေႃး ၸူဝ်ႇၶဝ်ၼၼ်ႉ မၼ်းတူၵ်းတီႈလႂ်ၼႆ မၼ်းတူၵ်းတီႈဢၼ်ၶေႃႈၵႂၢမ်းဢၼ်လၢတ်ႈဝႃႈ ၶိုၼ်ႈတူၼ်ႈ ၶိုၼ်ႈတူၼ်ႈ။ ပေႃးပိူင်တႅၵ်ႈတူၼ်ႈမႆႉၼိုင်ႈတူၼ်ႈၵေႃႈ ၸူဝ်ႇၵူၼ်းဝၼ်းသဝ်ၼႆႉ မၼ်းၵႂႃႇမႅၼ်ႈတီႈလႂ်ၼႆ ၵႂႃႇမႅၼ်ႈမၢၵ်ႇမၼ်းၼႃႇ မႅၼ်ႈမၢၵ်ႇမႆႉ ပီႈၼွင်ႉၶဝ်။ ၵွပ်ႈၼၼ်ၼႆ ၵွပ်ႈပိူဝ်ႈမၼ်းၵႂႃႇတူၵ်းမႅၼ်ႈဢၼ်ပဵၼ်မၢၵ်ႇမႆႉလႄႈၼႆ ၸူဝ်ႇပီႈၼွင်ႉၵူၼ်းဝၼ်းသဝ် ၼႂ်းပီ 2020 ၼႆႉ တေပဵၼ်ႁိုဝ်ၼႆ ၼႂ်းပီၼႆႉၶႃႈ တူၺ်းမၢၵ်ႇမႆႉၶႃႈလႄႈ ပေႃးမၼ်းမၢၵ်ႇၶဝ်ႈၼႆ မၼ်းလူဝ်ႇၼႅတ်ႈယႂ်ႇၼႃႇ ပေႃးဢွၵ်ႇတုမ်ႇမႃး ၼႅတ်ႈယႂ်ႇ ပေႃးၼႅတ်ႈယႂ်ႇ လူဝ်ႇၼႅတ်ႈႁၢမ်ႇ ပေႃးၼႅတ်ႈႁၢမ်ႇ မၼ်းလူဝ်ႇၼႅတ်ႈသုၵ်း သုၵ်းၵေႃႈ ဢမ်ႇမီးၽႂ်ၵိၼ် လူဝ်ႇၼႅတ်ႈၼဝ်ႈ ပိူဝ်ႈတေပဵၼ်တူၼ်ႈၶိုၼ်းထႅင်ႈၵမ်း။ ဢၼ်ၼႆႉ ပီႈၼွင်ႉၶဝ် ပေႃးၼၼ် ပီႈၼွင်ႉၵူၼ်းဝၼ်းသဝ်ၼႆႉ ၼႂ်းပီၼႆႉ မၼ်းတူၵ်းမႅၼ်ႈမၢၵ်ႇမႆႉ။ ၵွပ်ႈၼၼ်ၼႆ ၼႂ်းပီၼႆႉၼႆႉ လူဝ်ႇလႆႈၵႆႉဢိတ်းၼိုင်ႈ။ မၼ်းၶၢၼ်ႉၵေႃႈ ၵႃႈလႆႈၵႆႉဢႃႈ၊ မၼ်းၵႆႉဢမ်ႇလႆႈၵေႃႈ ပိူဝ်ႈမၼ်းမီး ပုၼ်ႈၽွၼ်းလူဝ်ႇလႆႈၵႆႉၼႃႇႁႃႉ။ ပီၼႆႉၶႃႈၼႃႇ ႁဝ်းတေမီးၶေႃႈၼႄႉၼမ်းတႄႉ လူဝ်ႇၵႆႉပဵၼ်လမ်ႇလွင်ႈၼႃႇ၊ ၵႆႉလိူဝ်တၢင်ႇပီၼႃႇ၊ ယဝ်ႉၵေႃႈ ႁဵတ်းလီလီ ၼႂ်းလွင်ႈဢၼ်ႁဝ်းလႆႈႁပ်ႉပုၼ်ႈၽွၼ်းမႃးၼၼ်ႉၼႃႇ မၼ်းတေႁဵတ်းႁႂ်ႈၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇမႂ်ႇသုင်ၵႂႃႇလႆႈ။ ယဝ်ႉၵေႃႈ ႁဝ်းတေလႆႈဝႃႈ ၽၢတ်ႇဢူမ်ၶူမ်ဢိုၼ်ၼႆ ၶႂ်ႈလၢတ်ႈၵႂၢမ်းၶေႃႈၼႆႉ ၵွပ်ႈသင်ၶႃႈၼႆ မၼ်းတေႁိူဝ်ႉၵေႃႈၸႂ်ႈယူႇ ၼႂ်းပီၸိူဝ်းၼႆႉ မၼ်းႁိူဝ်ႉ ယဝ်ႉၵေႃႈ ၵပ်းၵၢႆႇလူၺ်ႈၼႃႈၵၢၼ်ပုၼ်ႈၽွၼ်း ႁဝ်းလႆႈႁပ်ႉမႃး မၼ်းႁိူဝ်ႉ။ ၵူၺ်းၵႃႈ ၼႂ်းလွင်ႈႁိူဝ်ႉၼၼ်ႉသမ်ႉ မၼ်းမီးလွင်ႈလီၼႆႉ သိူင်ႇသိမ်းဝႆႉ ပီႈၼွင်ႉၶဝ်။ မိူၼ်မၢၵ်ႇမႆႉၼႆႉၼႃႇ မၢၵ်ႇမႆႉၼႆႉ မၼ်းဢွၵ်ႇမႃးၵိၼ်ၼိူဝ်ဝၢၼ်ႇၼမ်ႉလဵဝ် ၸွင်ႇပဵၼ် မၼ်းလူဝ်ႇပႂ်ႉႁႂ်ႈမၼ်းႁၢမ်ႇ ပႂ်ႉႁႂ်ႈသုၵ်းၵေႃႈ ၵိၼ်ဢဝ်ၸွင်ႇဝၢၼ်ၼႃႇ။ ပေႃးၼၼ်ၼႆ ၵႃႈၸူဝ်ႈမၼ်းတေသုၵ်းၵေႃႈ မၼ်းငၢႆႈ လူဝ်ႇၸႂ်ႉၶၢဝ်းယၢမ်း မၼ်းလူဝ်ႇၽၢၼ်ႇလႅတ်ႇ ၽၢၼ်ႇလူမ်း ၽၢၼ်ႇၽူၼ် ၵူႈမဵဝ်းမဵဝ်းဢႃႈၼႃႇ ၵႃႈၸူဝ်ႈမၼ်းတေသုၵ်းႁွမ် မၼ်းၵေႃႈဝၢၼ်လႆႈ။ ပေႃးၼၼ်ၼႆ ပီႈၼွင်ႉၵူၼ်းဝၼ်းသဝ် ၼႂ်းပီ 2020 ၼႆႉ တေပဵၼ်ပီဢၼ်ၶဝ်လူဝ်ႇၶတ်းၸႂ်ႁဵတ်းၼႃႈၵၢၼ် ဢၼ်ၶဝ်လႆႈႁပ်ႉပုၼ်ႈၽွၼ်းမႃးၼၼ်ႉ တဵမ်တီႈ ထိုင်ပေႃးထိုင်တီႈထိုင်တၢင်း ထိုင်ပေႃးႁၼ်ပဵၼ်လွင်ႈဢွင်ႇမၢၼ် ပဵၼ်ငႅပ်ႈလႆႈ ပဵၼ်ၼမ်ႉပဵၼ်တူဝ် ႁၼ်လႆႈပဵၼ်တူဝ်ပဵၼ်တိၼ်ႇၼႃႇ ပီႈၼွင်ႉၶဝ်။ ႁဵတ်းထိုင်ပေႃးႁၼ်ပဵၼ်တူဝ်ထူပ်းမိုဝ်း ထိုင်ပေႃးဢွၵ်ႇမႃးပဵၼ်ဢၼ်လႆႈ။ ယဝ်ႉၵေႃႈ ၼႂ်းပီၸိူဝ်းၼႆႉၼႆႉ ၵွပ်ႈပိူဝ်ႈၶဝ် မၢၵ်ႇမႆႉၼႆႉ ပေႃးႁူၺ်ႇလႂ်ႁၢင်ႈလဝ်းလႄႈ ပိူၼ်ႈဝႃႈဢမ်ႇလဝ်းၼႆႉ ဢမ်ႇမီး။ ယဝ်ႉၵေႃႈ ႁူၺ်ႇလႂ်ၼႆႉ ႁွမ်ဝၢၼ်ၼႆႉ ပိူၼ်ႈၵိၼ်ၼႆႉ မၼ်းဝၢၼ်ၼႆႉ ပိူၼ်ႈဝႃႈ။ ၵွပ်ႈၼၼ်ၼႆႉ ပီႈၼွင်ႉၵူၼ်းဝၼ်းသဝ်ၼႃႇ ပေႃးၵႆႉလႆႈၶတ်းၸႂ်ၼႂ်းပုၼ်ႈၽွၼ်း ဢၼ်ႁဝ်းလႆႈႁပ်ႉမႃး ၼႂ်းပီၸိူဝ်းၼႆႉၼႆႉ တေမီးၵူၼ်းတင်းၼမ် ဢၼ်ပိူၼ်ႈ တေယုၵ်ႉယွင်ႈၵုင်ႇႁဝ်း ယဝ်ႉၵေႃႈ ဝႃႈ လွင်ႈလီလီ ႁဝ်းလႆႈထွမ်ႇငိၼ်းၼႃႇႁႃႉ။ ယဝ်ႉၵေႃႈ ၼႂ်းပီၸိူဝ်းၼႆႉၼႆႉ တႃႇၵူၼ်းၵိူတ်ႇဝၼ်းသဝ်ၼႃႇ ၼႂ်းပီ 2020 ၸိူဝ်းၼႆႉၼႆႉ လူဝ်ႇၵႆႉ ႁိုဝ်ဝႃႈ လူဝ်ႇၵႆႉ လူဝ်ႇၶတ်းၸႂ်တဵမ်တီႈသေဢမ်ႇၵႃးၼႃႇႁႃႉ လွင်ႈလႂ်တီႈမၼ်းမႃးသုၵ်ႉယုင်ႈၼႂ်းၸၢတ်ႈပၢၼ်ႁဝ်းၼၼ်ႉၼႃႇ လွင်ႈလႂ်တီႈမၼ်းမႃးသုၵ်ႉတူဝ်သုၵ်ႉၸႂ် သုမ်မႃးႁူဝ်ၸႂ်ႁဝ်းၼႆႉ ပေႃးဢမ်ႇပဵၼ်ယူႇပဵၼ်ၵိၼ်ၼႆႉ လွင်ႈသုၵ်ႉယုင်ႈတင်းသဵင်ႈၼႆႉ ၸုၼ်ႉမၼ်းဢွၵ်ႇၵႂႃႇလႄႈ ယႃႇပေသႂ်ႇၸႂ် ပၵ်းတႃတူၺ်း ၼႃႈပုၼ်ႈၽွၼ်းႁဝ်းလႆႈႁပ်ႉ ႁဵတ်းပုၼ်ႈၽွၼ်းႁဝ်းလႆႈႁပ်ႉမႃးၼႆႉ ႁႂ်ႈပေႃးထိုင်တီႈထိုင်တၢင်းၵေႃႈပေႃးယဝ်ႉ။ ဢမ်ႇလူဝ်ႇၵႂႃႇဝႄႉၶၢင်ႈတၢင်း ဝႄႉၼွၼ်းၶၢင်ႈ ဝႄႉ ဢၼ်ၼၼ်ႉတႄႉ ဢမ်ႇၸႂ်ႈၵေႃႈ ယႃႇပေၵႂႃႇသုၵ်ႉယုင်ႈၵၼ်တင်းၽႂ် ယႃႇပေသုၵ်ႉယုင်ႈၵၼ်တင်းလွင်ႈသင် ဢမ်ႇလူဝ်ႇသႂ်ႇၸႂ် ဢမ်ႇလူဝ်ႇပႃးၸႂ် ၶႂ်ႈလၢတ်ႈသင်ၵေႃႈယဝ်ႉ သဵင်ၼူၵ်ႉ သဵင်မႃ သဵင်ၼူ သဵင်ၸွၼ် သဵင်သင်ၵေႃႈယဝ်ႉ ယႃႇပေသႂ်ႇၸႂ် ပၵ်းတႃတူၺ်းဢၼ်တၢင်းၼႃႈၼၼ်ႉၵေႃႈ ၾူဝ်းၵတ်ႉ တူၺ်းဢၼ်ၼႃႈၵၢၼ်ပုၼ်ႈၽွၼ်းႁဝ်းလႆႈႁပ်ႉမႃးၼၼ်ႉၵေႃႈ ႁဵတ်းႁႂ်ႈမၼ်းထိုင်တီႈထိုင်တၢင်း ႁႂ်ႈပေႃးႁၼ်ပဵၼ်ၼမ်ႉပဵၼ်တူဝ်ၶိုၼ်ႈမႃး သူၸဝ်ႈတေႁၼ်ဢၵျူဝ်းမၼ်း။ ယဝ်ႉၵေႃႈၼႃႇ ၼႂ်းပီၸိူင်ႉၼႆၶႃႈ ပီႈၼွင်ႉၵူၼ်းဝၼ်းသဝ်ၼႃႇ ၼႂ်းပီ 2020 ၸိူင်ႉၼႆၼႆႉၼႆႉ ၸူဝ်ႈၶဝ်ၵေႃႈ ပိူၼ်ႈတူၵ်းမၢၵ်ႇမႆႉ မၢၵ်ႇမႆႉၼႆႉ ပီႈၼွင်ႉၶဝ်ၶႃႈ မၢၵ်ႇမႆႉၼႆႉ ၼိုင်ႈႁူၺ်ႇၼၵ်းၼႆႉ လူမ်းပတ်ႉၶႅၼ်းဢိူင်ႇဢိူတ်ႇ ဢိူင်ႇဢိူတ်ႇ ၵွပ်ႈၼၼ် ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မၢၵ်ႇမႆႉ သူၸဝ်ႈတူၺ်းထႅင်ႈမဵဝ်း မိူၼ်ဝႃႈ သူမ်ႈမိူင်းၽၢင်ၼႆၶႃႈလႄႈ မိူၼ်ဝႃႈ မၢၵ်ႇၸွၵ်းမိူင်းၽၢင် ပေႃးဝႃႈမၢၵ်ႇယဝ်ႉ ပေႃးဝႃႈမၼ်းၸမ်လႆႈသုၵ်းၵေႃႈ မၼ်းႁၢဝ်သုၵ်းၵေႃႈ ပိူၼ်ႈဝိတ်းသႂ်ႇသၢႆၵေႃႈ ပိူၼ်ႈဢဝ်ၵႂႃႇသူင်ႇၶၢႆၵူႈတီႈၵူႈတၢင်း မၼ်းယႂ်ႇတီႈၼိုင်ႈ မၼ်းႁူၺ်ႇလဵၵ်ႉႁေ ယႂ်ႇမႃးႁေ တေႃႇထိုင်ပေႃးသုၵ်း ပေႃးသုၵ်းယဝ်ႉၼႆ မၼ်း ဢၼ်ၼႆႉလၢတ်ႈလႆႈဝႃႈ ၵိူတ်ႇတီႈၼိုင်ႈ သမ်ႉၵႂႃႇယႂ်ႇတီႈၼိုင်ႈ။ ဢၼ်ၼႆႉ ဢမ်ႇၸႂ်ႈလၢတ်ႈဝႃႈ ၵူၼ်းဝၼ်းသဝ် ၵိူတ်ႇတီႈၼိုင်ႈ ၵႂႃႇယႂ်ႇတီႈၼိုင်ႈၼႆ ဢမ်ႇၸႂ်ႈ။ ဢၼ်ၼၼ်ႉ ၶႂ်ႈလၢတ်ႈႁၼ်ဝႃႈ မၢၵ်ႇမႆႉၼႆႉ တူၺ်းၶႃႈလူး မီးပဵၼ်သူၼ်ပဵၼ်သူၼ် မီးပဵၼ်တူၼ်ႈပဵၼ်တူၼ်ႈ။ ၵူၺ်းၵႃႈ ပေႃးထိုင်ဢၶိင်ႇယဝ်ႉၼႆ ပိူၼ်ႈသမ်ႉဢဝ်သူင်ႇၵႂႃႇတီႈ သူင်ႇၵႂႃႇတၢင်း ဢဝ်ၵႂႃႇၶၢႆ တေႃႇပၼ်လၢႆပိူၼ်ႈၵေႃႈ ယင်းလႆႈဢဝ်ၵႂႃႇပၼ်ပိူၼ်ႈၼႃႇ တီႈၵႆၽွင်ႈ တီႈၸမ်ၽွင်ႈ။ ၵွပ်ႈၼၼ် ပီႈၼွင်ႉၵူၼ်းဝၼ်းသဝ်ၶႃႈ ၼႂ်းပီၼႆႉၵေႃႈ ပိူၼ်ႈၸင်ႇတူၵ်းမၢၵ်ႇမႆႉ။ ၼႂ်းပီၸိူဝ်းၼႆႉၼႆႉ တေဢမ်ႇလႆႈယူႇၼိမ်ဢႃႈ ၼႂ်းပီၸိူဝ်းၼႆႉ တေဢမ်ႇလႆႈယူႇၵပ်းတီႈ တေဢမ်ႇလႆႈယူႇတီႈၵဝ်ႇ ၼႂ်းပီၸိူဝ်းၼႆႉ။ ပေႃးဝႃႈယူႇတီႈၵဝ်ႇ ယူႇၵပ်းတီႈမိူဝ်ႈလႂ်ၼႆႉ ပၢႆးယူႇလီယွပ်ႈယွမ်းဢႃႈ။ ပေႃးၼၼ်ၼႆ ပီႈၼွင်ႉၵူၼ်းဝၼ်းသဝ်ၶႃႈ ႁႂ်ႈတူင်ႉၼိုင် ယူႇလၢႆလၢႆသေၵေႃႈ ႁႂ်ႈဢွၵ်ႇဢဵၼ်ႁႅင်း ဢွၵ်ႇဝႃႇဢွၵ်ႇႁႅင်း ဢွၵ်ႇၵႃႇယ ပၢႆးယူႇလီ ၸႃႉမႃႇယေး ပီႈၼွင်ႉၶဝ်။ ဢဝ်လႃႈ ပေႃးၼၼ် ပီႈၼွင်ႉၵူၼ်းဝၼ်းသဝ်ၼႆႉၼႆ ၵွပ်ႈပိူဝ်ႈၶဝ် ၼႂ်းပီၸိူဝ်းၼႆႉ ၶဝ်တေဢမ်ႇပေႃးလႆႈယူႇၼိမ်ၵႃႈႁိုဝ်ၼႆ ၶဝ်တေမီးလႆႈၵၢၼ်တူင်ႉၼိုင် ၵၢၼ်ဢွၵ်ႇၶၢဝ်းတၢင်းၵေႃႈ ပဵၼ်ၵႂႃႇလႆႈၼႃႇႁႃႉ။ ၵွပ်ႈၼၼ် ၶဝ် ၼႂ်းၶိင်ႇတီႈၶဝ်တူင်ႉၼိုင်ၵေႃႈလီ ၶိင်ႇတီႈၶဝ်တိုၵ်ႉဢွၵ်ႇၶၢဝ်းတၢင်းၵေႃႈလီၼႃႇ ၶဝ်တေထူပ်းၺႃးၵူၼ်းဢၼ်မႂ်ႇမႂ်ႇ ၶဝ်ႈမႃးၼႂ်းၸၢတ်ႈပၢၼ်ၶဝ် ယဝ်ႉၵေႃႈ ၵူၼ်းဢၼ်ၶဝ်ႈမႃးၼၼ်ႉ ဝၢႆးမႃးတေလႆႈပဵၼ်ဢူၺ်းၵေႃႉလီၵၼ်ထႅင်ႈ ပီႈၼွင်ႉၶဝ်။ ၵွပ်ႈၼၼ် ယိၼ်းၸူမ်းၸွမ်း ပီႈၼွင်ႉၵူၼ်းဢၼ်ၵိူတ်ႇဝၼ်းသဝ်ၼႃႇႁႃႉ တေလႆႈမီးဢူၺ်းၵေႃႉလီၶဝ်ႈမႃးၼႂ်းပီၸိူင်ႉၼႆသေဢမ်ႇၵႃး ပေႃးပဵၼ်ၵူၼ်းၸၢႆးလႄႈ လွတ်ႈလႅဝ်းဝႆႉ တေမီးၵေႃႉႁၵ်ႉၶႃႈ။ ပေႃးပဵၼ်ၼၢင်းယိင်းတီႈသူတ်ႇ တီႈသိင်ႇၵိူဝ်ႇ တီႈဢမ်ႇမီးၵေႃႉႁၵ်ႉ ၵေႃႈတေမီးၵူၼ်းၸၢႆးၶဝ်ႈမႃးတူင်ႉတၵ်ႉ ၶဝ်ႈမႃးယွၼ်းပဵၼ်ၵေႃႉႁၵ်ႉ ၶဝ်ႈမႃးႁူႉၸၵ်းၼႂ်းပီၼႆႉၼႃႇႁႃႉ။ ၵွပ်ႈၼၼ် ဢမ်ႇဝႃႈၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈလီ တီႈလွတ်ႈလႅဝ်းၼႂ်းပီၼႆႉ တေမီး ပေႃးပဵၼ်ၵူၼ်းၸၢႆးၵေႃႈ တေမီးၵူၼ်းယိင်းၶဝ်ႈမႃး၊ ပေႃးပဵၼ်ၵူၼ်းယိင်းၵေႃႈ တေထူပ်းၺႃးတင်းၵူၼ်းၸၢႆး။ ၵွပ်ႈၼၼ် လၢတ်ႈငၢႆႈငၢႆႈဝႃႈ ၽႂ်တီႈလွတ်ႈလႅဝ်းဝႆႉၼႂ်းပီၼႆႉ တွၼ်ႈတႃႇၵူၼ်းၵိူတ်ႇဝၼ်းသဝ် တေၺႃးၵေႃႉႁၵ်ႉၶႃႈ၊ တေထူပ်းၺႃးၵေႃႉႁၵ်ႉယဝ်ႉ။ ၼမ်ႉယၢတ်ႇပၢၼ်ဢွၼ်ၼၼ်ႉ မႃးထူပ်းၺႃးၵၼ်ၼႂ်းပီၼႆႉၶႃႈ ပီႈၼွင်ႉၶဝ် ၼႃႇႁႃႉ။ မိူၼ်မၢၵ်ႇမႆႉၼၼ်ႉၶႃႈၼႃႇ၊ ပေႃးႁွမ်ဝၢၼ် ၽႂ်ၵေႃႈၶႂ်ႈၵိၼ် ၶႂ်ႈၵိၼ်သႅဝ်ဝႆႉၵေႃႈ မီးလႄႈၼႆႉ ပဵၼ်ၼႆၶႃႈ ပီႈၼွင်ႉၶဝ်။ ၵွပ်ႈၼၼ်ၼႆႉ ၼႂ်းပီၼႆႉ ယိၼ်းၸူမ်းၸွမ်း ပီႈၼွင်ႉဢၼ်ၵိူတ်ႇဝၼ်းသဝ်ၶႃႈၼေႃႈ ႁႃႉ။ ဢဝ်ၶႃႈ ဢဝ်ၶႃႈ လုၵ်ႈဝၼ်း ႁဝ်းမႃးတူင်ႉတၵ်ႉပီႈၼွင်ႉၶဝ် ၶဝ်မႃးၼမ်ဢဝ်ၶႃႈၼေႃႈ။ တူင်ႉတၵ်ႉပီႈၼွင်ႉၶဝ်ဢိတ်းၼိုင်ႈ ပီႈၼွင်ႉၶဝ် ၶဝ်မႃးၼမ်ဢဝ်ၶႃႈ။ ဢူဝ်ႇၶေႇ ဢဝ်ႁၼ်တၢင်း မီးပီႈၼွင်ႉႁဝ်းၶဝ်ထၢမ်ဝႃႈ လုၵ်ႈဝၼ်းဢင်ႇၵၢၼ်းၶႃႈလူး၊ ဢင်ႇၵၢၼ်းလၢတ်ႈယဝ်ႉၶႃႈၼႃႇ၊ ၵႂႃႇထွမ်ႇၶိုၼ်းတၢင်းလင်ၶႃႈလႄႈ ၼႃႇ။ ထၢမ်ဝႃႈ လုၵ်ႈဝၼ်းသၢဝ်းၸႃႇလူး ပဵၼ်ႁိုဝ်၊ လုၵ်ႈဝၼ်းသၢဝ်းၸႃႇၵေႃႈ လၢတ်ႈယဝ်ႉၶႃႈ၊ လၢတ်ႈမိူဝ်ႈၶမ်ႈဝႃးၶႃႈလူး၊ ၵႂႃႇထွမ်ႇၶိုၼ်းၶႃႈလႄႈ။ မႅၼ်ႈတႄႉတႄႉၶႃႈဝႃႈ ဢေႃႈၶႃႈ၊ ถูกมากๆเลยค่ะ ဢေႃႈၶႃႈ၊ မႅၼ်ႈဢေႃႈၶႃႈ ဢေႃႈၶႃႈ၊ ယိၼ်းၸူမ်းၼႃႇၶႃႈၼေႃႈ။ ယူႇၵုင်းထဵပ်ႈ ဢူဝ်ႇၶေႇ။ ဝၼ်းဢႃးတိတ်ႉပဵၼ်ႁိုဝ်ၽွင်ႈ၊ ဝၼ်းဢႃးတိတ်ႉၵေႃႈ လၢတ်ႈယဝ်ႉၶႃႈၼႃႇ၊ လၢတ်ႈတႄႇမိူဝ်ႈဝၼ်းထီႉ 14 လူး၊ ၵႂႃႇထွမ်ႇၶိုၼ်းၶႃႈလႄႈ ဝၼ်းထီႉ 14။ ဝၼ်းသဝ်ၶႃႈ၊ ဝၼ်းသဝ်ၵေႃႈ မိူဝ်ႈၼႆႉၶႃႈၼႃႇ။ ဢေႃႈၶႃႈ ၶႂ်ႈႁူႉလုၵ်ႈဝၼ်းသၢဝ်းၸႃႇ၊ သၢဝ်းၸႃႇလၢတ်ႈမိူဝ်ႈၶမ်ႈဝႃးၶႃႈလူး၊ ၵႂႃႇထွမ်ႇတူၺ်းၶႃႈလႄႈ။ မိူင်းတႆးၼမ်ႉလၼ်ႈ ဢူဝ်ႇၶေႇ မႂ်ႇသုင်ၶႃႈၼေႃႈ။ ဝၼ်းၽတ်း ဝၼ်းၽတ်းၵေႃႈ လၢတ်ႈမိူဝ်ႈသိုၼ်းၶႃႈလူး၊ ၵႂႃႇထွမ်ႇတူၺ်းၶႃႈလႄႈ လၢတ်ႈဢေႃႈ။ ဝၼ်းၽတ်း ဝၼ်းၽတ်းလၢတ်ႈယဝ်ႉၶႃႈ၊ လၢတ်ႈမိူဝ်ႈသိုၼ်းၶႃႈ၊ ၵႂႃႇထွမ်ႇတူၺ်းၶႃႈလႄႈ။ ဝၼ်းပုတ်ႉၶႃႈလူး၊ ဝၼ်းပုတ်ႉၵေႃႈ လၢတ်ႈယဝ်ႉၶႃႈ၊ ၵႂႃႇထွမ်ႇၶိုၼ်းမိူဝ်ႈသိုၼ်း။ ၼႃႇ။ ဢူဝ်ႈ ဝၼ်းတိတ်ႉ ဝၼ်းၸၼ် ဝၼ်းဢင်ႇၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် လၢတ်ႈသဵင်ႈဢဝ်ၶႃႈ ပီႈၼွင်ႉၶဝ်။ ဝၼ်းသဝ်ၵေႃႈ လၢတ်ႈမိူဝ်ႈၼႆႉ ဝၼ်းသုတ်းထၢႆႉဢဝ်ၶႃႈၼႆႉၼႃႇ။ ဝၼ်းၼၼ်ႉ ဝၼ်းတိတ်ႉၵေႃႈ ၵႂႃႇထွမ်ႇၶိုၼ်းတၢင်းလင်၊ ဝၼ်းၸၼ် ၵႂႃႇထွမ်ႇၶိုၼ်းတၢင်းလင်၊ ဝၼ်းပုတ်ႉ ဝၼ်းတိတ်ႉ ၵႂႃႇထွမ်ႇၶိုၼ်းဝၼ်းထီႉ 14၊ ဝၼ်းၸၼ် ၵႂႃႇထွမ်ႇၶိုၼ်းဝၼ်းထီႉ 15၊ ဝၼ်းဢင်ႇၵႃႇ ၵႂႃႇထွမ်ႇၶိုၼ်းဝၼ်းတၢင်းလင်ၼႃႇ၊ ဝၼ်းပုတ်ႉ ၵႂႃႇထွမ်ႇၶိုၼ်းတၢင်းလင်၊ ဝၼ်းၽတ်းၵႂႃႇထွမ်ႇၶိုၼ်းမိူဝ်ႈသိုၼ်း ဝၼ်းသုၵ်းၵႂႃႇထွမ်ႇၶိုၼ်းမိူဝ်ႈၶမ်ႈဝႃး ဝၼ်းသဝ်ထွမ်ႇၶမ်ႈၼႆႉၼႃႇ ပီႈၼွင်ႉၶဝ်။ ၵွပ်ႈၼၼ် ၽႂ်ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် လၢတ်ႈသဵင်ဢဝ်ၶႃႈ လၢတ်ႈသဵင်ယဝ်ႉ ပီႈၼွင်ႉၶဝ်။ ထွမ်ႇၶိုၼ်းၶႃႈ ထွမ်ႇၶိုၼ်းတၢင်းလင်။ ဝၼ်းဢင်းၵၢၼ်း လၢတ်ႈမိူဝ်ႈလႂ်ၶႃႈ။ ဝၼ်းဢင်းၵၢၼ်းၼႆႉ ဝၼ်းဢင်းၵၢၼ်း ဝၼ်းတိတ်ႉ ဝၼ်းတိတ်ႉ ဝၼ်းထီႉ 14 ဝၼ်း 15 ဝၼ်းၸၼ် ဝၼ်းထီႉ 16 မွၵ်ႈဝၼ်းထီႉ 16 ၵႂႃႇထွမ်ႇတူၺ်းလႄႈ ၼႃႇႁႃႉ။ ဝၼ်းဢင်းၵၢၼ်းၼႆႉ မွၵ်ႈဝၼ်းထီႉ 16 ဝၼ်းတိတ်ႉ မၼ်းပဵၼ်ဝၼ်းထီႉ 14 ဢႃႇ ပေႃးၼႃႇ သူၸဝ်ႈၵေႃႈ ၶပ်ႉဢဝ်လႄႈ။ ဝၼ်းတိတ်ႉ 14 ဝၼ်းၸၼ် 15 ဝၼ်းဢင်းၵၢၼ်း 16 ၼႆႉ ၶပ်ႉမႃးလႄႈ လၢတ်ႈသဵင်ဢဝ်ၶႃႈ လၢတ်ႈသဵင်ဢဝ်။ 12 တူဝ်သတ်း 12 တူဝ်သတ်းၵေႃႈ လၢတ်ႈသဵင်ဢဝ်။ ပီၼူၵေႃႈ လၢတ်ႈဢဝ် ပီၼူၵေႃႈ လၢတ်ႈဢဝ် ပီဝူဝ်းၵေႃႈ လၢတ်ႈဢဝ် ပီသိူဝ်ၵေႃႈ လၢတ်ႈဢဝ် ပီပၢင်တၢႆးၵေႃႈ လၢတ်ႈဢဝ် ပီၼၵႃးၵေႃႈ လၢတ်ႈဢဝ် ပီငူးၵေႃႈ လၢတ်ႈဢဝ် ပီမႃႉၵေႃႈ လၢတ်ႈဢဝ် ပီပႄႉၵေႃႈ လၢတ်ႈဢဝ် ပီလိင်းၵေႃႈ လၢတ်ႈဢဝ် ပီၵႆႇၵေႃႈ လၢတ်ႈဢဝ် ပီမႃၵေႃႈ လၢတ်ႈဢဝ် ပီမူ လၢတ်ႈဢဝ် 12 တူဝ်သတ်းၵေႃႈ လၢတ်ႈသဵင်ဢဝ်ၶႃႈ ပီႈၼွင်ႉၶဝ် ၵႂႃႇထွမ်ႇၶိုၼ်းတၢင်းလင်ၶႃႈလႄႈ။ ဝၼ်းတိတ်ႉၵေႃႈ လၢတ်ႈဢဝ် ဝၼ်းထီႉ 14 ဝၼ်းၸၼ်ၵေႃႈ လၢတ်ႈဢဝ် ဝၼ်းထီႉ 15 ဝၼ်းဢင်းၵၢၼ်း လၢတ်ႈဝၼ်းထီႉ 16 ၵႂႃႇထွမ်ႇၶိုၼ်း ဝၼ်းထီႉ 17 18 19 20 21 ၵေႃႈ ထွမ်ႇၶိုၼ်းတၢင်းလင်ၶႃႈလႄႈ။ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် တေႃႇထိုင်ဝၼ်းမိူဝ်ႈၼႆႉ လၢတ်ႈသဵင်ဢဝ်ၶႃႈ လၢတ်ႈသဵင်မူတ်းဢႃႈ။ မီးၼႂ်းသႂ်ႇၼႂ်းပုမ်ၼႆႉ ဢဝ်ဢွၵ်ႇမႃး လၢတ်ႈသဵင်မူတ်းဢႃႈၶႃႈ ပီႈၼွင်ႉၶဝ် ၵႂႃႇထွမ်ႇၶိုၼ်းတၢင်းလင်ၶႃႈလႄႈ။ ဢဝ်လႃႈ ဢၼ်ႁဝ်းပႆႇတၼ်းလၢတ်ႈတိူဝ်ႉၼႆႉ ပီႈၼွင်ႉဝၼ်းသဝ်ၼႆႉ မီးငိုၼ်း မီးၵႃႇပဝ်ႇငိုၼ်းၶႃႈ။ မီးပီႈၼွင်ႉၵူၼ်းဝၼ်းသဝ်ၶႃႈ ထၢမ်ၶဝ်ႈမႃးတင်းၼမ်ဝႃႈ ငိုၼ်းၼႆႉ ႁႃမႃးလႆႈၵေႃႈတင်းၼမ်မႃး ၵူၺ်းၵႃႈ မၼ်းဢမ်ႇလိူဝ်ၵဵပ်းဢႃႈ၊ ငိုၼ်းၼႆႉ ဢွၵ်ႇၼမ်လိူဝ်ဢၼ်ၶဝ်ႈဢႃႈ ၼႆ ပီႈၼွင်ႉၵူၼ်းဝၼ်းသဝ် ထၢမ်ၶဝ်ႈမႃးဝႃႈၼၼ်။ ႁဝ်းသြႃႇသိၼ်သႄႇၵေႃႈ လႆႈတွပ်ႇဝႃႈ ပီႈၼွင်ႉၵူၼ်းဝၼ်းသဝ်တင်းသဵင်ႈ ပေႃးႁဝ်းၸႂ်ႉၵႃႇပဝ်ႇငိုၼ်းသီဢၼ်မႅၼ်ႈၸူႇႁဝ်းၼႆႉ ႁဝ်းႁဵတ်း လွင်ႈဢၼ်တီႈထၢမ်ၶဝ်ႈမႃး မၼ်းတေလီၶိုၼ်ႈဢေႃႈ ၼႆ ႁဝ်းဝႃႈၼၼ် ၼႃႇႁႃႉ။ ပေႃးၼၼ်ၼႆ ႁဝ်းမႃးတူၺ်း သီၵႃႇပဝ်ႇဢၼ်မႅၼ်ႈၸွမ်းၸူႇ လုၵ်ႈဝၼ်းသဝ် မၼ်းတေႁဵတ်းႁႂ်ႈ ပဵၼ်သထေးၼႂ်းပီ မၼ်းဝႃႈ သီၵႃႇပဝ်ႇငိုၼ်းဢၼ်မႅၼ်ႈၸူႇၼႂ်းပီ 2020 ၼႆႉ တွၼ်ႈတႃႇၵူၼ်းဢၼ်ၵိူတ်ႇဝၼ်းသဝ် ဢၼ်မၼ်းတေႁဵတ်းႁႂ်ႈၸူႇလီၵၢမ်ႇလီၼႂ်းပီၼႆႉၼႃႇႁႃႉ။ ႁဝ်းမႃးတူၺ်းၶႃႈ။ ပီႈၼွင်ႉဢၼ်ၵိူတ်ႇဝၼ်းသဝ်တင်းသဵင်ႈၶႃႈ ႁႂ်ႈၸႂ်ႉၵႃႇပဝ်ႇငိုၼ်းဢၼ်ပဵၼ် သီၾႃႉ သီသူမ်ႈ ယဝ်ႉၵေႃႈ သီလႅင်ၶႃႈ ပီႈၼွင်ႉၶဝ်။ ၼႂ်းသၢမ်သီၼႆႉ ၸႂ်ႉသီလႂ်သီၼိုင်ႈၶႃႈ။ ယဝ်ႉၵေႃႈ တူဝ်ၼပ်ႉၼႂ်းဝႂ်ငိုၼ်းၼၼ်ႉၼႆႉ ႁႂ်ႈႁႃတူဝ်လူင်းထၢႆႉလူၺ်ႈတူဝ် 4 ၵေႃႈလႆႈ ပေႃးတူဝ်လဵဝ်ၼႃႇႁႃႉ။ ပေႃးဝႃႈ ၶႂ်ႈလႆႈဢၼ်မီးသွင်တူဝ် မၼ်းႁၢင်ႈလဝ်းဢိတ်းၼႆၵေႃႈ ႁႂ်ႈႁႃတူဝ်ၼပ်ႉၼႃႇႁႃႉ ၵမ်းၶႃႈၼႃႇ။ ႁႂ်ႈႁႃတူဝ်ၼပ်ႉဢၼ် တူဝ်လိုၼ်းသုတ်းၼၼ်ႉ တူဝ်သုတ်းထၢႆႉၼၼ်ႉ ပဵၼ် 74 ၵေႃႈလႆႈ ဢမ်ႇၼၼ်ၵေႃႈ 78 ၵေႃႈလႆႈၶႃႈ ပီႈၼွင်ႉၶဝ်။ ႁႃမႃးသႂ်ႇဝႆႉၼႂ်းထူင်ငိုၼ်းၼၼ်ႉ ၵေႃႈတေၵဵပ်းငိုၼ်းယူႇၶႃႈ။ ၵူၼ်းႁဝ်းယင်းမီးၽၼ်ႁူဝ်ၶႃႈ။ ပေႃးၽၼ်ႁူဝ်ပၢႆႈ ယင်းယူႇဢမ်ႇလီ ၵိၼ်ဝၢၼ်ၼၢဝ်ၼႆႁိုဝ် ငိုၼ်းၵေႃႈၼင်ႇၼၼ်ၼႃႇ။ ပေႃးဝႃႈၽၼ်ငိုၼ်းပၢႆႈ ၽၼ်ၵႃႇပဝ်ႇငိုၼ်းယူႇၼႆၵေႃႈ ငိုၼ်းမၼ်းၵေႃႈ ယူႇဢမ်ႇလီ ၵိၼ်ဝၢၼ် ယဝ်ႉၵေႃႈၼၢဝ်။ ယူႇဢမ်ႇလီပဵၼ်ၸိူင်ႉၶႃႈ ၵဵပ်းဢမ်ႇယူႇၶႃႈၼႃႇ ၼၢဝ်ၶႃႈလူး။ ပေႃးၼၢဝ် ပေႃးမီးလွင်ႈႁႂ်ႈလူဝ်ႇလႆႈၸႂ်ႉ လူဝ်ႇလႆႈၸၢႆႇ လူဝ်ႇလႆႈဢွၵ်ႇ။ ပေႃးၼၼ်ၼႆ ပေႃးၽၼ်ႁူဝ်ၵူၼ်းပၢႆႈ ႁွင်ႉၸိူင်ႉၶႃႈ ႁွင်ႉၽၼ်ႁူဝ်ၵူၼ်းပွၵ်ႈမႃး။ ၽၼ်ငိုၼ်းပၢႆႈၵေႃႈ လူဝ်ႇႁွင်ႉၽၼ်ငိုၼ်းပွၵ်ႈမႃးၶႃႈ။ ၶမ်ႈၼႆႉၶႃႈၼႃႇ ပီႈၼွင်ႉၶဝ် ၶၢဝ်းယၢမ်းၼႆႉ ပေႃးပႆႇတၼ်းၼႃႇ ဢဝ်တဵၼ်းၵဝ်ႈလႅမ်ႈ ၵႂႃႇၸီႉတၢင်းၸဵင်ႇႁွင်ႇ ဝၼ်းတူၵ်းႁိူၼ်းႁဝ်းၶႃႈ ၼင်ႈသူးတွင်းလွင်ႈငိုၼ်းၶႃႈ ၽၼ်ငိုၼ်းတေၶဝ်ႈမႃး တေပွၵ်ႈမႃးၶိုၼ်း။ ပေႃးၶႂ်ႈလႆႈၸိုဝ်ႈသဵင် ဢဝ်တဵၼ်းၵဝ်ႈလႅမ်ႈ ၼႂ်းဝၼ်းမိူဝ်ႈၼႆႉ တေႃႇထိုင် 12 မူင်းၵၢင်ၶိုၼ်းၼႃႇၼႃႇ ၸီႉလႆႈၼႃႇ တေႃႈလဵဝ်ၼႆႉ တဵၼ်းလၢတ်ႈၼႆႉ ၵႂႃႇၸီႉတၢင်းတူၵ်းႁိူၼ်းၶႃႈ ၶႂ်ႈလႆႈၸိုဝ်ႈသဵင် ပီႈၼွင်ႉၶဝ်ၶႃႈ။ ပေႃးၼၼ်ၼႆ တူဝ်ငိုၼ်းၽၼ်ထူင်ၵေႃႈ လႆႈလၢတ်ႈဢဝ်ၶႃႈၼေႃႈ။ ႁႃငိုၼ်းပိူဝ်ႇဢၼ်တီႈၶႅမ်ႉၶႅမ်ႉ လဝ်ႈလဝ်ႈ တီႈႁဝ်းၵဵဝ်ႇၵႂႃႇ တူဝ်ၼပ်ႉလူင်းထၢႆႉ မၼ်းပဵၼ် 78 ၵေႃႈလီ 74 ၵေႃႈလီၼႃႇ။ ဢဝ်သႂ်ႇဝႆႉၼႂ်းၵႃႇပဝ်ႇငိုၼ်းသီ ႁဝ်းလၢတ်ႈၼႆႉ ႁဝ်းလၢတ်ႈၼႆႉၼႃႇ သီၾႃႉ သီသူမ်ႈ သီလႅင်ၼႆႉ ဢၼ်လႂ်ဢၼ်ၼိုင်ႈ တီႈႁဝ်းၵဵဝ်ႇၸွမ်းၼင်ႇ မႅၼ်ႈၼၢမ်ႇႁဝ်း တွၼ်ႈတႃႇၵူၼ်းၵိူတ်ႇဝၼ်းသဝ် ၼႂ်းပီ 2020 ၼႆႉ ပီႈၼွင်ႉၶဝ် ယဝ်ႉတေႁိုဝ်လႃႇ ယၢတ်ႇတြႃႇ ၼႂ်းပီ 2020 ၼႆႉ တွၼ်ႈတႃႇၵူၼ်းၵိူတ်ႇဝၼ်းသဝ်ၼႆႉၼေႃႈ။ မိူၼ်ဢၼ်ႁဝ်းသိၼ်သႄႇလၢတ်ႈၼႆႉၵူၺ်းၶႃႈၼေႃႈ။ ပေႃးပူၼ်ႉဢၼ်သိၼ်သႄႇလၢတ်ႈၵေႃႈ ၼၼ်ႉပွင်ႇဝႃႈ သိၼ်သႄႇဢမ်ႇလႆႈလၢတ်ႈ။ ပေႃးသိၼ်သႄႇဢမ်ႇလႆႈလၢတ်ႈၵေႃႈ ၼၼ်ႉပွင်ႇဝႃႈ သူၸဝ်ႈလၢတ်ႈႁင်းၵူၺ်း သူၸဝ်ႈဢဝ်ၸႂ်သူၸဝ်ႈဝႃႈၼၼ်ႉလႄႈ။ ထွမ်ႇဢၼ်သိၼ်သႄႇလၢတ်ႈ သိၼ်သႄႇလၢတ်ႈၵႃႈႁိုဝ်ၵေႃႈ ၵႃႈၼၼ်ႉၵူၺ်း။ သိၼ်သႄႇလၢတ်ႈတူဝ်လႂ်ၵေႃႈ တူဝ်ၼၼ်ႉၵူၺ်းၼႃႇ။ တီႈသိၼ်သႄႇဢမ်ႇလႆႈလၢတ်ႈ ပေႃးသူၸဝ်ႈလၢတ်ႈၵေႃႈ ၼၼ်ႉပဵၼ်ၵႂၢမ်းသူၸဝ်ႈ ဢမ်ႇၸႂ်ႈၵႂၢမ်းသိၼ်သႄႇ။ ဢၼ်သိၼ်သႄႇလၢတ်ႈၼႆႉ လၢတ်ႈၵႃႈၼႆႉ လၢတ်ႈဝႃႈ 74 လၢတ်ႈဝႃႈ 78 ၵူၺ်းၵႃႈ ပေႃးသူၸဝ်ႈၵႂႃႇလၢတ်ႈထႅင်ႈ မိူၼ် 89 ၵေႃႈလီၼႃႇ ဢၼ်ၼၼ်ႉပွင်ႇဝႃႈ သူၸဝ်ႈလၢတ်ႈထႅင်ႈၵူၺ်း သူၸဝ်ႈၵေႃႈ ၸႂ်သူၸဝ်ႈဝႃႈ ဢၼ်ၼႆႉ သိၼ်သႄႇဢမ်ႇလႆႈလၢတ်ႈၼႃႇ။ ဢၼ်သိၼ်ႇသေလၢတ်ႈၼႆႉ ဢၼ်သူၸဝ်ႈထွမ်ႇယိၼ်းၼႆႉ ပေႃးၼၼ် ပီႈၼွင်ႉၵူၼ်းၵိူတ်ႇဝၼ်းသဝ်ၶႃႈ ၼႂ်းပီၼႆႉ ႁဝ်းတေႁဵတ်းယႃႉတြႃႇၸိူင်ႉ ႁဝ်းတေႁဵတ်းမီးလၢႆးၵႄႈ ၶႅတ်ႉလပ်ႉမၼ်းတေမီးၸိူင်ႉ တႃႇတေၽုၺ်ႇလၢပ်ႈ ပီႈၼွင်ႉၵူၼ်းၵိူတ်ႇဝၼ်းသဝ်ၼႂ်းပီၼႆႉ။ ပီႈၼွင်ႉၵူၼ်းၵိူတ်ႇဝၼ်းသဝ်ၼႂ်းပီ 2020 ၼႆႉၶႃႈၼႃႇ ပေႃးဝႃႈလၢပ်ႈပိၵ်ႉဝႆႉ ဢမ်ႇၼၼ်ၵေႃႈ ၵူဝ်မၼ်းပိၵ်ႉ လႄႈ ၶႂ်ႈၽုၺ်ႇလၢပ်ႈ ပီႈၼွင်ႉၵူၼ်းၵိူတ်ႇဝၼ်းသဝ်တင်းသဵင်ႈၶႃႈ လူဝ်ႇၵႂႃႇ လူဝ်ႇႁႃၽႃႈၸဵတ်ႉၶႅမ်ႉၶႅမ်ႉလီလီႁေ ဢၼ်ၼိုင်ႈၼႃႇ။ ယဝ်ႉၵေႃႈ ၵႂႃႇၸဵတ်ႉပၼ်မၢၼ်ႇၸမ်ႈႁဝ်းလႄႈ မၢၼ်ႇၸမ်ႈႁဝ်းၼႆႉ ဢၼ်လဵၵ်ႉၵေႃႈယဝ်ႉ ဢၼ်ယႂ်ႇၵေႃႈယဝ်ႉ ပေႃးယူႇၼႂ်းႁိူၼ်းၼႆႉ ဢၼ်ပဵၼ်မၢၼ်ႇတင်းသဵင်ႈ မၢၼ်ႇၽၵ်းတူၵေႃႈယဝ်ႉၼႃႇ ၵႂႃႇၸဵတ်ႉႁႂ်ႈမၼ်းပေႃးမူတ်းသႂ်ဝႆႉ ၵႂႃႇၸဵတ်ႉႁႂ်ႈမၼ်းပေႃးႁိူဝ်ႈဝႆႉ။ ပေႃးဝႃႈ မၢၼ်ႇၼႂ်းႁိူၼ်း ၼႂ်းႁေႃၼႂ်းႁိူၼ်းသူၸဝ်ႈၼႃႇ ဢၼ်လဵၵ်ႉၵေႃႈယဝ်ႉ ဢၼ်ယႂ်ႇၵေႃႈယဝ်ႉ ပေႃးဝႃႈမၼ်း မၢၼ်ႇတူသူၸဝ်ႈၵေႃႈယဝ်ႉၼႃႇ ပေႃးဝႃႈမၢၼ်ႇၼႂ်းႁေႃၼႂ်းႁိူၼ်းသူ မၼ်းႁိူဝ်ႈၼႆၼႆႉ လၢပ်ႈသူၽုၺ်ႇယဝ်ႉ သူတေၸူဝ်ႈလီၵၢမ်ႇလီၼႂ်းပီၼႆႉ။ ၵူၺ်းၵႃႈ ပေႃးဝႃႈမၢၼ်ႇသူၸဝ်ႈ မၢၼ်ႇၸမ်ႈၵေႃႈလီ မၢၼ်ႇသင်ၵေႃႈလီ ပေႃးမၢၼ်ႇၼႂ်းႁေႃၼႂ်းႁိူၼ်းသူၸဝ်ႈ မၼ်းမူဝ်းဝႆႉ မၼ်းမူဝ်းဝႆႉ မၼ်းမီးႁၢင်ႈၵၼ် မီးဢၼ်သူၵႆႉတႃးမုၼ်တႃးပႅင်းၼႆႉ ၵႂႃႇသုမ်ႇဝႆႉ ၵႂႃႇမူဝ်းဝႆႉ ၸူဝ်ႈသူ လၢပ်ႈသူၼၼ်ႉ တေပိၵ်ႉၼႂ်းပီၼႆႉ တႃႇၵူၼ်းဝၼ်းသဝ်ၶဝ်။ ပေႃးၼၼ် ၼင်ႇႁိုဝ်ၸူဝ်ႈသူတူဝ်တေလီ လၢပ်ႈသူပေႃးတေၽုၺ်ႇၼႆ မၢၼ်ႇမီးတင်းလၢႆ သူၵေႃႈသွၵ်ႈၸဵတ်ႉလႃႈ ၸဵတ်ႉႁိုင်ပေႃးႁိူဝ်ႈဝႆႉ ၼႂ်းပီၼႆႉ ၼႂ်းပီၸိူဝ်းၼႆႉၼႃႇ လႄႈလၢပ်ႈသူတေၽုၺ်ႇ ပီႈၼွင်ႉၶဝ်။ ဢၼ်ၼႆႉ ဢၵျၢင်ႉတၢင်းယၢမ်ႈ ၵူၼ်းဝၼ်းသဝ်ၵေႃႈႁူႉ ၵပဝ်ႇသီ ၵပဝ်ႇငိုၼ်းၵေႃႈႁူႉ တူဝ်ၼပ်ႉ ပႃႇငိုၼ်းဢၼ်ထုၵ်ႇလီသႂ်ႇၼႂ်းၵပဝ်ႇငိုၼ်းဝႆႉၵေႃႈႁူႉ ယၢတ်ႉတြႃႇဢၼ်ထုၵ်ႇလီႁဵတ်းၼႂ်းပီၼႆႉၵေႃႈႁူႉ ၼႃႇ။ ပေႃးၼၼ် ၸဵတ်းလုၵ်ႈဝၼ်းႁဝ်းလၢတ်ႈသဵင်ႈဢႃႈ။ ၽႂ်ၵိူတ်ႇဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ် ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ၵေႃႈထွမ်ႇၶိုၼ်းတင်းလင် ပီႈၼွင်ႉၶဝ်။ ၽႂ်ၵိူတ်ႇ 12 တူဝ်သတ်း ၼူ ဝူဝ်း သိူဝ် ပၢင်တၢႆး ၼၵႃး ငူး မႃႉ ပႄႉ လိင်း ၵႆႇ မႃ မူ ၵေႃႈထွမ်ႇၶိုၼ်းတင်းလင် လၢတ်ႈသဵင်ႈမူတ်းယဝ်ႉ ပီႈၼွင်ႉၶဝ် ၼႃႇႁႃႉ။ ဢဝ်လႃႈ ပီႈၼွင်ႉၶဝ် လိုၼ်းသုတ်းၼႆႉ ႁဝ်းသြႃႇသိၼ်သႄ တေတွၼ်ႈပၼ် လွၼ်ႉမၼ်းၵႂၢမ်းပၼ် ပီႈပီႈၼွင်ႉၼွင်ႉၶဝ်ၶႃႈၼေႃႈ။ လိူၵ်ႈၵူၼ်းတီႈၵႂႃႇၵၼ်လႆႈ ဢမ်ႇၸႂ်ႈၵူၼ်းတီႈလီလိူဝ်ပိူၼ်ႈ၊ ၵွပ်ႈၵူၼ်းလီလိူဝ်ပိူၼ်ႈ ၶဝ်ၵေႃႈၶႂ်ႈလႆႈၵူၼ်းတီႈလီလိူဝ်ပိူၼ်ႈမိူၼ်ၵၼ်။ ၸိုင်ပေႃးလူဝ်ႇပဵၼ်ၸိူင်ႉၼၼ် မၼ်းတေၵႂႃႇၵၼ်ဢမ်ႇလႆႈ။ ၵူၼ်းတီႈၸႂ်ႈၵေႃႈ ဢမ်ႇလူဝ်ႇပဵၼ်ဝႃႈ ၵူႈမဵဝ်းလူဝ်ႇလီ ၵွပ်ႈၵမ်ႇၽႃႇလုမ်ႈၾႃႉၼႆႉ ၵႂၢမ်းဢင်းၵိတ်ႉလၢတ်ႈဝႆႉဝႃႈ nobody perfect မၼ်းဢမ်ႇမီးသင်တီႈမၼ်းမိူၼ်ၸႂ်ႁဝ်းသဵင်ႈသဵင်ႈ။ Nobody perfect. ၼႃႇ တဵၵ်းၶဝ်ႈမႃးၵၼ်လႄႈ ႁဝ်းတေလႆႈၵေႃႉၵၼ်ၶဝ်။ ၼႆႉပဵၼ်လၢႆးၵၢၼ်သိၼ်သႄ ပုၵ်ႉတႆးတိုၼ်ႇ မိူဝ်ႈၼႆႉ ဝၼ်းထီႉ 22 လိူၼ် 1 ပီ 2020 ဢွၵ်ႇလၢႆးၵၢၼ်ၵူႈဝၼ်းၶႃႈဢေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း။ မႅၼ်ႈတႃႁႂ်ႈၵူတ်းလၢႆႉ မႅၼ်ႈၸႂ်ႁႂ်ႈၵူတ်းသျႄး။ ၶႃႈႁဝ်းသိၼ်သႄ ပထဝီ ပထမဝိၸႆး ပႃးၸႂ်ထၢမ်လွင်ႈႁူင်းၸုၺ်ႉ တူၺ်းပေႇတၢင်ႇၵလႃးႁႃႈထၢတ်ႈ တင်းပေႇတၢင်ႇၵလႃးၽၢႆႇတႃတိပ်ႉ လႄႈတင်း ပေႇတၢင်ႇၵလႃးၺၢပ်ႈယၢမ်းတႃတိပ်ႉ ၵပ်းသိုပ်ႇသိၼ်သႄ လႆႈတီႈမၢႆၾူၼ်း 065 669 9363၊ 065 669 9363၊ 065 669 9363။ သင်ၶႂ်ႈမႃးၸူး သြႃႇသိၼ်သႄ ထိုင်တီႈၵေႃႈ သြႃႇသိၼ်သႄ ယူႇဝႆႉတီႈလင်ဝတ်ႉပႃႇပဝ်ႇ ၸိုဝ်ႈၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီး ယူႇၽင်ႇၶၢမ်ႈသွႆး 7 မီးပၢႆႉသီသွမ်ႇသွမ်ႇ ယူႇၼႃႈႁွင်ႈ ႁွင်ႈသီၶဵဝ်ၶဵဝ် မီးႁွင်ႈလဵဝ်ၵူၺ်း ၼမ်ႇပၢတ်ႈႁွင်ႈပဵၼ် 97/6 မႃးႁႃလႆႈၶႃႈ။ ယဝ်ႉၵေႃႈ ပေႃးႁၼ်ဝႃႈမီးၽွၼ်းလီ ၸွႆႈၵၼ် ဢွၼ်ၵၼ် ၵူတ်းလၢႆႉ ၵူတ်းသျႄး ႁႂ်ႈဢူၺ်းၵေႃႉႁဝ်း ႁူႉၸွမ်းၵၼ်ၶႃႈလႄႈ။ မိူဝ်ႈၽုၵ်ႈ ၼႂ်းၶၢဝ်းယၢမ်း 7 မူင်းၵၢင်ၶိုၼ်း ပီႈပီႈၼွင်ႉၼွင်ႉႁဝ်း ၶဝ်ႈမႃးထွမ်ႇတူၺ်း ႁဵတ်းၵေႃႉၵၼ်ထႅင်ႈ လႆႈတီႈၼႂ်းလၢႆးၵၢၼ်သိၼ်သႄ ႁွင်ႉငၢႆႈငၢႆႈဝႃႈ ပုၵ်ႉတႆးတိုၼ်ႇ။ ပေႃးဢမ်ႇတိုၼ်ႇတေႃႈလဵဝ် ယဝ်ႉတေတိုၼ်ႇမိူဝ်ႈလႂ်။ ပေႃးဢမ်ႇၸႂ်ႈသူ ယဝ်ႉပဵၼ်ၽႂ်။ ပေႃးဢမ်ႇၸႂ်ႈတီႈၼႆႈယဝ်ႉ တီႈလႂ်။ သူပဵၼ်ၵေႃႉလဵဝ်ၵၼ်ၼၼ်ႉ တီႈတေႁဵတ်းလွင်ႈဢွင်ႇမၢၼ် ပၼ်တူဝ်ၸဝ်ႈၵဝ်ႇလႆႈ။ လိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းသြႃႇသိၼ်သႄ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ၵူႈၸဝ်ႈၵူႈပႃးသေၵမ်း။ မႂ်ႇသုင်ၶႃႈ။ ယွၼ်းၽိတ်ႈမွၵ်ႇ ၶူးမိူင်းလီ မႃးတေႃႉသိုပ်ႇ တေႃႇထႅင်ႈ လၢႆးၵၢၼ်သြႃႇၶူးမိူင်းလီ တူၺ်းမၢႆၽူင်း မၢႆၸၢၵ်ႈလၢတ်ႈ ဢၼ်လီလီ ပၼ်ပီႈၼွင်ႉတႆးႁဝ်းသေၵမ်းၶႃႈ။ ၽိတ်ႈမွၵ်ႇမႃးဝႆးဝႆးသေၵမ်းၶႃႈ။ ယူႇၼႂ်းၼမ်ႉၵေႃႈၽူးၶႃႈ၊ ယူႇၼႂ်းႁူးၵေႃႈဢွၵ်ႇၶႃႈ။ မႃးထွၵ်ႇဢဝ်တၢင်းႁူႉပၼ်ပီႈၼွင်ႉတႆး လႆႈထွမ်ႇငိၼ်းၶႃႈ။ ဢူၺ်း တေမႃးၶႃႈလႄႈ။ မႂ်ႇသုင်ၶႃႈ။ သိုပ်ႇလၢႆးၵၢၼ် တီႈသြႃႇၸိၼ်းသႄလၢတ်ႈၵႂႃႇ ၸႄႈတူဝ်ဝၼ်းယဝ်ႉၵေႃႈ ၵမ်းၼႆႉတေမႃးထွမ်ႇလွင်ႈႁႅင်းတူဝ်ၼပ်ႉ လွင်ႈထၢတ်ႈတူဝ်ၼပ်ႉ ထၢတ်ႈႁႅင်းတူဝ်ၼပ်ႉ တီႈပွင်ႇတူဝ်ၼပ်ႉၶႃႈ။ ပေႃႈမႄႈပီႈၼွင်ႉၶဝ် ဢဝ်ၸႂ်ႉတိုဝ်းလႆႈၵူႈတီႈတီႈ ပေႃးဝႃႈႁဝ်းႁူႉတီႈပွင်ႇမၼ်းယဝ်ႉ တွၼ်ႈတႃႇၸႂ်ႉတိုဝ်း ၵူႈတီႈတီႈၶႃႈ။ ၸႂ်ႉတီႈလႂ်ၵေႃႈလႆႈၼႃႇ ပေႃးႁဝ်းႁူႉတီႈပွင်ႇမၼ်း ပေႃးႁဝ်းႁူႉဢထိပ်ႉပႄႇမၼ်း။ ပေႃးဝႃႈ တူဝ်ၼပ်ႉဢၼ်လၢတ်ႈၵႂႃႇလွင်ႈ တၢင်းႁၵ်ႉလီ မဵတ်ႉတႃႇလီ မိူဝ်ႈဝႃးၵေႃႈ ပႃးၵႂႃႇၵမ်ႈၽွင်ႈ။ မိူဝ်ႈၼႆႉၵေႃႈ ၶႃႈတႅမ်ႈလူင်းၵႂႃႇပၼ် မီးယူႇ 12 တူဝ်။ ဢၼ်ၼၼ်ႉပဵၼ်တူဝ်ၼပ်ႉမဵတ်ႉတႃႇလီ တၢင်းႁၵ်ႉလီ။ ပေႃးၽႂ်ၶႂ်ႈမီးတၢင်းႁၵ်ႉလီ မဵတ်ႉတႃႇလီၵေႃႈ သိုဝ်ႉဢၼ်ၼၼ်ႉသႂ်ႇ တီႈတႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉမိူဝ်ႈၼႆႉ။ ၶမ်ႈၼႆႉၵေႃႈ တေလၢတ်ႈလွင်ႈ တူဝ်ၼပ်ႉဢၼ်လီႁၵ်ႉလိူဝ်ပိူၼ်ႈဢႃႈ။ တူဝ်ၼပ်ႉဢၼ်လီႁၵ်ႉလိူဝ်ပိူၼ်ႈ ၽႂ်ၵေႃႈၵျိူၵ်ႈၶႃႈ တူဝ်ၼပ်ႉဢၼ်ၼႆႉ။ ဢၼ်တေလၢတ်ႈမိူဝ်ႈၼႆႉ ပေႃးပဵၼ်ၵူၼ်းမၢဝ်ႇ ပေႃးပဵၼ်ၵူၼ်းၸၢႆး တိုၵ်ႉတေတႄႇၼႃႈႁိူၼ်း ၶႂ်ႈႁႂ်ႈလႆႈမႄႈယိင်းလီလီ ဢၵျၢင်ႉတၢင်းယၢမ်ႈၵေႃႈလီ ၼမ်ႉၸႂ်ၵေႃႈလီ တၢင်းလၢတ်ႈၵေႃႈလီ တၢင်းႁဵတ်းၵေႃႈလီ သိုဝ်ႉၼမ်ႇပၢတ်ႈၽူင်းဢၼ်ၼႆႉ ပၼ်လၵ်းသွင်ႇဢွၼ်တၢင်းၶႃႈ။ ပေႃးဝႃႈမၼ်းၸႂ်ႉလႆႈ 6 လိူၼ်ၼႃႇ ဢမ်ႇၼၼ်ၵေႃႈ 3 လိူၼ် ၸႂ်မၼ်းတေမိူၼ်ၼင်ႇ ဢၼ်လၢတ်ႈမိူဝ်ႈၼႆႉၶႃႈၼေႃႈ။ ႁႅင်းထၢတ်ႈတူဝ်ၼပ်ႉၼႆႉၶႃႈ။ ႁႅင်းထၢတ်ႈတူဝ်ၼပ်ႉ ဢၼ်တေလၢတ်ႈမိူဝ်ႈၼႆႉ ပဵၼ်တူဝ်ၼပ်ႉဢၼ်လီႁၵ်ႉ လႄႈ တူဝ်ၼပ်ႉဢၼ်ႁၢင်ႈလီ၊ တူဝ်ၼပ်ႉၵူၼ်းၸႂ်လီ လႄႈ လီႁၵ်ႉ၊ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ၊ ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈ၊ ပဵၼ်ၵူၼ်းဢၼ်လီႁၵ်ႉ၊ ၽႂ်ယူႇၸမ်ၵေႃႈ မီးတၢင်းၵျေႃႇၸႂ် သိူဝ်းၸႂ်တႄႉတႄႉၶႃႈ။ တူဝ်ၼပ်ႉဢၼ်တေလၢတ်ႈမိူဝ်ႈၼႆႉၵေႃႈ ပဵၼ်တူဝ်ၼပ်ႉ 22 ၼႆၶႃႈ။ တူဝ်ၼပ်ႉတူဝ်သွင်တူဝ်လဵဝ်ၵေႃႈ ပွင်ႇဝႃႈလိူၼ်၊ ပွင်ႇဝႃႈမႄႈ၊ ပွင်ႇဝႃႈလီႁၵ်ႉ၊ ပွင်ႇဝႃႈလွင်ႈလီႁၵ်ႉ တူဝ်လဵဝ်ယဝ်ႉ။ ပေႃးမႃးသွင်တူဝ်ၸွမ်းၵၼ် ပေႃးၼႆ ၼိုင်ႈၶႅၼ်းလီႁၵ်ႉ ၼိုင်ႈၶႅၼ်းၶႅမ်ႉ၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်လိူဝ်ၵဝ်ႇ။ မိူဝ်ႈၼႆႉ တေလၢတ်ႈလွင်ႈတူဝ်ၼပ်ႉ 22 ၼႆၶႃႈၼႃႇ၊ တူဝ်ၼပ်ႉ 22။ ပေႃႈမႄႈပီႈၼွင်ႉၶဝ် ပေႃးၽႂ်လႆႈယိၼ်းၼႆလႄႈ မိူဝ်ႈၽုၵ်ႈ တေလႅၼ်ႈၵႂႃႇသိုဝ်ႉ မႃးၸႂ်ႉႁင်းၽႂ်ႁင်းမၼ်းဢႃႈ။ မၼ်းၶႅမ်ႉၼႃႇၶႃႈ 22 ၼႆႉ။ မၼ်းၶႅမ်ႉၽၢႆႇၸိူင်ႉႁိုဝ်ၼႆ ပဵၼ်ၽၢႆႇမဵတ်ႉတႃႇၶႃႈ။ ၼၢင်းယိင်းၵူႈၵေႃႉ ၵိုင်ႇထုၵ်ႇလီၸႂ်ႉ 22 ၼႃႇ၊ ႁႂ်ႈမီးသွင်တူဝ်ၸပ်းၵၼ်။ ႁဝ်းထွမ်ႇတူၺ်းဝႃႈ သွင်သွင်ၼႆႉ ၶႅမ်ႉတၢၼ်ႇႁိုဝ်လႃႇၼႆ။ တူဝ်ၼပ်ႉ 22 ၶႃႈ ပေႃႈမႄႈပီႈၼွင်ႉၶဝ်။ ၵူၼ်းၵေႃႉလႂ်ၸႂ်ႉတူဝ်ၼပ်ႉ 22 ယူႇၼႂ်းမၢႆၸၢၵ်ႈလၢတ်ႈ ပေႃးၼႆၸိုင် ၵူၼ်းၵေႃႉၼၼ်ႉ မီးလွင်ႈယဵၼ်ႇငႄႈ သၢမ်မဵဝ်းၼႃႇၶႃႈ။ တူဝ်ယဵၼ်ႇငႄႈၼႃႇ တူဝ်ယဵၼ်ႇငႄႈ၊ ၸႂ်ယဵၼ်ႇငႄႈၼႃႇ ၸႂ်ယဵၼ်ႇငႄႈ၊ သူပ်းယဵၼ်ႇငႄႈၼႃႇ သူပ်းယဵၼ်ႇငႄႈ။ လွင်ႈယဵၼ်ႇငႄႈ သၢမ်မဵဝ်းၼႆႉ မီးယူႇၼႂ်းတူဝ် 22 ၼႆႉ ၵမ်းလဵဝ်ၶႃႈ။ ၼၢင်းယိင်းၵူႈၵေႃႉ ပေႃးဝႃႈပဵၼ်ၵူၼ်းယဵၼ်ႇငႄႈ မေႃလၢတ်ႈ မေႃယူႇ လၵ်းလႅမ်ႁေ ပေႃးၼႆ ၽႂ်ၵေႃႈၶႂ်ႈယူႇၸမ်ၶႃႈဢေႃႈ၊ ပဵၼ်ၵူၼ်းၶႂ်ႈယူႇၸမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉပဵၼ်တူဝ်ၼပ်ႉ 22 ၶႃႈ၊ 22 ၸပ်းၵၼ်ၶႃႈၼေႃႈ၊ 22 တူဝ်၊ တူဝ်ၼပ်ႉ 22 ၶႃႈ။ 22 တူဝ်ၼႆႉ ႁႂ်ႈမၼ်းယူႇၼႂ်းမၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ယူႇတီႈလႂ်ၵေႃႈလႆႈၶႃႈၼႃႇ၊ ယူႇတီႈလႂ်ၵေႃႈလႆႈ။ တူဝ်ၼပ်ႉ 22 တူဝ်ၼပ်ႉ 22 ၼႆႉ ပဵၼ်ၵူၼ်းဢၼ်လီႁၵ်ႉ လႄႈ မီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ၊ ပဵၼ်ၵူၼ်းမီးမဵတ်ႉတႃႇလီ၊ ၽႂ်ႁၼ်ၵေႃႈႁၵ်ႉၼႆၶႃႈ၊ ၽႂ်ႁၼ်ၵေႃႈၶႂ်ႈႁၵ်ႉ၊ ၽႂ်ႁၼ်ၵေႃႈၶႂ်ႈယူႇၸမ်၊ မီးၵူၼ်းလူင်ၸွႆႈထႅမ်ၼႆၶႃႈ၊ မီးၵူၼ်းလူင်ၸွႆႈလိူဝ်၊ မီးၵူၼ်းလူင်ၵမ်ႉထႅမ် ၼႂ်းၵၢၼ်ငိုၼ်းၵၢၼ်ငၢၼ်း တႃႇသေႇ ၸွႆႈထႅမ်တႃႇသေႇၶႃႈၼႃႇ၊ ၵူၼ်းလူင်ၸွႆႈထႅမ်တႃႇသေႇ၊ ပဵၼ်ၵူၼ်းၸႂ်လီ၊ ပဵၼ်ၵူၼ်းလီႁၵ်ႉ၊ ပဵၼ်ၵူၼ်းထၢတ်ႈၸႂ်လီ ၼမ်ႉၸႂ်လီတႄႉတႄႉ၊ ပဵၼ်ၵူၼ်းဢၼ်မီးၸႂ်ဢူၼ်ႈဢွၼ်ႇ၊ ပေႃးၽႂ်လႆႈယူႇၸမ်ၵေႃႈ မီးတၢင်းၵျေႃႇၸႂ် သိူဝ်းၸႂ်၊ ပဵၼ်ၵူၼ်းမေႃၸွမ်းၸႂ်ပိူၼ်ႈ မေႃၸွမ်းလူမ်းပိူၼ်ႈ၊ ပဵၼ်ၵူၼ်းဢၼ်လၢတ်ႈၵႂၢမ်းထုၵ်ႇႁူပိူၼ်ႈ ထုၵ်ႇၸႂ်ပိူၼ်ႈ ၵူႈတီႈ၊ ၵူၼ်းဢၼ်မေႃဢၢၼ်းၼႃႇပိူၼ်ႈတႄႉတႄႉ၊ ၵူၼ်းဢၼ်မေႃၸွႆႈလိူဝ်ပိူၼ်ႈလႄႈ မေႃၵမ်ႉထႅမ်ပိူၼ်ႈ မေႃႁူႉၸႂ်ပိူၼ်ႈၼႃႇၶႃႈ။ ယဝ်ႉၵေႃႈ ပဵၼ်ၵူၼ်းဢၼ်မေႃဢီးလူပိူၼ်ႈၸွမ်းၼႃႇ၊ ပဵၼ်ၵူၼ်းမေႃဢီးလူပိူၼ်ႈ။ ပဵၼ်ၵူၼ်းဢၼ်ႁဵတ်းသင်ၵေႃႈ ၶႅမ်ႉလႅပ်ႈၼႃႇၶႃႈ၊ ႁွႆးမိုဝ်းၵေႃႈၶႅမ်ႉၼႃႇ၊ ႁဵတ်းၶဝ်ႈႁဵတ်းၽၵ်းၵေႃႈဝၢၼ်၊ ႁဵတ်းၵၢၼ်ၵေႃႈ ႁွႆးမိုဝ်းၶႅမ်ႉ။ ပဵၼ်ၵူၼ်းမေႃတူၺ်းပိူၼ်ႈၶႃႈ၊ မေႃတူၺ်းဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းလီႁႃႉ ပဵၼ်ၵူၼ်းဢမ်ႇလီ၊ ပဵၼ်ၵူၼ်းၸႂ်ၵႅမ်ႉႁႃႉ ပဵၼ်ၵူၼ်းၸႂ်လီၼႆ မၼ်းမေႃတူၺ်းပိူၼ်ႈၼႃႇၼႃႇ၊ မၼ်းပဵၼ်ၵူၼ်းမေႃတူၺ်းပိူၼ်ႈ။ ပဵၼ်ၵူၼ်းဢၼ်လၢတ်ႈၵႂၢမ်းယဝ်ႉ ဢမ်ႇပၼ်ပိူၼ်ႈၸဵပ်းၸႂ်ၼႃႇၶႃႈ။ ၵႂၢမ်းလၢတ်ႈဢၼ်မၼ်းလၢတ်ႈဢွၵ်ႇမႃးၼႆႉ ၵူႈၶေႃႈၵူႈၵမ်း ပိူၼ်ႈဢမ်ႇၸဵပ်းၸႂ်ၶႃႈ။ ပေႃးပိူၼ်ႈတေၸဵပ်းၸႂ်ၼႆ မၼ်းတိုၼ်းဢမ်ႇလၢတ်ႈ 22 ၼႃႇၶႃႈၼႃႇ။ ယဝ်ႉၵေႃႈ ပဵၼ်ၵူၼ်းဢၼ်မေႃပွႆႇဝၢင်းပၼ်ပိူၼ်ႈ၊ ဢၼ်ပိူၼ်ႈႁဵတ်းၽိတ်း လႄႈ ဢၼ်ပိူၼ်ႈႁဵတ်းပူၼ်ႉပႅၼ် မၼ်းပဵၼ်ၵူၼ်းဢၼ်မေႃပွႆႇဝၢင်းပၼ်ပိူၼ်ႈၼႃႇၶႃႈၼႃႇ၊ မေႃပွႆႇဝၢင်းၶႂၢင်းလွတ်ႈပၼ်ပိူၼ်ႈ ၵူႈတီႈတီႈ ၵူႈမဵဝ်းမဵဝ်း။ ပဵၼ်ၵူၼ်းဢၼ် ပေႃးၽႂ်ၸႂ်ႉ 22 ၼႆႉၼႃႇ ၼႃႈႁိူၼ်းၼၼ်ႉ လီတႄႉတႄႉၼႃႇၶႃႈ။ ၼႃႈႁိူၼ်းၼႆႉ ၼႃႈႁိူၼ်းလီၶွႆၼႃႇၶႃႈ။ တၢင်းႁၵ်ႉပိူၼ်ႈၼႆႉ ဝၢၼ်ဝႆႉတႃႇသေႇ၊ ႁၵ်ႉၵၼ်ပႅင်းၵၼ် ႁၵ်ႉႁၵ်ႉပႅင်းပႅင်းၼၼ်ႉၼႃႇ၊ မေႃႁၵ်ႉၵၼ်ပႅင်းၵၼ်ၼႃႇ။ ၼႃႈႁိူၼ်းၶဝ် တၢင်းႁၵ်ႉၶဝ် ၶႅမ်ႉၼႃႇၼႃႇၶႃႈ။ ပဵၼ်ၵူၼ်းၵျိူၵ်ႈဢွၼ်ႇဝွၼ်းၼႃႇ၊ ပဵၼ်ၵူၼ်းမေႃၵျိူၵ်ႈဢွၼ်ႇဝွၼ်း၊ မေႃဢွၼ်ႇမေႃဝွၼ်းၼႃႇၶႃႈ၊ ၵူႈလွင်ႈလွင်ႈ ၵူႈတီႈတီႈၼႃႇ၊ မေႃဢွၼ်ႇမေႃဝွၼ်း တေႃႇၵူၼ်းဢၼ်ယူႇၸမ်တႄႉတႄႉ။ မီးလွင်ႈယုပ်ႈယွမ်းမဵဝ်းၼိုင်ႈ ၵူၼ်းၸႂ်ႉ 22 ၼႆႉ ပဵၼ်ၵူၼ်းႁူဝဝ်၊ ပေႃးပိူၼ်ႈလၢတ်ႈသင်လီၼႆၵေႃႈ ယုမ်ႇပိူၼ်ႈငၢႆႈၼႃႇၶႃႈ။ ၼႆႉပဵၼ်ၶေႃႈယုပ်ႈယွမ်း။ ပေႃးဝႃႈၸႂ်ႉ 22 ၼႆ ထႅင်ႈၵူႈၼိုင်ႈ လၢတ်ႈၼႄဝႃႈ ၼႄႉၼမ်းႁႂ်ႈမီး 54 45 15 51 ၸွမ်းၼႃႇၶႃႈ။ မၼ်းပဵၼ်တူဝ်သတိ မႃးထႅမ်ပၼ်ၶိုၼ်း ႁႂ်ႈမီးသတိတဵမ်လီၶိုၼ်းၼႃႇၶႃႈၼေႃႈ။ ပေႃးဝႃႈပဵၼ်ပေႃႈလဵင်ႉပိူၼ်ႈ ပဵၼ်မႄႈလဵင်ႉပိူၼ်ႈ ပေႃးၼႆတႄႉ တူဝ်ၼပ်ႉ 22 ၼႆႉ ဢမ်ႇၼႄႉၼမ်းၼႃႇၶႃႈ ဢမ်ႇၼႄႉၼမ်း။ ၵွပ်ႈပိူဝ်ႈဝႃႈ မၼ်းတေပဵၼ်ၵူၼ်းၸႂ်လီပူၼ်ႉၼႃႇၶႃႈၼေႃႈ။ ပေႃးပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ တေပဵၼ်ၵူၼ်းၸႂ်လီပူၼ်ႉၼႃႇ။ ယဝ်ႉၵေႃႈ ဢမ်းၼၢတ်ႈ တႃႇတေဢုပ်ႉပိူင်ႇၵူၼ်း မၼ်းတေဢူၼ်ႈဢွၼ်ႇၵႂႃႇၼႃႇ။ ပေႃးပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈတႄႉ ဢမ်ႇၼႄႉၼမ်းၼႃႇၶႃႈၼေႃႈ။ ၼႃႈၵၢၼ်ဢၼ်ၵိုင်ႇလႅပ်ႈၵၼ်တင်းတူဝ်ၼပ်ႉ 22 ၼႆႉ ၼႃႈၵၢၼ်တႃငၢၼ်းဢၼ်ၵိုင်ႇလႅပ်ႈမၼ်း လွင်ႈၽၢႆႇၵပ်းသိုပ်ႇၵူၼ်း လွင်ႈၽၢႆႇႁပ်ႉတွၼ်ႈၵူၼ်း လွင်ႈႁဵတ်းၵၢၼ်ပၢႆးမၢၵ်ႈမီး ၵႃႉၶၢႆ လွင်ႈၶူဝ်းၵုၼ်ႇၵႃႉတၢင်းၶၢႆ လႄႈ လွင်ႈမဵဝ်းဢၼ်ပိူၼ်ႈၶၢႆ လွင်ႈႁၢင်ႈလီၼၼ်ႉၶႃႈ တႃၼႃႈတႃတႃ လွင်ႈႁၢင်ႈလီၵူႈမဵဝ်းၶႃႈ ပေႃးပဵၼ်ၶိူင်ႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉတႄႉ ၶၢႆလီၵူႈမဵဝ်းၶႃႈ။ ပဵၼ်ၵၢၼ်ငၢၼ်းမဵဝ်းဢၼ် လႆႈၵပ်းသိုပ်ႇၵၼ် လွင်ႈၶႅမ်ႉလႅပ်ႈတႅတ်ႈတေႃး ဢၼ်လွင်ႈဢူၼ်ႈဢွၼ်ႇ လႄႈ လွင်ႈၵပ်းသိုပ်ႇၵၼ် မေႃဢုပ်ႇမေႃလၢတ်ႈ ၸွမ်းၼင်ႇ ဢၵျူဝ်းမၼ်းမႃးၸိူင်ႉႁိုဝ် ဢဝ်ဢီႈသင်ႁဵတ်းမႃး ယဝ်ႉၵေႃႈ ဢုပ်ႇၼႄလွင်ႈ ႁႂ်ႈၵူၼ်းၸႂ်ႉမၼ်း ၶဝ်ႈၸႂ်လႅင်းၸႂ်ၼၼ်ႉ မၼ်းၵိုင်ႇလႅပ်ႈတၢင်းၸိူင်ႉၼၼ်ၶႃႈ။ မၼ်းမေႃဢုပ်ႇမေႃလၢတ်ႈ လႄႈ ပေႃးဢဝ်ၵႂႃႇၸႂ်ႉၼႂ်းတၢင်းၵၢၼ်ႁႃငိုၼ်း ပၢႆးမၢၵ်ႈမီး ၽၢႆႇၵႃႉၶၢႆ ၽၢႆႇၵပ်းသိုပ်ႇၵူၼ်း ၽၢႆႇၶၢႆၶွင်မဵဝ်းဢၼ်ႁၢင်ႈလီၸိူဝ်းၼႆႉတႄႉ လႅပ်ႈတႄႉတႄႉၼႃႇၶႃႈၼေႃႈ၊ ၵိုင်ႇလႅပ်ႈတႄႉတႄႉၼႃႇၶႃႈ။ ဢမ်ႇၼၼ်ၵေႃႈ ႁဵတ်းၵၢၼ် ၵပ်းသိုပ်ႇ မုၵ်ႉၸုမ်းတေႃႇမုၵ်ႉၸုမ်း ဢမ်ႇၼၼ်ၵေႃႈ မိူင်းတေႃႇမိူင်း ၼႂ်းၵႄႈၵၢင် ၵေႃႉၼိုင်ႈလႄႈၵေႃႉၼိုင်ႈ ၵုၼ်ႇၵႃႉတၢင်းၶၢႆ မဵဝ်းၼိုင်ႈလႄႈမဵဝ်းၼိုင်ႈ ပဵၼ်ၵူၼ်းၵၢင် ၸိူင်ႉၼၼ်ၵေႃႈ ၵိုင်ႇလႅပ်ႈတႄႉတႄႉၼႃႇၶႃႈၼေႃႈ။ တူဝ်ၼပ်ႉ 22 ၼႃႇၶႃႈ၊ တူဝ်ၼပ်ႉ 22 ၵေႃႈ တေၶႅမ်ႉၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈပဵၼ်တူဝ်ၼပ်ႉတီႈလီႁၵ်ႉ လႄႈ တူဝ်ၼပ်ႉဢၼ် ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ဢုၼ်ႇၸႂ် ၵတ်းၸႂ်ယဵၼ်။ ၼပ်ႉ 22၊ 22 ၼႆႉ မီးသွင်တူဝ်ၼႆႉ တိုၵ်ႉလီၶႃႈ ပေႃႈမႄႈပီႈၼွင်ႉၼႃႇ။ ပေႃးတူဝ်လဵဝ် တႆးၵေႃႉမၼ်းတႄႉ ပဵၼ် 24 ဢမ်ႇၼၼ်ၵေႃႈ 42၊ 26 ဢမ်ႇၼၼ်ၵေႃႈ 62၊ 28 ဢမ်ႇၼၼ်ၵေႃႈ 82 ၼႃႇ။ တႆးၵေႃႉမၼ်းမီးၵႃႈၼႆႉၶႃႈ။ ၵူၺ်းၵႃႈ ပေႃးၽႂ်မီး 22 ယူႇၼႂ်းမၢႆၸၢၵ်ႈလၢတ်ႈယဝ်ႉၼႆၸိုင် ယွၼ်းႁႂ်ႈသႂ်ႇထႅင်ႈ 54၊ 45၊ 54 ၵေႃႈလႆႈ 45 ၵေႃႈလႆႈ ထႅင်ႈၵူႈၼိုင်ႈ။ ဢမ်ႇၼၼ်ၵေႃႈ တူဝ်ၼပ်ႉ 15၊ 51 ထႅင်ႈၵူႈၼိုင်ႈၶႃႈၼေႃႈ။ လႆႈၵူႈလႂ်ၵူႈၼိုင်ႈၶႃႈၼေႃႈ။ လႆႈ 15 ၵေႃႈလႆႈ လႆႈ 51 ၵေႃႈလႆႈ ဢမ်ႇၼၼ်ၵေႃႈ လႆႈ 54 ၵေႃႈလႆႈ လႆႈ 45 ၵေႃႈလႆႈ မီးဝႆႉယူႇၸွမ်းၵၼ် ႁႂ်ႈမၼ်းၵိုၵ်းၵၼ်ဝႆႉ။ ၵွပ်ႈပိူဝ်ႈဝႃႈ တူဝ်ၼပ်ႉ 22 ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းၸႂ်လီ။ ပေႃးႁဝ်းဢမ်ႇမီးတူဝ်ၼပ်ႉပိင်ႇၺႃႇ မႃးယူႇပဵၼ်ၵူႈ ပေႃးၼႆ ၵူဝ်လႆႈယုမ်ႇပိူၼ်ႈငၢႆႈၼၼ်ႉၶႃႈၼႃႇၼေႃႈ။ ၵူဝ်ပဵၼ်လွင်ႈယုမ်ႇပိူၼ်ႈငၢႆႈ။ ၼင်ႇႁိုဝ်တေဢမ်ႇယုမ်ႇပိူၼ်ႈငၢႆႈငၢႆႈ ႁဝ်းတေလႆႈမီးသတိ ဝီႇရိယ သတိပိင်ႇၺႃႇ ႁႂ်ႈပေႃႇမႃးၼႂ်းၸႂ်ႁဝ်းတႃႇသေႇ ႁႂ်ႈႁူႉတၼ်းပိူၼ်ႈ ပွင်ႇၸႂ်တၼ်းပိူၼ်ႈ ႁႂ်ႈႁဝ်းတၼ်းပိူၼ်ႈၵူႈမဵဝ်းၼၼ်ႉ ႁဝ်းလူဝ်ႇမီးတူဝ်ပိင်ႇၺႃႇ မႃးသႂ်ႇဝႆႉၼႂ်းမၢႆၽူင်းႁဝ်းၼိုင်ႈၵူႈၶႃႈ။ တီႈၵေႇသုတ်းလူဝ်ႇမီးၼိုင်ႈၵူႈ။ တူဝ်ပိင်ႇၺႃႇၵေႃႈမီးယူႇ 54 ဢမ်ႇၼၼ်ၵေႃႈ 45၊ 15 ဢမ်ႇၼၼ်ၵေႃႈ 51 ႁႂ်ႈမီးဝႆႉၵူႈၼိုင်ႈၶႃႈ။ ပေႃးဝႃႈမီး 22 ၶႃႈၼႃႇ။ ပေႃးဢမ်ႇမီး 22 တႄႉ မီးသင်ၵေႃႈလႆႈၶႃႈၼႃႇ။ ဢေႃႈ။ ပေႃးဝႃႈ ပေႃးမီး 22 ၼႆတႄႉ လူဝ်ႇလႆႈမီးၸွမ်းၶႃႈ မၼ်းၸင်ႇလႆႈၶႅမ်ႉလႅပ်ႈလီၶႃႈၼေႃႈ။ သိုပ်ႇသေၼႆႉ ၶႃႈတေတူၺ်းတီႈပေႃႈမႄႈပီႈၼွင်ႉၶဝ်ထၢမ်ၶဝ်ႈမႃး ၸွင်ႇမၢႆၸၢၵ်ႈလၢတ်ႈၶႃႈလီၶႃႈ လုင်းသြႃႇ ၸိူဝ်းၼၼ်ႉ တေတူၺ်းႁႂ်ႈၵမ်းၶႃႈၼေႃႈ။ မီးၸဝ်ႈၼိုင်ႈ ၵူၺ်းၵႃႈႁဝ်းဢၢၼ်ႇၸိုဝ်ႈသူၸဝ်ႈဢမ်ႇမေႃၶႃႈ ၵၼ်တေႃႇၶႃႈၼေႃႈ။ 082 4748422 ဢၼ်ၼႆႉလီယူႇၶႃႈ။ ယဝ်ႉၵေႃႈ ထႅင်ႈၵေႃႉၵေႃႈ 0950497393 ဢၼ်ၼႆႉဢမ်ႇလီၶႃႈ။ ဢဝ်မႂ်ႇ ႁႃမႂ်ႇၵၼ်ၼႃႇ၊ 73 ၼႆႉ ပိူၼ်ႈဢမ်ႇၸႂ်ႉၶႃႈ။ ယဝ်ႉမီးထႅင်ႈၵေႃႉၼိုင်ႈ 0950581676 ဢေႃႈ ဢၼ်ၼႆႉဢမ်ႇလီၶႃႈ ႁႃမႂ်ႇၼႃႇ။ ထႅင်ႈၵေႃႉၶႃႈ 0823416897 ဢၼ်ၼႆႉ ၸႂ်ႉလႆႈၶႃႈၼေႃႈ၊ ၸႂ်ႉလႆႈၶႃႈ။ ဢၼ်ထီႉသွင် 0618748202 ဢၼ်ၼႆႉတႄႉ ဢမ်ႇလီၶႃႈ၊ ယႃႇပေၸႂ်ႉၶႃႈၼႃႇ၊ ဢမ်ႇလီၶႃႈ။ ပေႃးဝႃႈ တူဝ်ၼပ်ႉၼႆႉ ပေႃးသူၸဝ်ႈၵႂႃႇသိုဝ်ႉမႂ်ႇၼႆၵေႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈ။ ပုၼ်ႈတႃႇတေၸႂ်ႉၼႂ်းမၢႆၸၢၵ်ႈလၢတ်ႈ ႁႂ်ႈၽူႈထွမ်ႇငိၼ်းၶဝ် လႆႈႁူႉဝႃႈ ဢၼ်လႂ်လီ ဢၼ်လႂ်ဢမ်ႇလီၼႆၵူၺ်း။ ပေႃးဝႃႈၵႂႃႇသိုဝ်ႉမႂ်ႇၼႆ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၶႃႈၼႃႇ။ သုၼ်မၼ်းၼႆႉ ဢဝ်တူဝ်လဵဝ်ၵူၺ်း၊ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ၼၢင်းထူၺ်းၼႆၶႃႈၼေႃႈ၊ 0628327642 ၵေႃႈဝႃႈမီး 276 ၼႆၶႃႈ။ 276 ၼႆႉ ပိူၼ်ႈၸႂ်ႉၶႃႈ။ တီႈပွင်ႇမၼ်းတႄႉ ပိူၼ်ႈဝႃႈ 27 ၼႆႉ ငိုၼ်းဢမ်ႇၵိုတ်းလႆႈၶႃႈ။ ငိုၼ်းၼႆႉ လႆႈမႃးၵေႃႈ သဵင်ႈၶိုၼ်းမူတ်းၶႃႈ။ ၸႂ်ၵေႃႈ ဢမ်ႇပေႃးၶႂ်ႈၶႅမ်ႉၶႃႈၼႃႇ၊ လွင်ႈထၢတ်ႈၸႂ်ႁႅင်းၸႂ်ၵေႃႈ ဢမ်ႇမၼ်ႈၵိုမ်းၶႃႈ။ ယဝ်ႉၵေႃႈ ထႅင်ႈဢၼ် 76 ၼႆႉတႄႉ ပေႃးတၢင်းမိူင်းထႆးၼႆႉ ပိူၼ်ႈဝႃႈ တင်းဝၼ်းသုၵ်း တင်းဝၼ်းသဝ် ၶဝ်ဢမ်ႇမႅၼ်ႈၵၼ်ၼႆၶႃႈၼႃႇ။ ဝၼ်းသုၵ်း တင်းဝၼ်းသဝ် ၶဝ်ဢမ်ႇမႅၼ်ႈၵၼ်။ ပေႃးတၢင်းမိူင်းတႆးတႄႉ ၶဝ်ဝႃႈ မူၺ်ႉလူင်ၼႆၶႃႈ၊ မူၺ်ႉၵဝ်ႈၵွင်။ ႁဵတ်းသင်လႄႈ မူၺ်ႉၵဝ်ႈၵွင်ၼႆႉ ပွင်းၵၼ်ၼႃႇ၊ သွင်တူဝ်ၼၼ်ႉ မၼ်းမီး 13 ၶႃႈ။ 7 တင်း 6၊ 6 တင်း 7 ပွင်းၵၼ်မီး 13။ ၼႂ်းၵျၢမ်းမိူင်းတႆးႁဝ်းၼၼ်ႉ ပေႃးပွင်းၵၼ်မီး 13 ၼႆႉ ပဵၼ်ဝၼ်းမူၺ်ႉၵူႈဝၼ်းၶႃႈ။ မိူၼ်ၸိူင်ႉၼင်ႇဝႃႈ လိူၼ်မႂ်ႇ 6 ၶမ်ႈ လိူၼ်လွင်ႈ 6 ၶမ်ႈ ပွင်းပဵၼ်ဝၼ်းၸၼေႇ၊ ၸၼေႇပဵၼ်တူဝ် 7 ၶႃႈၼေႃႈ။ ပေႃးပဵၼ်ဝၼ်းသဝ် 7 တင်း 6 ပွင်းၵၼ်မီး 13 ၶဝ်ၵေႃႈပဵၼ်မူၺ်ႉၵဝ်ႈၵွင်ၼႆၶႃႈ၊ မူၺ်ႉလူင်ၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ တီႈၼႂ်းမိူင်းတႆးႁဝ်းၵေႃႈ ပိူၼ်ႈၵေႃႈၵူဝ်မိူၼ်ၵၼ်ၼႃႇ မူၺ်ႉလူင်ၼႆႉ တီႈၼႂ်းမိူင်းထႆးၶဝ်ၵေႃႈၵူဝ်၊ ၶဝ်ၵေႃႈဝႃႈ ယႃႇပေၸႂ်ႉၼႃႇ၊ မဵဝ်းဢမ်ႇလီၼၼ်ႉ ယႃႇပေၸႂ်ႉ။ ထႅင်ႈၵေႃႉၶႃႈၼေႃႈ၊ 0622824178။ ဢေႃႈ ဢၼ်ၼႆႉလီၶႃႈ။ ဢၼ်ၼႆႉတႄႉ 24 ၵေႃႈမီးၼေႃႈ၊ 82 ၵေႃႈမီး၊ လႆႈဝႃႈမီးငိုၼ်းၼမ်ၶႃႈ။ ၸိူင်ႉၼႆတႄႉ လႆႈဝႃႈမီးငိုၼ်းၼမ်။ ထႅင်ႈၵေႃႉၶႃႈ၊ 099845110။ ဢၼ်ၼႆႉတႄႉ ဢမ်ႇလီၶႃႈၼေႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ ပေႃးဝႃႈ 10 ယူႇတၢင်းပၢႆ၊ ပေႃးဝႃႈပၢႆၼၼ်ႉ မိူၼ်ၸိူင်ႉၽၵ်းတူႁိူၼ်းၶႃႈၼၼ်ႉ၊ ၽၵ်းတူႁိူၼ်းသူၸဝ်ႈၼၼ်ႉ မၼ်းမီးႁူးၶႃႈ။ ပေႃးမီးႁူးၵေႃႈ ၼူၶႂ်ႈၶဝ်ႈမိူဝ်ႈလႂ်ၵေႃႈၶဝ်ႈ၊ မႅဝ်းၶႂ်ႈၶဝ်ႈမိူဝ်ႈလႂ်ၵေႃႈၶဝ်ႈ၊ မၼ်းပဵၼ်ၸိူင်ႉၼၼ်ၼႃႇ။ ၽၵ်းတူႁိူၼ်းမီးႁူး။ ပေႃးပဵၼ်မၢႆၸၢၵ်ႈလၢတ်ႈႁဝ်း မီး 0 တၢင်းပၢႆတႄႉ ယေႃးၵႃႇၵေႃႈၶဝ်ႈငၢႆႈ၊ ငိုၼ်းၶမ်းၵေႃႈႁူဝ်ႈငၢႆႈၼႃႇ။ ထၢတ်ႈၸႂ်ႁဝ်းၵေႃႈ မၼ်းဢမ်ႇမိူၼ်ၵဝ်ႇၶႃႈၼႃႇ။ ၵေႃႈလႅၵ်ႈႁႂ်ႈၶႃႈၼႃႇ၊ လႅၵ်ႈမႂ်ႇၶႃႈ၊ လႅၵ်ႈမႂ်ႇ ႁႃမႂ်ႇၶႃႈၼေႃႈ။ ၶၢဝ်းယၢမ်းၸမ်တေတဵမ်ယဝ်ႉ ၶႃႈတေဢၢၼ်ႇၼႄလွင်ႈ တူဝ်ၼပ်ႉၸိူဝ်းလႂ်မီးငိုၼ်းၼမ် ႁႂ်ႈပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း ၽူႈထွမ်ႇငိၼ်းႁဝ်းၶဝ် လႆႈၵႂႃႇႁႃသိုဝ်ႉၸႂ်ႉႁင်းၵူၺ်း။ ၵွပ်ႈပိူဝ်ႈဝႃႈ ၼႂ်းၼႆႉ ၶဝ်ဝႃႈ မၢင်ၵေႃႉဝႃႈယူႇတွင်ႇၵျီး၊ မၢင်ၵေႃႉယူႇလၢင်းၶိူဝ်း၊ မၢင်ၵေႃႉယူႇမိူင်းတႆးႁဝ်း ႁႂ်ႈၵႂႃႇသိုဝ်ႉႁင်းၵူၺ်းၼႃႇ။ ၵႂႃႇသိုဝ်ႉၸိူင်ႉၼႆၸႂ်ႉ တေမီးငိုၼ်းၼမ်ၼႃႇ၊ ၵႂႃႇသိုဝ်ႉၸိူင်ႉၼႆၸႂ်ႉ။ တူဝ်ဢၼ်မီးငိုၼ်းၼမ်ၼႆႉ ပေႃးႁႃလႆႈၼႃႇ 8789 ၼႃႇၶႃႈၼေႃႈ၊ 8789၊ 8289၊ 8289၊ 8782၊ 9782၊ 878၊ 878၊ 879၊ 879၊ 978၊ 978၊ 828၊ 828၊ 282၊ 282၊ 289၊ 289၊ 824၊ 428 ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ်။ 094 ၼႆႉမီးပီႈၼွင်ႉထၢမ်ၶဝ်ႈမႃးၼေႃႈ။ 094 586 48809 ဢၼ်ၼႆႉမၼ်းလီၼႃႇ ႁႃမႂ်ႇၵႃႈ။ ဢဝ် ပႆႇလီၶႃႈၼေႃႈ ပႆႇလီၶႃႈ ႁႃမႂ်ႇ။ ယဝ်ႉၵေႃႈ ယႃႇႁႂ်ႈမွင်းႁိုင် 094 497 54854 ဢေႃႈ လီၶႃႈ ဢေႃႈ လီၶႃႈ ဢေႃႈ ၸႂ်ႈလႄႈၶႃႈၼႃႇ။ မိူဝ်ႈၼႆႉ တေမႃးသိုပ်ႇဢၢၼ်ႇလွင်ႈ တူဝ်ၼပ်ႉ ဢၼ်မီးပႃႇရမီႇ မီးဢမ်းၼၢတ်ႈၼႆၶႃႈၼေႃႈ။ မီးပႃႇရမီႇ မီးဢမ်းၼၢတ်ႈ။ ၵူၼ်းမီးပႃႇရမီႇ ၵူၼ်းမီးဢမ်းၼၢတ်ႈၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်၊ ၵႂႃႇတၢင်းလႂ်ၵေႃႈ မီးၵူၼ်းပႂ်ႉၸွႆႈထႅမ် ပႂ်ႉပၼ်ႁႅင်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၸိူင်ႉၼႆၼႆႉ လူဝ်ႇမီးယူႇၶႃႈ။ ပဵၼ်ၸိူင်ႉႁိုဝ်ၼႆ ထွမ်ႇတႅမ်ႈဝႆႉၶႃႈၼႃႈ။ တူဝ်ၼပ်ႉၼႆႉ ပေႃးပဵၼ်သွင်တူဝ်ၼႆႉၵေႃႈ ၸႂ်ႉ 359 ၼႃႈၶႃႈ။ 359၊ 35၊ 53 35၊ 53၊ 159၊ 41 59၊ 51 59၊ 61 59၊ 91 59 ၸိူင်ႉၼႆၶႃႈ။ ပဵၼ်တူဝ်ၼပ်ႉ မီးပႃႇရမီႇ မီးဢမ်းၼၢတ်ႈ ၼႂ်းပႃးတင်းမဵတ်ႉတႃႇ။ ပေႃးပဵၼ်တူဝ်ၼပ်ႉ မီးပႃႇရမီႇ မီးဢမ်းၼၢတ်ႈ မိူၼ်ၼင်ႇ ပဵၼ်မႄႈလဵင်ႉပိူၼ်ႈ ပေႃႈလဵင်ႉပိူၼ်ႈ ၸိူဝ်းၼၼ်ႉသမ်ႉ ပဵၼ် 8789၊ 8289 ဢၼ်ႁေႃးၵၼ်မိူဝ်ႈၵႆႈၼၼ်ႉၶႃႈၼႃႈ။ 782၊ 878၊ 879၊ 978၊ 828၊ 282၊ 829 ၸိူဝ်းၼၼ်ႉတႄႉ ပဵၼ်ၸုမ်းဢၼ်မီးဢမ်းၼၢတ်ႈ လႆႈပႃႇရမီႇ လႆႈပဵၼ်မႄႈလဵင်ႉပိူၼ်ႈ ပေႃႈလဵင်ႉပိူၼ်ႈ မီးလုၵ်ႈၼွင်ႉယဝ်ႉၼေႃႈ။ တူဝ်ၼပ်ႉဢၼ်မၢၵ်ႈမီးထႅင်ႈသွင်တူဝ်၊ တူဝ်ထီႉၼိုင်ႈ 28 ၼႃႈၶႃႈ၊ တူဝ်ထီႉသွင် 65 ၼႃႈၶႃႈ။ ၼႆႉပဵၼ်တူဝ်ၼပ်ႉဢၼ်မီးငိုၼ်းၶႃႈ။ ပေႃႈမႄႈပီႈၼွင်ႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵဵပ်းဝႆႉပဵၼ်တၢင်းႁူႉၶႃႈၼေႃႈ။ မိူဝ်ႈၼႆႉၵေႃႈ ၸင်ႇမီးထႅင်ႈၶႃႈ၊ မီးထႅင်ႈသွင်ၵေႃႉၶႃႈ။ 094 629 36346 လႆႈယဝ်ႉၶႃႈ။ ယဝ်ႉၵေႃႈ 094 664 1722 ဢမ်ႇလီၶႃႈ ႁႃမႂ်ႇၼႃႈ။ ၶၢဝ်းယၢမ်းတဵမ်ၶႃႈ ပေႃႈမႄႈပီႈၼွင်ႉၶဝ် ႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈဝၼ်းမႂ်ႇၶႃႈ။ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးတၢင်းႁူႉထႅင်ႈၼမ်ၼမ် ႁႂ်ႈလႆႈမီးပိင်ႇၺႃႇထႅင်ႈၼမ်ၼမ် ႁႂ်ႈလႆႈမီးငိုၼ်းမီးၶမ်းၼမ်ၼမ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။